မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင် တႆးၵေႃႉ လႄႈ လုၵ်ႈၵႃႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ သြႃႇမိူင်းလီ ဢွၵ်ႇလၢႆးၵၢၼ် တူၺ်းပၼ်မၢႆၸၢၵ်ႈလၢတ်ႈ ပေႃးဝႃႈ ၵူၼ်းၵူႈၵေႃႉ မီးၸၢၵ်ႈလၢတ်ႈၵူႈၵေႃႉ၊ ၵူၼ်းၵူႈၵေႃႉ ယိပ်းၸၢၵ်ႈလၢတ်ႈၵူႈၵေႃႉ။ မိူဝ်ႈလဵဝ်ၼႆႉ ပဵၼ်မိူင်းၶိုတ်းၵၢပ်ႈၶိုတ်းပၢၼ်၊ ပဵၼ်ၶိင်ႇၶိုတ်းၵၢပ်ႈၶိုတ်းပၢၼ်ၵူႈၵေႃႉ၊ ၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ၊ ၶိုတ်းၵၢပ်ႈၶိုတ်းပၢၼ်ၵူႈၵေႃႉ။ ၵူၺ်းၵႃႈ ၼင်ႇႁိုဝ် လီယဝ်ႉ တေလီထႅင်ႈ၊ ၼင်ႇႁိုဝ် ႁူႉယဝ်ႉ တေႁူႉထႅင်ႈ၊ မေႃယဝ်ႉ တေမေႃထႅင်ႈ၊ ၶိုတ်းၵၢပ်ႈယဝ်ႉ ၼင်ႇႁိုဝ် တေၶိုတ်းၵၢပ်ႈထႅင်ႈၼၼ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ် ၶိုတ်းၵၢပ်ႈၶိုတ်းပၢၼ်ၼႃႇ၊ ႁဵတ်းသင်ၵေႃႈငၢႆႈၼႃႇ၊ လၢတ်ႈတေႃႇၵၼ်ၵေႃႈငၢႆႈၼႃႇ၊ ႁွင်ႉႁႃၵၼ် ဢုပ်ႇၵၼ် လၢတ်ႈတေႃႇၵၼ် ၸႂ်ထိုင်ၵၼ်ၵေႃႈ လႆႈႁၼ်ၼႃႈၵၼ် လႆႈလၢတ်ႈတေႃႇၵၼ်ငၢႆႈၼႃႇ။ သူၸဝ်ႈႁဝ်းၶႃႈၼႃႇ၊ သူၸဝ်ႈႁဝ်းၸဝ်ႈ ၵူႈၵေႃႉၵူႈၸဝ်ႈၼႆႉ ပဵၼ်ၵူၼ်းၵၢမ်ႇလီတႄႉတႄႉ လႆႈၵိူတ်ႇၺႃးၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်ၵူၼ်းၵုသူဝ်ႇလီတႄႉတႄႉ ပဵၼ်ၵူၼ်းၵၢမ်ႇလီတႄႉတႄႉ လႆႈယိပ်းၸၢၵ်ႈလၢတ်ႈၵူႈၵေႃႉၵူႈၵေႃႉ။ ၸၢၵ်ႈလၢတ်ႈဢၼ်ဝႃႈၼၼ်ႉ မိူဝ်ႈၵူႈပွၵ်ႈၼႆႉ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ဢမ်ႇႁၼ်ၶႃႈ ဢမ်ႇႁူႉၸၵ်းၶႃႈ မၼ်းမီးၵူႈပွၵ်ႈၼႃႇ။ ပေႃးပဵၼ်ၵူၼ်းသိုၵ်းၶဝ်တႄႉ ၶဝ်မီးၸၢၵ်ႈလၢတ်ႈၶဝ်ၼႃႇ။ ၵူၺ်းၵႃႈ ႁဝ်းၵေႃႈဢမ်ႇလႆႈယိပ်းၼေႃႈ ၶွင်ပိူၼ်ႈၼႆႉ ၶူဝ်းပိူၼ်ႈလႄႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းမႃးၶၢႆပၼ်ႁဝ်း ၼိုင်ႈၵေႃႉၼိုင်ႈလုၵ်ႈ၊ ၼိုင်ႈၵေႃႉၼႆႉ သိုဝ်ႉသွင်လုၵ်ႈၵေႃႈလႆႈၼေႃႈ၊ ၼိုင်ႈၵေႃႉၼႆႉ သိုဝ်ႉသွင်လုၵ်ႈၵေႃႈလႆႈ၊ သိုဝ်ႉလၢႆလုၵ်ႈၵေႃႈလႆႈ။ ၸပ်းတူဝ်ၵႂႃႇ ႁင်းၽႂ်ႁင်းမၼ်း။ ၵူၼ်းမိူင်းထႆးၼႆႉ ပိူၼ်ႈဝႃႈ မိုဝ်းထိုဝ်ၼႆဝႃႈ၊ မိုဝ်းထိုဝ်ဢၼ်ဝႃႈ ပေႃးပဵၼ်ၵႂၢမ်းတႆးႁဝ်းၵေႃႈဝႃႈ ၸၢၵ်ႈၸပ်းမိုဝ်းၼႆၵူၺ်းၼႃႇ၊ ၸပ်းမိုဝ်း။ ပေႃးတၢင်းမိူင်းတႆးၼႆႉ ဢင်းၵိတ်ႉပိူၼ်ႈဝႃႈ ၽူင်းၼႆၼႃႇ။ ၵမ်းၼႆႉ ပီႈၼွင်ႉမၢၼ်ႈ ပိူၼ်ႈၵေႃႈဝႃႈ ၽူင်း။ ၵမ်းၼႆႉ ပီႈၼွင်ႉတႆးႁဝ်းၵေႃႈ ပိူဝ်ႈယူႇၸပ်းမိူင်းမၢၼ်ႈ၊ မိူင်းတႆးၼႆႉ ၸပ်းမိူင်းမၢၼ်ႈ ၸပ်းမိူင်းၶႄႇ ၸပ်းမိူင်းထႆး။ ၵွပ်ႈပိူဝ်ႈၸိူင်ႉၼၼ်လႄႈ လၢတ်ႈၸွမ်းမၢၼ်ႈ ႁွင်ႉၸွမ်းမၢၼ်ႈ ဝေႃးႁႃႇရ ဢၼ်ပွင်ႇၵၼ်ငၢႆႈၵေႃႈဝႃႈ ၽူင်းၼႃႇ၊ ၽူင်းတယွၵ်ႉတလူင်းၼႃႇ။ ၵူၼ်းၵူႈၵေႃႉ မီးၽူင်းၵူႈၵေႃႉ၊ ၽူင်းၼိုင်ႈၵေႃႉၼိုင်ႈလုၵ်ႈ။ လုၵ်ႈဢွၼ်ႇၵေႃႈမီး၊ ၵူၼ်းလူင်ၵေႃႈမီး၊ ၵူၼ်းထဝ်ႈၵေႃႈမီးၼႃႇ။ ၶႃႈၵေႃႈမႃးတူၺ်းပၼ် ၼမ်ႇပၢတ်ႈၽူင်းၼႃႇ၊ ၵမ်းၼႆႉ တူၺ်းပၼ်မၢႆၽူင်း။ ႁႂ်ႈသူၸဝ်ႈ လႆႈယူႇလီၵိၼ်ဝၢၼ်ၼႃႇ၊ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း၊ ႁႂ်ႈသူၸဝ်ႈ မီးဢႃႇယုယိုၼ်းယၢဝ်း ၵူႈၵေႃႉၵူႈၵူၼ်း၊ ၵႂႃႇလႂ်ပႆလႂ် ၵႂႃႇလႂ်မႃးလႂ် ႁႂ်ႈလွတ်ႈၽေး၊ ၵႂႃႇၵႆၵႂႃႇၸမ် ၵေႃႈႁႂ်ႈလွတ်ႈၽေး၊ ယူႇတီႈလႂ်ၵေႃႈႁႂ်ႈလွတ်ႈၽေး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ။ ပီႈၼွင်ႉထႆး ပိူၼ်ႈၵေႃႈလၢတ်ႈပၼ်ၵႂၢမ်းထႆး တႃႇၵူၼ်းထႆးပိူၼ်ႈထွမ်ႇတင်းဝၼ်းတင်းဝၼ်းၼမ်ၼႃႇ ၼႃႇ။ ပီႈၼွင်ႉထႆးပိူၼ်ႈလၢတ်ႈၵၼ် ႁဝ်းၶႃႈယူႇမိူင်းထႆးၼႆႉ ပီႈၼွင်ႉထႆးၼႆႉ ပိူၼ်ႈလၢတ်ႈ မႄႈယိင်းၵေႃႈလၢတ်ႈ ၵူၼ်းၸၢႆးၵေႃႈလၢတ်ႈ။ ပီႈၼွင်ႉတႆးႁဝ်းၵေႃႈ လူဝ်ႇလၢတ်ႈၼမ်ၼမ်ၼႃႇ၊ လူဝ်ႇလၢတ်ႈၼမ်ၼမ်။ ၵူၼ်းယိင်းၵေႃႈလူဝ်ႇလၢတ်ႈ ၵူၼ်းၸၢႆးၵေႃႈလူဝ်ႇလၢတ်ႈဝႃႈ မၢႆၽူင်းၸိူဝ်းၼႆႉလီဢိူဝ်ႈ၊ မၢႆၽူင်းၸိူဝ်းၼႆႉ ပေႃးၸႂ်ႉယဝ်ႉလီဢိူဝ်ႈ ၼႃႇ၊ လၢတ်ႈၼႄၵၼ်ႁႂ်ႈပွင်ႇၸႂ်။ ၶႂ်ႈသိုဝ်ႉၵေႃႈယဝ်ႉ ဢမ်ႇၶႂ်ႈသိုဝ်ႉၵေႃႈယဝ်ႉ ၶႂ်ႈလႅၵ်ႈၵေႃႈယဝ်ႉ ဢမ်ႇၶႂ်ႈလႅၵ်ႈၵေႃႈယဝ်ႉ ၵေႃႉလႂ်လႆႈလၢတ်ႈၼႆၵေႃႈ ၵေႃႉၼၼ်ႉၵေႃႈလႆႈၵုသူဝ်ႇ။ မၼ်းမိူၼ်ႁိုဝ်ၼႆ မိူၼ်ၸိူင်ႉၼင်ႇ မုၼ်ၸဝ်ႈၶဝ်ႁေႃးတြႃးၼႃႇ၊ မုၼ်ၸဝ်ႈၶဝ်ၼႆႉႁေႃးတြႃးၼႆႉ ၽီသၢင်သတ်းၵူၼ်းၼင်ႈထွမ်ႇတြႃး တြႃးၽြႃးပဵၼ်ၸဝ်ႈၼၼ်ႉ ၵူၼ်းႁဝ်းႁဵတ်းၸွမ်းၵေႃႈယဝ်ႉ ၵူၼ်းႁဝ်းဢမ်ႇႁဵတ်းၸွမ်းၵေႃႈယဝ်ႉ ပေႃးဝႃႈမုၼ်ၸဝ်ႈၶဝ်ၼႆႉ ၼႃႈတီႈၶဝ်ၼႆႉ ႁေႃးတြႃး ၶျွတ်ႈၽီၶျွတ်ႈၵူၼ်း လၢတ်ႈၼႄ ႁဵတ်းလီလႆႈလီ ႁဵတ်းႁၢႆႉၵေႃႈလႆႈႁၢႆႉ ၵၢမ်ႇမၼ်းၸွမ်းမိူၼ်ၼင်ႇၵူင်ႉငဝ်းၼႆ ၼၼ်ႉၵေႃႈၶဝ်ၸဝ်ႈလၢတ်ႈ။ ဢၼ်ၼႆႉၶႃႈသမ်ႉပဵၼ်သလႃႇတူၺ်းမၢႆၽူင်း မၢႆၽူင်းၸိူဝ်းလႂ်လီၼႆ ၶဝ်ၶႃႈၵေႃႈလၢတ်ႈ မၢႆၽူင်းၸိူဝ်းလႂ်ဢမ်ႇလီၼႆၵေႃႈ ၶႃႈၵေႃႈလၢတ်ႈ။ ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇ ၶႃႈ မႂ်ႇသုင်ၶႃႈ။ ၼွင်ႉၸၢႆးပေႃႈၸႃႇၼႆႉ။ ၸဝ်ႈ။ ဢၼ်ပေႃႈၸႃႇ တီႈၶႃႈႁဵတ်းၶဝ်ႈပၢတ်ႇၶူဝ်းပေႃႈၸႃႇၼၼ်ႉၶႃႈ ဢၼ်ၼၼ်ႉၼႆႉၶႃႈ ၶႃႈလႆႈမၢႆလဵၵ်ႈဝႆႉတီႈပေႃႈၸႃႇ။ ဢဝ်တႅမ်ႈမႃးၼႃႇ။ ဢၼ်ၶဝ်ၸႂ်ႉၶႃႈ လွင်ႈပၢတ်ႇၶူဝ်း။ တႅမ်ႈမႃး။ ဢၼ်ၼၼ်ႉၶႃႈ မီးယူႇၵႃႈတူႈပေႃႈၸႃႇၶိုၼ်းၼၼ်ႉၼႃႇ။ ဢေႃႈ တႅမ်ႈဝႆႉၼႃႇ တႅမ်ႈဝႆႉလႄႈ ပေႃႈၸႃႇတိုၵ်ႉထၢႆႇထွတ်ႈသူတ်း တႅမ်ႈဝႆႉလႄႈ တႅမ်ႈမႃးလႄႈ။ ဢေႃႈ ဝၼ်းၼၼ်ႉ ဢေႃႈ မိူဝ်ႈၵႆႈၶႃႈဝႃႈ ပေႃႈၸႃႇပႆႇထၢႆႇဢႃႈ ၼၼ်ႉ။ ထၢႆႇဢႃႈ တိုၵ်ႉမႅၼ်ႈၽွင်းထၢႆႇ ဢၼ်တႅမ်ႈမႃးလႄႈၼႃႇ တႅမ်ႈမႃး။ ဢေႃႈ ၵမ်းပေႃးလူင်းၼႆႉ ၶႃႈၵေႃႈယင်းမႆႈႁႃၵေႃႈၼေႃႈ။ ဢဝ်ၵမ်းထူပ်းမႃးထႅင်ႈၼႃႇ။ ဢေႃႈၶႃႈ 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 မႃးသွင်ၶႃႈ။ ၵေႃႈႁဝ်းလၢတ်ႈၼႄၵၼ် ႁႂ်ႈႁူႉတီႈပွင်ႇမၼ်းဝႆႉ။ ပေႃးၸႂ်ႉတူဝ်ၼပ်ႉ ၸိူင်ႉၼႆလီဢိူဝ်ႈ၊ ပေႃးၸႂ်ႉတူဝ်ၼပ်ႉၸိူင်ႉၼႆၼႆႉ မီးငိုၼ်းဢိူဝ်ႈ၊ ပေႃးၸႂ်ႉတူဝ်ၼပ်ႉၸိူင်ႉၼႆၼႆႉ မီးမဵတ်ႉတႃႇဢိူဝ်ႈ၊ ပေႃးၸႂ်ႉတူဝ်ၼပ်ႉၸိူင်ႉၼႆၼႆႉ ပိင်ႇၺႃႇၽၢႆဢိူဝ်ႈ ၺၢၼ်ႇလီဢိူဝ်ႈ၊ ပေႃးၸႂ်ႉတူဝ်ၼပ်ႉၸိူင်ႉၼႆ ယူႇလီၵိၼ်ဝၢၼ်ဢိူဝ်ႈ တူဝ်ၵျေႃႇၸႂ်ၵျေႃႇဢိူဝ်ႈ ၼႆ လၢတ်ႈၼႄဢထိပ်ႉပႄႇမၼ်း။ ပေႃးၸႂ်ႉၸိူင်ႉၼႆၼႆႉ ဢမ်ႇလီ ဢၼ်ဝႃႈၼၼ်ႉ မီးယူႇႁူၵ်းၵူႈၵူၺ်းၼႃႇ၊ မီးဢိတ်းဢွၼ်ႇၵူၺ်း ႁူၵ်းၵူႈၼႆႉ။ ဢၼ်တီႈၼမ် ဢၼ်တီႈလီလီၼႆႉ ၼမ်မီးပဵၼ်လၢၼ်ႉၵူႈဢႃႉၼႃႇ။ ပေႃးဝႃႈသွင်တူဝ် သွင်တူဝ်ၼႆႉ ပိူၼ်ႈႁွင်ႉၼိုင်ႈၵူႈ။ ဢၼ်ပေႃးၽႂ်ၶႂ်ႈတူဝ်ၵျေႃႇၸႂ်ၵျေႃႇ ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆႉ လူဝ်ႇလႆႈၸႂ်ႉတူဝ်ၼပ်ႉ 4664 ၼႃႇ၊ 4664၊ 464၊ 646၊ 4664 ၼႆႉ ပေႃးၽႂ်ၸႂ်ႉၼႆႉ လႆႈဝႃႈပဵၼ်ၵူၼ်းၵျေႃႇ တူဝ်ၵျေႃႇၸႂ်ၵျေႃႇ၊ ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ ပေႃႈမႄႈပီႈၼွင်ႉႁဝ်းၶဝ် ပေႃးၽႂ်ၶႂ်ႈၵျေႃႇၸႂ်သိူဝ်းၸႂ် ဢၼ်လွင်ႈၵျေႃႇၸႂ်သိူဝ်းၸႂ်ၼႆႉ လမ်ႇလွင်ႈၼႃႇ ၵူၼ်းႁဝ်းၼႆႉ။ လွင်ႈၵျေႃႇၸႂ်သိူဝ်းၸႂ်ၼႆႉ သြႃႇႁဝ်းသွၼ်ဝႃႈ ၵူၼ်းဢၼ်ဝႆႉၸႂ်ၵျေႃႇၸႂ်သိူဝ်းၼႆႉ လၢပ်ႈလီတႃႇသေႇဢေႃႈ။ ၵူၼ်းဢၼ်ၸႂ်လမ်တေႃးသ ၸႂ်လိူတ်ႇၸႂ်မႆႈၼႆႉ ဢသၢၵ်ႈပွတ်းၼႃႇ။ ၵူၼ်းၵေႃႉလႂ်ၸႂ်လမ် 1 ၸူဝ်ႈမူင်းၼႃႇ ၵူၼ်းၵေႃႉလႂ်ၸႂ်လမ်ႁိုင် 1 ၸူဝ်ႈမူင်းၼႆႉ ၵူၼ်းၵေႃႉၼၼ်ႉ ဢသၢၵ်ႈပွတ်း။ ၵွပ်ႈပိူဝ်ႈဝႃႈ လိူတ်ႈၼႆႉ မၼ်းလိူတ်ႇ မၼ်းၵမ်ႇ မၼ်းလမ် ႁဵဝ်လႄႈ ၶဝ်ႈၵႂႃႇၼႂ်းဢဵၼ်လိူတ်ႈဢၼ်လဵၵ်ႉလဵၵ်ႉၼၼ်ႉ မိူဝ်ႈႁဝ်းတေႃးသဢွၵ်ႇၼၼ်ႉ ပိူၼ်ႈဝႃႈလိူတ်ႈပုၼ်း လိူတ်ႈပုၼ်း။ လိူတ်ႈၼႆႉ ပေႃးတေႃးသဢွၵ်ႇၼႆႉ ပုၼ်းၶိုၼ်ႈမႃးႁဵဝ်ၵေႃႈ ၶိုၼ်ႈၵႂႃႇၵူႈသဵၼ်ႈၵူႈသဵၼ်ႈ ႁဵတ်းႁႂ်ႈၵူၼ်းႁဝ်းၼႆႉ ၵိုင်ႉၵၢင်ႉမီးႁႅင်းမႃး ႁႅင်းတူဝ် ႁႅင်းၸႂ် ႁႅင်းတေႃးသ ၶိုၼ်ႈမႃးၼၼ်ႉ ပိူၼ်ႈႁွင်ႉဝႃႈ တေႃးသဢွၵ်ႇၼၼ်ႉၼႃႇ။ ပေႃးၸႂ်လမ်ႁိုင်ၼႆႉ ဢသၢၵ်ႈပွတ်း။ ပေႃးႁဝ်းၸႂ်လမ်ၼႆႉ ၸႂ်လမ်ၵေႃႈ ႁႂ်ႈၸႂ်လမ်ၵမ်းၼိုင်ႈၵူၺ်း၊ ႁႂ်ႈၼႅတ်ႈလႅၵ်ႈလၢႆႈ ပဵၼ်လွင်ႈၸႂ်သိူဝ်းၶိုၼ်းၵမ်းလဵဝ်။ ယႃႇပေၸႂ်လမ်ႁိုင်လႃးလႃး။ သင်ဝႃႈႁူပ်ႉၺႃးလွင်ႈၸႂ်လမ်ၼႆၵေႃႈ တူဝ်ၸဝ်ႈၵဝ်ႇ ၶိုၼ်းၸွႆႈတူဝ်ၸဝ်ႈၵဝ်ႇႁႂ်ႈလႆႈ ႁႂ်ႈပူၼ်ႉဢွၵ်ႇၵႃႈတီႈဢၼ်ၸႂ်လမ်ၼၼ်ႉ ႁႂ်ႈၵႂႃႇႁွတ်ႈတီႈၸႂ်လီဝႆးဝႆး။ လွၵ်းလၢႆးလႂ်ၵေႃႈလႆႈ လွၵ်းလၢႆးမဵဝ်းလႂ်ၵေႃႈလီ။ ပေႃးဝႃႈၸႂ်လမ်ၼႆၼႆႉ ႁႂ်ႈၼႅတ်ႈလႅၵ်ႈလၢႆႈ လွင်ႈၸႂ်လမ် ၶိုၼ်းပဵၼ်လွင်ႈၸႂ်လီဝႆးဝႆး ပုၼ်ႈတႃႇၸဝ်ႈၵဝ်ႇ တေလႆႈယူႇလီၵိၼ်ဝၢၼ်ၶႃႈ။ ပုၼ်ႈတႃႇတူဝ်ၸဝ်ႈၵဝ်ႇ တေပဵၼ်ၵူၼ်းဢႃႇယုယိုၼ်းယၢဝ်း ၼိူဝ်ႉၼင်ႁၢင်ႈလီ ၽိဝ် ၼင်ႁၢင်ႈလီ ၼိူဝ်ႉလိူတ်ႈႁၢင်ႈလီ ၼႃႈတႃၸိုၼ်ႈသႂ် ၵူၼ်းၵေႃႉလႂ်မီးတၢင်းသိူဝ်းၸႂ်လႄႈ ၸႂ်ၵျေႃႇၸႂ်သိူဝ်း။ ၸင်ႇဝႃႈ ၼႂ်းမိူင်းၵူၼ်းၼႆႉ ပေႃးၽႂ်မေႃပျၢၵ်ႈၼႃႇ မေႃပျၢၵ်ႈ ႁႃႇတၼႆႉ လႆႈၵုသူဝ်ႇယႂ်ႇၼႃႇ။ ၵွပ်ႈပိူဝ်ႈဝႃႈ ႁဵတ်းႁႂ်ႈၵူၼ်းတင်းၼမ်လႆႈၶူဝ်ၸွမ်းဢႃႇၼႃႇ၊ ႁဵတ်းႁႂ်ႈၵူၼ်းတင်းၼမ်လႆႈၶူဝ်ၸွမ်း လႆႈယုမ်ႉၸွမ်း လႆႈၶူဝ်ၸွမ်း။ ဢမ်ႇၼပ်ႉတေႃႇမီးၶႃႈ ၵူၼ်းၼႆႉ ႁႂ်ႈမေႃပျၢၵ်ႈ မေႃဢုပ်ႇ မေႃလၢတ်ႈ ႁႂ်ႈပိူၼ်ႈပေႃးလႆႈၶူဝ် ႁေၵေႃႈ ယုမ်ႉၸွမ်း ၶူဝ်ၸွမ်း လိုမ်းပႅတ်ႈပၼ်ႁႃၵူႈမဵဝ်းမဵဝ်း ၼႆႉဢမ်ႇၼပ်ႉတေႃႇမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ပဵၼ်ၵူၼ်း မေႃဢုပ်ႇ မေႃလၢတ်ႈ မေႃပျၢၵ်ႈ ႁဵတ်းႁႂ်ႈပိူၼ်ႈလႆႈယုမ်ႉၸွမ်း လႆႈၶူဝ်ၸွမ်း လႆႈတၢင်းသိူဝ်းၸႂ်ၸွမ်းၼႆႉ ၵုသူဝ်ႇယႂ်ႇဢေႃႈၼႃႇ။ မိူင်းလႂ်ၵေႃႈမီးဢေႃႈ ၵူၼ်းမေႃပျၢၵ်ႈၼႃႇ။ ပေႃးၽႂ်မေႃပျၢၵ်ႈ ဢွၵ်ႇလၢႆးၵၢၼ်ႁင်းၵူၺ်း ႁဵတ်းဢွၵ်ႇလၢႆးၵၢၼ်ႁင်းၵူၺ်း ႁေၵေႃႈပဵၼ်ၶျွင်ႈႁင်းၵူၺ်းၼႆ ၵူၼ်းတူၺ်းၼမ်ထူၼ်ႈဢေႃႈ ၵူၼ်းပျၢၵ်ႈၼႆႉ။ ၵႃႈတီႈမိူင်းထႆးၼႆႉ ပိူၼ်ႈႁွင်ႉဝႃႈ သၢမ်သႃႉၼႆႉ ၸိုဝ်ႈၶဝ်ၼႆႉၼႃႇ။ ၶဝ်လင်ၼႃႇ ၶဝ်ၵေႃႈပဵၼ်ၵူၼ်းမီးငိုၼ်းၼမ်ထူၼ်ႈဢေႃႈ ၶဝ်ပျၢၵ်ႈၼႆႉ ၶဝ်လႆႈငိုၼ်းၼမ်ၼႃႇၼႃႇ။ မိူဝ်ႈၵူႈပွၵ်ႈၼႆႉ ၼႂ်းမိူင်းတႆးႁဝ်းၼႆႉမီးဢေႃႈ လုင်းသၢင်းၶျေႃးၼႃႇ မိူဝ်ႈႁဝ်းၵေႃႈလဵၵ်ႉၼႃႇ သၢင်းၶျေႃးၼႆႉပဵၼ်ၵူၼ်းမေႃပျၢၵ်ႈ ၵူၼ်းမေႃပျၢၵ်ႈ မၼ်းလၢတ်ႈႁႃႇတ။ ပေႃးလုင်းသၢင်းၶျေႃးဢွၵ်ႇမႃးလၢတ်ႈၼႆႉ ၵူၼ်းၼႆႉၶူဝ် တဵမ်ပွႆး တဵမ်ပွႆး သဵင်ၶူဝ်သဵင်ႁုၼ်ႉၼႆႉ သမ်ႉပေႃးၵွင်ႈၽႃႉၼႃႇ။ ၸင်ႇဝႃႈ တီႈၶႃႈမႃးတၢင်ႇလၢတ်ႈဝႃႈ ဢထိပ်ႉပႄႇဝႃႈ ၸႂ်ႉမၢႆၽူင်းၼႆႉ ၸႂ်ႉၸိူင်ႉၼႆၼႃႇ လီဢေႃႈ၊ ၸႂ်ႉၸိူင်ႉၼႆၼႆႉ လီဢေႃႈ၊ ၸႂ်ႉၸိူင်ႉၼႆၼႆႉ လီဢေႃႈ ၼႆ ၶတ်းၸႂ်လၢတ်ႈယူႇၼႆႉ။ ၶႂ်ႈႁႂ်ႈသူၸဝ်ႈမီးတၢင်းၵျေႃႇၸႂ်သိူဝ်းၸႂ်၊ ႁႂ်ႈသူၸဝ်ႈယူႇလီၵိၼ်ဝၢၼ်၊ ႁႂ်ႈသူၸဝ်ႈဢႃႇယုယိုၼ်းယၢဝ်း၊ ႁႂ်ႈသူၸဝ်ႈမၢၵ်ႈမီး လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၸဝ်ႈၼၼ်ႉၶႃႈဢေႃႈ။ ပေႃးၽႂ်ၶႂ်ႈမီးတၢင်းၵျေႃႇၸႂ်သိူဝ်းၸႂ်ၼႆႉ ၸႂ်ႉတူဝ်ႁူၵ်းၼမ်ၼမ် ၸႂ်ႉတူဝ်ႁူၵ်းၼမ်ၼမ် ငိုၼ်းၵေႃႈၼမ် ငိုၼ်းၵေႃႈႁႃငၢႆႈ ၵျေႃႇၵေႃႈၵျေႃႇၶႃႈ။ ၵူၼ်းမီးတူဝ်ႁူၵ်းၼႆႉ ပေႃးၼႂ်းၵျၢမ်းလႆႈဝႃႈ 4664 ၼႆႉ ပေႃးၽႂ်မီးၼႃႇ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ ၽႂ်ယူႇၸမ်ၵေႃႈ လႆႈတၢင်းၵျေႃႇၸႂ်သိူဝ်းၸႂ်ၼႆၶႃႈ။ 4664၊ 664၊ 466၊ 646၊ 464 မိူၼ်ၵၼ်ၶႃႈ ဢထိပ်ႉပႄႇမၼ်း။ ပေႃးဝႃႈ 4664 ၸပ်းၵၼ်ပႃးၼႆ လႆႈတၢင်းၵျေႃႇၸႂ်သိူဝ်းၸႂ်ၶႃႈၼႃႇ။ ၵမ်းၼႆႉ ပေႃးႁဝ်းမီး 4664 ယဝ်ႉၼႆ ႁဝ်းသမ်ႉလူဝ်ႇမီး 5665။ ပေႃးဝႃႈမီး 5665 ယူႇၼႂ်းမၢႆၽူင်းပေႃးၼႆ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းမီးသတိပိင်ႇၺႃႇ ပဵၼ်ၵူၼ်းမီးၺၢၼ်ႇပိင်ႇၺႃႇ ပဵၼ်ၵူၼ်းမီး လၢႆးႁဵတ်းလၢႆးသၢင်ႈၶႅမ်ႉ လၢႆးၵပ်းသိုပ်ႇပိူၼ်ႈ လၢႆးၶဝ်ႈဢွၵ်ႇပိူၼ်ႈ ၸိူဝ်းၼႆႉၶႅမ်ႉၼႃႇ၊ လၢႆးလၢတ်ႈလၢႆးၸႃ ၸိူဝ်းၼႆႉၶႅမ်ႉၼႃႇ။ ၼႂ်းမိူင်းႁဝ်း မၢင်တီႈတီႈ လူဝ်ႇလႆႈမီး ပၢင်သွၼ်ၼႃႇ ပၢင်ဢူပ်းရူမ်း လွင်ႈၸိူဝ်းၼႆႉၼႆႉ ပေႃးမီးၼႆ မၼ်းတေႁဵတ်းႁႂ်ႈဝၢၼ်ႈၼႃးႁဝ်းၶႃႈ ၵျေႃႇၶိုၼ်ႈမႃးၵမ်းလဵဝ်ၼႃႇ။ မိူင်းၶႄႇၼႆႉ ပိူၼ်ႈမီး မၼ်းမီးသြႃႇၵေႃႉ ၸိုဝ်ႈဝႃႈ ၶူင်ၸိုဝ်းၼႆဝႃႇ။ ၶူင်ၸိုဝ်းၼႆႉ မၼ်းၵႂႃႇႁွတ်ႈဝၢၼ်ႈလႂ်ၵေႃႈယဝ်ႉ မၼ်းတေႁွင်ႉဢဝ်ၵူၼ်းဝၢၼ်ႈၼႆႉ မႃးဢူပ်းရူမ်းသင်ႇသွၼ် မႃးသွၼ်ပၼ် လၢႆးဢုပ်ႇလၢႆးလၢတ်ႈၼႃႇ လွင်ႈဢုပ်ႇလွင်ႈလၢတ်ႈ။ ပေႃးမၼ်းသွၼ်ၼႆႉ မိူၼ်ၸိူင်ႉႁူင်းႁဵၼ်းၶႃႈၼႃႇ ၶူင်ၸိုဝ်းၼႆႉၼႃႇ ၵႂႃႇသွၼ်တီႈလႂ်ၵေႃႈယဝ်ႉ ၵူၼ်းၼႆႉမႃးၵၼ်တင်းဝၢၼ်ႈတင်းဝၢၼ်ႈ။ မိူင်းၶႄႇၼႆႉ မိူၼ်ၸိူင်ႉတႆးႁဝ်းၶႃႈ ၵၢင်ဝၼ်းၼႆႉႁဵတ်းၵၢၼ်ၶႃႈၼႃႇၼေႃႈ ၵၢင်ဝၼ်းၼႆႉႁဵတ်းၵၢၼ် ယဝ်ႉ ပေႃးၵၢင်ၶမ်ႈမႃး ၵိၼ်ၶဝ်ႈၵိၼ်သင် ႁဝ်းၵေႃႈ ၵႂႃႇတီႈႁူင်းႁဵၼ်းၶူင်ၸိုဝ်း ၵႂႃႇတီႈႁူင်းႁဵၼ်းၶူင်ၸိုဝ်းၵေႃႈ ၵႂႃႇထွမ်ႇ ၶူင်ၸိုဝ်းၵေႃႈ တေလၢတ်ႈၼႄ တႅၵ်ႈၼႄ ယုၵ်ႉတူဝ်ယၢင်ႇၼႄ သွၼ်ၼႄ ဢွၼ်ၼႄ ဢွၼ်ႁဵတ်း ဢွၼ်လၢတ်ႈႁႂ်ႈၼႄ။ ၸင်ႇဝႃႈ ပေႃးၽႂ်လႆႈပိင်ႇၺႃႇ ဢၼ်ၶူင်ၸိုဝ်ႈတမ်းဝၢင်းဝႆႉၼႆႉ ဝၢၼ်ႈလႂ်ဝၢၼ်ႈၼၼ်ႉၼႆႉ ၶႅမ်ႉၵူႈဝၢၼ်ႈၶႃႈ။ ဝၢၼ်ႈတီႈၵႂႃႇႁွတ်ႈၵႂႃႇထိုင်ၼႆႉ ၵေႃႈၼႆ ပိင်ႇၺႃႇ မႆႉသိုပ်ႇမႆႉ ၵူၼ်းသိုပ်ႇၵူၼ်းၶႃႈၼႃႇ။ ပေႃးဝႃႈ ဢၢႆမွၵ်ႇၵႂႃႇၸွမ်းလူမ်း ၵၼ်ႇတေႃးၶႃႈ ဢၢႆမွၵ်ႇၵႂႃႇၸွမ်းလူမ်း ၸိုဝ်ႈၵူၼ်းၵႂႃႇၸွမ်းဝၢၼ်ႈၼႆၶႃႈ။ ၵေႃႈၼႆ ၵူၼ်းၼႆႉ ပေႃးဝႃႈ ဝၢၼ်ႈၼႆႉ ဝၢၼ်ႈႁဵတ်းမႃးၶႅမ်ႉမႃးၼႆ ၶၢဝ်ႇၼႆႉသမ်ႉ ၽႄႈလူင်းၵႂႃႇ ပဵၼ်သိုပ်ႇၵႂႃႇ သိုပ်ႇၵႂႃႇၸွမ်းၵူၼ်းၶႃႈၼႃႇ။ ၽႄႈလူင်းၵႂႃႇ လၢႆလၢႆဝၢၼ်ႈ လၢႆလၢႆဝဵင်း လၢႆလၢႆမိူင်း လၢႆလၢႆဢိူင်ႇ ႁဵတ်းၼႆၵႂႃႇ ၵမ်းၼႆႉ။ ၸင်ႇဝႃႈ ၶူင်ၸိုဝ်ႈၼႆႉ ပိူၼ်ႈၶဝ်ၼပ်ႉထိုဝ်ၼႃႇ ဢၼ်လၢႆးဢုပ်ႇ လၢႆးလၢတ်ႈ လၢႆးၵပ်းသိုပ်ႇၵူၼ်းၼႆႉၼႃႇ။ ႁဝ်းၶႃႈၼႆႉ ၶႃႈၵေႃႈ ၵႆႉၵႆႉလၢတ်ႈဝႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ တႆးၵေႃႉႁဝ်းၶဝ်ၶႃႈ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇပီႈၼွင်ႉၶဝ် ၶႃႈတႄႉ ၶႃႈၶႂ်ႈယွၼ်းလၢတ်ႈ ဢၼ်ပိူၼ်ႈသွၼ်ဝႃႈ သမႃႇထိ ဢၼ်ဝႃႈၼႆႉၶႃႈ။ ပေႃးၵႂၢမ်းပႃႇလိၵေႃႈ သမႃႇထိ။ ၵူၼ်းၵေႃႉလႂ် ယူႇၼႂ်းသမႃႇထိ လႆႈလီလိူဝ်ပိူၼ်ႈ။ ၵူၼ်းၵူႈၵေႃႉၵူႈၵေႃႉ ၽိုၵ်းၶႂ်ႈယူႇၸွမ်းသမႃႇထိ။ ပေႃးၸိူင်ႉၼၼ်ၼႆ လီၶိုၼ်ႈ လီၶိုၼ်ႈၶႃႈ။ တူင်ႇဝူင်းႁဝ်းၼႆႉ သမႃႇထိၼႆႉ မၼ်းပွင်ႇဝႃႈ ၸႂ်ၼိမ် ဢမ်ႇလၢတ်ႈထိုင်ၸိုဝ်ႈပိူၼ်ႈ ဢမ်ႇသႄႉပိူၼ်ႈ ဢမ်ႇၼႄးပိူၼ်ႈ ဢမ်ႇသႄႉတူဝ်ၵဝ်ႇ ဢမ်ႇၼႄးတူဝ်ၵဝ်ႇ ဢမ်ႇယႃႉတူဝ်ၵဝ်ႇ လႄႈၵေႃႈ ဢမ်ႇယႃႉပိူၼ်ႈ ၼႃႇ။ ၶေႃႈထီႉၼိုင်ႈၼႆႉ ႁႂ်ႈၼိမ်ဝႆႉ ၼိမ်သေလႄႈ လၢတ်ႈၵႄႇၵႄႇ ဢုပ်ႇၵႄႇၵႄႇ လၢတ်ႈၵႄႇၵႄႇ ၵူၺ်းၵႃႈ ၼႃႈၵၢၼ်ၼႆႉ ဝူၼ်ႉၼမ်ၼမ် တူၺ်းၵႂၢင်ႈၵႂၢင်ႈ ၸႂ်ယဵၼ်ယဵၼ် ႁၼ်ယၢဝ်းယၢဝ်း ၼႃႇ ႁၼ်ယၢဝ်းယၢဝ်း။ ဢၼ်ပိူၼ်ႈဢဝ်ၽူဝ်ဢဝ်မေးၵၼ် မိူဝ်ႈၼႆႉၼႆႉ ၵႂၢမ်းဢထိပ်ႉပႄႇမၼ်းၼႆႉ ပွင်ႇဝႃႈ မိူဝ်ႈၼႆႉ ဢဝ်ၽူဝ်ဢဝ်မေးယဝ်ႉၼႆႉ ထႅင်ႈ 30 ပီတၢင်းၼႃႈၼႆႉ လုၵ်ႈၶဝ်တေမီးႁႃႈၵေႃႉ။ တင်ႈတႄႇမိူဝ်ႈၼႆႉၵႂႃႇ ထႅင်ႈ 30 ပီၼႆႉ လုၵ်ႈၶဝ်တေမီးႁႃႈၵေႃႉ။ ပေႃးဝႃႈ သွင်ၵေႃႉၽူဝ်မေးၼႆႉ ယူႇၸွမ်းၵၼ်ယဝ်ႉၼႆ ထႅင်ႈ 5 ပီ မီးလုၵ်ႈႁႃႈၵေႃႉ။ ပေႃးလုၵ်ႈႁႃႈၵေႃႉၼႆႉ ၶဝ်တေၶိုၼ်းလႆႈၸႂ်ႉၵိၼ်ႁႅင်းႁႂ်ႈလႆႈ ႁဵတ်းၵၢၼ်လဵင်ႉၶဝ်ၶိုၼ်းၼႃႇ။ ၵူၼ်းမိူဝ်ႈၵွၼ်ႇၼႆႉ ပိူၼ်ႈဝူၼ်ႉၸိူင်ႉၼၼ်ၼႃႇ။ ပေႃးၵိူတ်ႇမႃးလုၵ်ႈလၢင်းၼႆၵေႃႈ လွင်ႈယူႇလွင်ႈၵိၼ် လွင်ႈႁဵတ်းလွင်ႈသၢင်ႈ လွင်ႈလၢတ်ႈလွင်ႈၸႃၼႆႉ လႆႈတီႈပေႃႈတင်းမႄႈၼႆႉ လႆႈတီႈပေႃႈၸဝ်ႈၵျေးၸူး မႄႈၸဝ်ႈၵျေးၸူး ၽူႈလဵင်ႉလူလုမ်းလႃးႁဝ်းယႂ်ႇမႃးၼႆႉ ၵွပ်ႈပိူဝ်ႈၶဝ်ဝၢင်းၽႅၼ်ဝႆႉဝႃႈ ပီၼႆႉႁဝ်းတႅင်ႇငၢၼ်း ပီၼႆႉႁဝ်းမင်ႇၵလႃႇသွင်ႇ ၵူပ်ႉၵူႈၵၼ်ၼေႃႈ ထႅင်ႈ 30 ပီ ႁဝ်းတေမီးလုၵ်ႈၸွမ်းၵၼ်ႁႃႈၵေႃႉ ႁဝ်းတေလႆႈၸႂ်ယႂ်ႇၵႂႃႇ တေႃႇၸူဝ်ႈတေႃႇပၢၼ်ႁဝ်းၼႃႇ။ မၼ်းပဵၼ် ပိူၼ်ႈဝႃႈၼႆႉ ၵႂၢမ်းၶေႃႈၼႆႉၼႆႉ မၼ်းပွင်ႇဝႃႈ မုင်ႈႁၼ်ၵႆဝႃႈ မုင်ႈႁၼ်ၵႆၼႃႇ မုင်ႈႁၼ်ဝႃႈ ထႅင်ႈ 30 ပီၼႆႉ ႁဝ်းတေမီးလုၵ်ႈႁႃႈၵေႃႉၼႃႇ။ ၵွပ်ႈပိူဝ်ႈၵူၼ်းၸိူဝ်းၼႆႉ ၶဝ်ဝူၼ်ႉႁၼ်ဝၼ်းမိူဝ်းၼႃႈ ႁၼ်လႆႈၵႂႃႇတၢင်းၼႃႈ 30 ပီ 40 ပီ 50 ပီလႄႈ ပေႃး 30 ပီ ၶဝ်လဵင်ႉလႆႈလုၵ်ႈႁႃႈၵေႃႉ ပေႃးလုၵ်ႈၶဝ်ၼႆႉ ဢသၢၵ်ႈသမ်ႉထႅင်ႈမႃး လႆႈ 21 သမ်ႉပဵၼ် 50 ပီ 50 ပီ လုၵ်ႈၶဝ်ၼႆႉ ပဵၼ်ၵူၼ်းမီးတၢင်းႁူႉယဝ်ႉ။ လုၵ်ႈဢွၼ်ႇမိူဝ်ႈလဵဝ်ၼႆႉ ဢမ်ႇပႆႇထိုင် 20 ဢသၢၵ်ႈ 16 17 18 19 ၼႆႉ မိူၼ်တင်းၵူၼ်းလူင်ဢႃႈ။ လုၵ်ႈဢွၼ်ႇတေႃႈလဵဝ်ၼႆႉ တၢင်းႁူႉယႂ်ႇ တၢင်းႁၼ်ၼမ် ႁူၵႂၢင်ႈ တႃၵႂၢင်ႈ ပၢႆးဝူၼ်ႉလႅတ်း ဢွၵ်းဢေႃလႅတ်းၼႃႇ ၵူၼ်းတေႃႈလဵဝ်ၼႆႉ။ ႁဝ်းပဵၼ်ၵူၼ်းထဝ်ႈၼႆႉ ႁဝ်းယိပ်းၽူင်းၼႆႉ ႁဝ်းတေႃႇတေမေႃထူဝ်းၶဝ်ႈထူဝ်းဢွၵ်ႇဢႃႈ။ ပေႃးမဵဝ်းလႂ်ႁဝ်းဢမ်ႇႁူႉၼႆႉ ႁဝ်းဢွၵ်ႇၵႂႃႇယိုၼ်ႈပၼ်လုၵ်ႈႁဝ်းဝႃႈ ဢိူဝ်ႈ မၼ်းပဵၼ်ၸိူင်ႉၼႆ ဢိူဝ်ႈ လုၵ်ႈဢိူၺ်း မႄးပၼ်ပေႃႈလူးၼႆ။ ၶဝ်ၼႆႉ ၶဝ်တဵၵ်းၵႂႃႇတဵၵ်းမႃးၼႆႉ ႁဵတ်းပၼ်လႆႈၵူႈမဵဝ်းၶႃႈၼႃႇ။ ပေႃးၸိူင်ႉၼၼ်ၼႆႉ လုၵ်ႈဢွၼ်ႇဝၼ်းမိူဝ်ႈၼႆႉၼႆႉ လႅတ်းလိူဝ်ၵူၼ်းထဝ်ႈၶႃႈ လႅတ်းလိူဝ်ၵူၼ်းထဝ်ႈ။ ဢၼ်ၵႂၢမ်းၵူၼ်းလၢတ်ႈဝႃႈ လၢတ်ႈ တႄႉငၢႆႈဢိူဝ်ႈ ႁဵတ်းတႄႉယၢပ်ႇဢိူဝ်ႈ ဢၼ်ဝႃႈၼၼ်ႉ ယႃႇပေလၢတ်ႈထႅင်ႈ။ ဢီႈသင်ၵေႃႈယဝ်ႉ ပေႃးႁဝ်းၶတ်းၸႂ်ႁဵတ်း မၼ်းတိုၼ်းပဵၼ်။ မၼ်းတိုၼ်းပဵၼ်။ မၢင်မဵဝ်းၼႆႉ ႁဝ်းႁဵတ်းၵေႃႉလဵဝ်ဢမ်ႇလႆႈ ႁဝ်းၵေႃႈႁူမ်ႈၵၼ်လၢႆၵေႃႉႁႂ်ႈႁဵတ်း။ ပၼ်ႁႃမၢင်ဢၼ် ၵႄႈၵေႃႉလဵဝ်ဢမ်ႇလႆႈၵေႃႈ ႁူမ်ႈၵၼ်လၢႆၵေႃႉႁႂ်ႈၵႄႈ မၼ်းၵေႃႈတိုၼ်းလႆႈ။ ၸင်ႇဝႃႈ ၵူၼ်းဢၼ် မိူဝ်ႈလဵဝ်ၼႆႉ ႁဝ်းၵႂႃႇႁၼ် မိူဝ်ႈႁဝ်းယူႇႁူဝ်မိူင်းၼႆႉ ႁဝ်းၵႂႃႇႁၼ် ဝၢၼ်ႈမၢၵ်ႇၶိူဝ်သူမ်ႈၼႆႉ မီးႁိူၼ်းၵေႃႉၼိုင်ႈၼႆႉ မီးမေးၼမ်ၼႃႇ ယဝ်ႉၵေႃႈ လုၵ်ႈၼႆႉ မီး 20 ပၢႆၼႃႇ မီး 20 ပၢႆ။ မိူဝ်ႈပၢၼ်ၼၼ်ႉၵႃႈ မိူဝ်ႈပၢၼ်ၸဝ်ႈၶုၼ်သႃႇပုၼ်ႉ ႁဝ်း ၵူၼ်းလူင်ဢၼ်ႁဝ်းၵႂႃႇၸွမ်းၼႆႉဝႃႈ ၸိူင်ႉၼႆၼႆႉ ပႂ်ႉသူပႂ်ႉတူၺ်းလႃႈ ထႅင်ႈ 30 ပီတၢင်းၼႃႈၼႆႉ ဝၢၼ်ႈၼႆႉၼႆႉ တေၶိုၼ်ႈယႂ်ႇမႂ်ႇသုင်ၵျႃႉ။ ၵူၼ်းလူင်ၼႆႉဝႃႈၼႆ။ မိူဝ်ႈၼၼ်ႉၼႆႉ ႁဝ်းဢမ်ႇႁူႉတီႈပွင်ႇမၼ်းဢႃႈ။ ထႅင်ႈ 30 ပီ ဝၢၼ်ႈၼႆႉ တေၶိုၼ်ႈယႂ်ႇမႂ်ႇသုင် ႁဝ်းဢမ်ႇႁူႉဢႃႈ။ ပီၼႆႉၶႃႈၼႃႈ ပီၼႆႉ ၶႃႈလႆႈႁၼ်ၵပ်းတႃ ပီၼႆႉၼႃႈ။ ပီၼႆႉၼႆႉ မိူဝ်ႈပူၼ်ႉမႃး လိူၼ် 4 မူၼ်းၼႆႉ ၵူၼ်းၼႆႉ မီးဢၢၼ်ႇပၢၵ်ႇၶႃႈ တေႃႈလဵဝ်ၼႆႉၼႃႈ ဢၢၼ်ႇပၢၵ်ႇၶႃႈ ၼမ်ဝႃႈၼမ် ၵိုၼ်းဝႃႈၵိုၼ်းဢႃႈၶႃႈ ဝၢၼ်ႈၼႆႉ။ ၵွပ်ႈပိူဝ်ႈဝႃႈ မိူဝ်ႈၼၼ်ႉၼႆႉ မိူဝ်ႈႁဝ်းၶႃႈတိုၵ်ႉၶိုၼ်ႈၼႆႉ ၶဝ်မီးလုၵ်ႈၼမ်ၼႃႇ လုၵ်ႈၶဝ်လၢင်းၶဝ်ၼႆႉၵေႃႈ ဢမ်ႇၵႂႃႇလႂ် ယူႇၸွမ်းပေႃႈၸွမ်းမႄႈ ႁဵတ်းၵၢၼ်လဵင်ႉပေႃႈလဵင်ႉမႄႈ ႁဵတ်းသူၼ်ႁဵတ်းၼႃး ႁဵတ်းႁႆႈႁဵတ်းသူၼ်ႁႂ်ႈၵိၼ်ၵၼ်ၼၼ်ႉ ၶဝ်ဢမ်ႇၵႂႃႇလႂ်။ ဢလူဝ်း ပူၼ်ႉမႃးၼႆႉ 30 ပီ တေႃႈလဵဝ်ၼႆႉၼႃႇ 20 ပီပၢႆၼေႃႈ 20 ပီပၢႆၼႆႉ ပီၼႆႉၼႆႉၶႃႈ ဢလူဝ်း ပွႆးၶဝ်ၼႆႉ ၵိုၼ်းၵိုၼ်းဢႃႈ ဢလူဝ်း ၵူၼ်းဝၢၼ်ႈသူၼႆႉ ၵိုၼ်းဝႃႈၵိုၼ်းႁႃႉ တေႃႈလဵဝ်ၼႆႉၼႆႉ ဢဝ်ၸႂ်ၵူၼ်းဝၢၼ်ႈႁဝ်းၶႃႈၼႆႉ ၵိုၼ်းၼႃႇၶႃႈၼႆႉ ၵိုၼ်းတႄႉတႄႉၶႃႈၼႃႇ ၵိုၼ်းတႄႉၵိုၼ်းဝႃႈ ၼၼ်ႉၼႃႇ ၵူၼ်းထဝ်ႈမိူဝ်ႈၼၼ်ႉဝႃႈ ႁဝ်းမီးလုၵ်ႈဝႆႉၼမ်ၼမ် ႁႂ်ႈဝၢၼ်ႈၼႃးႁဝ်းလီ ႁႂ်ႈဝၢၼ်ႈႁဝ်းၵိုၼ်း ၵူၼ်းၵိုၼ်းငိုၼ်းၶွၼ်ႇၼႆႉ ၶဝ်ဝၢင်းၽႅၼ်ဝႆႉၸိူင်ႉၼၼ် ၶဝ်ပူၵ်းပွင်ဝႆႉၸိူင်ႉၼၼ် ၶဝ်ဢဝ်မေးၼမ်ၼႃႇ မေးၶဝ်ၵေႃႈၼမ် လုၵ်ႈၶဝ်ၵေႃႈၼမ် ဝၢၼ်ႈၶဝ်ၵေႃႈလီၼႃႇ ၼႃႇ။ ပေႃးမိူဝ်ႈၼႆႉၼႃႇ မိူဝ်ႈၼႆႉ မိူဝ်ႈလိူၼ် 4 မူၼ်းပူၼ်ႉမႃးၼႆႉ ဢလူဝ်း ပၼ်ၸမ်ပလိၵ်ႈၶွႆၶဝ်ၵမ်းၼႆႉ ပဵၼ်ဝၢၼ်ႈလူင်ယႂ်ႇယႂ်ႇ ႁဵတ်းၵေႃႈ ၵျွင်းၵေႃႈမီးၶႃႈ ၵျွင်းမုၼ်ၸဝ်ႈၵေႃႈမီး ၵမ်းၼႆႉတႄႉ ဝၢၼ်ႈၶဝ်ၼႆႉ ၵူၼ်းၵိုၼ်းငိုၼ်းၶွၼ်ႇ ဢၼ်ဝႃႈထိုင်ဢႃႈ ၼႃႇ ၶဝ်ႈတင်း 20 ပီပၢႆၼႆႉ ၼႆႉၵႃႈ ဢၼ်ႁဵတ်းဝႆႉမိူဝ်ႈၼၼ်ႉ လႆႈၸၢမ်ႇမိူဝ်ႈၼႆႉ ဢၼ်ႁဵတ်းဝႆႉမိူဝ်ႈၼႆႉ တေလႆႈၸၢမ်ႇမၼ်းမိူဝ်းၼႃႈ။ မၼ်းမိူၼ်ၵူၼ်းၽုၵ်ႇတူၼ်ႈမႆႉဢႃႈ ၼႃႇ ၵူၼ်းၽုၵ်ႇတူၼ်ႈမႆႉဢႃႈ ပေႃးႁဝ်းၽုၵ်ႇမိူဝ်ႈၼႆႉၼႃႇ ၵမ်ႈၽွင်ႈဝႃႈ တူၵ်းလိုၼ်းၼႃႇဝႃႈ ၸဵမ်လိူမ်ႈၽုၵ်ႇ ဢမ်ႇတၼ်းလႆႈၵိၼ်ၼေႃႈၼႆ ယႃႇပေဝႃႈလႃးလႃး ယႃႇပေဝႃႈလႃးလႃး ၵႂၢမ်းၶေႃႈၼႆႉ မၼ်းတိုၼ်းမီးဝၼ်းတူၵ်းလိုၼ်း မီးဝၼ်းတူၵ်းလိုၼ်း။ မိူဝ်ႈပူၼ်ႉမႃး ဢမ်ႇလႆႈႁဵတ်းၵေႃႈ ႁဵတ်းမိူဝ်ႈၼႆႉဢႃႈ ပေႃးတေႁဵတ်းမိူဝ်ႈၼႆႉၼႆ မိူဝ်ႈၼႆႉၽုၵ်ႇဝႆႉတီႈလိၼ် ႁူတ်းၼမ်ႉမၼ်းၵူႈဝၼ်းၵူႈဝၼ်း ထႅင်ႈ 3 ပီ တူၼ်ႈမႆႉဢၼ်ႁဝ်းၽုၵ်ႇၼႆႉၼႃႇ တေမီးမွၵ်ႇ တေမီးမၢၵ်ႇမႃး ပၼ်ႁဝ်းလႆႈၵိၼ်ဢႃႈ မၢၵ်ႇမူင်ႈဝႃႈ မၢၵ်ႇလၢင်းဝႃႈ ၸိူင်ႉၼႆၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵတ်းဝႆႉမိူဝ်ႈၼႆႉ ဝၼ်းမိူဝ်းၼႃႈ မၼ်းတိုၼ်းတေလႆႈၵိၼ်ၼႃႇ။ ၵူၺ်းၵႃႈ ဢၼ်ႁဝ်းလူဝ်ႇဢုပ်ႇမိူဝ်ႈၼႆႉ သမ်ႉပဵၼ်ဢုပ်ႇလွင်ႈမၢႆၽူင်းလႄႈ ပေႃးႁဝ်းၸႂ်ႉမၢႆၽူင်းၼႆႉ ၸႂ်ႉမၢႆၽူင်းၼႆႉ ပေႃးဝႃႈ ၽူင်းထူဝ်းလႆႈတိတ်းတူဝ်ၵေႃႈယဝ်ႉ ၼႆ ပေႃးမိူဝ်ႈလဵဝ်ၼႆႉ ၸႂ်ႉလႆႈ။ ပေႃးမိူဝ်ႈႁဝ်းသိုဝ်ႉမႂ်ႇမႂ်ႇၼႆႉ ထူဝ်းတိတ်းတိတ်းဢႃႈ ဢဝ်ႁၢင်ႈသႂ်ႇၵေႃႈ ထူဝ်းတိတ်းဢႃႈ ၽူင်းတိတ်းယူႇၵေႃႈ ပေႃးၼႃႇ ပေႃးဝႃႈၼႆၼႃႇ ၸႂ်ႈယဝ်ႉ ၵႂၢမ်းၶေႃႈၼႆႉ ဢမ်ႇထဵင်။ ၵူၺ်းၵႃႈ မၢႆၽူင်းၼႆႉ ပေႃးၸႂ်ႉ 3 ပီ ပေႃးၼႆၼႆႉ ထၢတ်ႈဢၼ်ယူႇၼႂ်းတူဝ်ၼပ်ႉၼၼ်ႉ မၼ်းၶဝ်ႈမႃးၼႂ်းတူဝ်ၵူၼ်းမူတ်းဢႃႈ။ သင်ဝႃႈပဵၼ်လွင်ႈလီၼႆၵေႃႈ မၼ်းတေႁဵတ်းႁႂ်ႈၵေႃႉၼၼ်ႉလီၵူႈမဵဝ်းဢႃႈ။ သင်ဝႃႈပဵၼ်လွင်ႈႁၢႆႉ တေပဵၼ်ယေႃးၵႃႇၼႆၵေႃႈ မၼ်းလိူမ်ႈပဵၼ် လိူမ်ႈပဵၼ်ဢႃႈ။ 3 လိူၼ် 6 လိူၼ်ၼႆႉ ပဵၼ်ဢႃႈ။ ၼမ်ၶိုၼ်ႈ ၼမ်ၶိုၼ်ႈ တေႃႇထိုင် 3 ပီ 6 ပီ ပေႃးၼႆ ၶဝ်ႈမႃးတဵမ်တဵမ်ဢႃႈ။ ၶဝ်ႈမႃးယူႇၼႂ်းတူဝ်ၵေႃႉၼၼ်ႉဢႃႈ။ ပေႃးဝႃႈမၢႆၽူင်းပဵၼ်ႁိုဝ်ၵေႃႈယဝ်ႉ မၼ်းတေပဵၼ်ၸိူင်ႉၼၼ်ၼႃႇ။ ထၢတ်ႈမၢႆၽူင်းတေၶဝ်ႈၼႂ်းတူဝ်ၵူၼ်းၵေႃႉၼၼ်ႉၼႃႇ။ ထၢတ်ႈတူဝ်ၼပ်ႉၼႆႉ ဢမ်ႇလိူဝ်သေ ပေႇတၢင်ႇမၢၼ်ႈၼႆႉ ပေႇတၢင်ႇမၢၼ်ႈၼႆႉ ၵတ်ႉထူၼ်ႈဢႃႈ။ ၵတ်ႉမွၵ်ႈၵႃႈႁိုဝ်ၼႆၼႃႇ။ ပေႃးဝႃႈႁဵတ်းတဵၼ်းတူၼ်ႈၼႆၼေႃႈ ပေႃးပဵၼ်ၵူၼ်းၵိူတ်ႇဝၼ်းတၼင်းၼူၺ်ႇၵေႃႈ ဢဝ်တူဝ်ၼိုင်ႈၼႆႉသႂ်ႇဝႆႉၶႃႈ ၼႂ်းဢၢင်းၶဝ်ၼႆႉ။ ပေႃးပဵၼ်တၼင်းၼူၺ်ႇၼႆၵေႃႈ ဢဝ်တူဝ်ၼိုင်ႈၼႆႉသႂ်ႇဝႆႉ ဢဝ်တူဝ်ၼိုင်ႈတႄႇၶႃႈၼႃႇ။ ႁဵတ်းၵေႃႈသႂ်ႇတူဝ်ၼိုင်ႈဝႆႉၼႃႇ။ တူဝ်ၼိုင်ႈတူဝ်လဵဝ်ၵူၺ်းၼႃႇ သမ်ႉသႂ်ႇၸိုဝ်ႈၵူၼ်းၼႆႉ ၼႆႉၵူၼ်းဝၼ်းတၼင်းၼူၺ်ႇ။ ၵမ်းၼႆႉ ပေႃးဝႃႈ ၶႃႈၼႆႉ ဢမ်ႇတွင်းဝၼ်းၵိူတ်ႇၶႃႈၼႆ ပိူၼ်ႈႁမ်ႉသႂ်ႇ ဝၼ်းတိတ်ႉၼႆႉ တူဝ်ၼိုင်ႈ၊ ဝၼ်းၸၼ် တူဝ်သွင်၊ ဝၼ်းဢင်းၵၢၼ်း တူဝ်သၢမ်၊ ဝၼ်းပုတ်ႉ တူဝ်သီႇ၊ ဝၼ်းၽတ်း တူဝ်ႁႃႈ၊ ဝၼ်းၽတ်း တူဝ်ႁႃႈ၊ ဝၼ်းသုၵ်း တူဝ်ႁူၵ်း၊ ဝၼ်းသဝ် တူဝ်ၸဵတ်း၊ ဝၼ်းလႃးႁူ တူဝ်ပႅတ်ႇၼႆႉ ပိူၼ်ႈသႂ်ႇ 1 ထိုင် 8 ႁႂ်ႈတႆးၼႆႉ။ တႆးႁဝ်းပဵၼ်ႁိုဝ်ၵေႃႈ ပဵၼ်ၼၼ်ၶႃႈၼႃႇ။ ဢၢင်းၼႆႉၼႃႇ တဵၼ်းၵေႃႈယဝ်ႉ ဢၢင်းၵေႃႈယဝ်ႉ ၵတ်ႉႁႃႉ ဢမ်ႇၵတ်ႉႁႃႉ ဝႃႈသူၸဝ်ႈတူၺ်းဢဝ် တီႈသြႃႇတႆးတဵၼ်းဢၢင်းၼၼ်ႉၼႃႇ။ သြႃႇတႆးတဵၼ်းတႆးဢၢင်းၼႆႉ ၶဝ်ၸႂ်ႉၵႃႇထႃႇ ပဵၼ်ၶေႃႈယွၼ်းသူးမၼ်း ယဝ်ႉၵေႃႈ ၸႂ်တႄႉတႄႉ ပဵၼ်တူဝ်ၼပ်ႉၵမ်းလဵဝ်ၶႃႈၼႃႇ ပဵၼ်တူဝ်ၼပ်ႉ။ ပေႃးပဵၼ်တၢင်းႁၵ်ႉၼႆႉ သြႃႇၶဝ်ၼႆႉ ၶဝ်တေဢဝ် 15 24 36 78 ဢၼ်ၼႆႉ ႁဵတ်းပဵၼ်ဢၢင်းပၼ်ႇတိတ်ႉၶဝ်ၶႃႈ။ ဢၢင်းပၼ်ႇတိတ်ႉ ဢၢင်းဢၸုၼ်း ဢၢင်းမဵတ်ႉတႃႇ ဢၢင်းၵႃႉၶၢႆ ဢၼ်ၼႆႉ ၶဝ်ႁဵတ်းတဵၼ်းႁဵတ်းဢၢင်းၶဝ်ၶႃႈၼႆႉ။ သြႃႇၵူႈၵေႃႉၶႃႈ သြႃႇၵူႈၵေႃႉၶႃႈၼႆႉ ဢဝ် 15 24 36 78 ဢၼ်ၼႆႉ ႁဵတ်းၸႂ်ဢၢင်းၶဝ်ၶႃႈ။ ပေႃးပဵၼ်ဢၼ်လီလီၼႆႉ ပႃးတီႈၶႃႈၼႆႉ ဢမ်ႇလွတ်ႈႁေၵေႃႉၶႃႈၼႃႇ သြႃႇၼႆႉၼႃႇ။ ၸင်ႇဝႃႈ တူဝ်ၼပ်ႉၼႆႉ ထၢတ်ႈမၼ်းယႂ်ႇၼႃႇ ႁႅင်းမၼ်းယႂ်ႇၼႃႇ။ ပေႃးၸိူင်ႉၼၼ်ၵေႃႈ ႁဝ်းၶႃႈတေၸႂ်ႉတူဝ်ၼပ်ႉၼႆႉ ဢၼ်လႂ်လီလိူဝ်ပိူၼ်ႈၼႆႉ မိူၼ်ၶႃႈၵႆႉလၢတ်ႈမိူဝ်ႈဝႃး မီးပီႈၼွင်ႉမၢင်ၵေႃႉထၢမ်ဝႃႈ ဢဝ် တေလႆႈသိုဝ်ႉၸိူင်ႉႁိုဝ်သြႃႇ ႁႂ်ႈလီလီၼႆႉ ၶႃႈၵေႃႈပဵၼ်သြႃႇ ၶႃႈၵေႃႈလၢတ်ႈဝႃႈ သြႃႇ 15 24 36 78 ဢၼ်ၼႆႉလီတႄႉတႄႉၼႃႇ ၼႃႇ 15 24 36 78 ၼႃႇ လီတႄႉတႄႉၼႃႇ ၸိူင်ႉၼႆၼႃႇ။ ၵမ်းၼႆႉ လိူဝ်သေၼႆႉၵေႃႈမီး 46 56 55 54 53 59 63 64 65 66 69 78 87 91 92 93 94 95 96 97 98 99 ၸိူဝ်းၼႆႉလီၼႃႇၼႆႉ။ ဢၼ်ၼႆႉပဵၼ်တူဝ်လီၶႃႈ။ ပေႃးသူၸဝ်ႈဢဝ်တူဝ်ၼပ်ႉလီလီၼႆႉ ၸႂ်ႉပဵၼ်မၢႆၽူင်းသူၸဝ်ႈပေႃးၼႆ သူၸဝ်ႈသွင်ႇဝႆႉၸပ်းတူဝ်ၵေႃႈ ထၢတ်ႈမၼ်းၸဝ်ႈၶဝ်ႈ ထၢတ်ႈတူဝ်ၼပ်ႉၼၼ်ႉ ၶဝ်ႈၼႂ်းတူဝ်သူၸဝ်ႈ သူၸဝ်ႈတေလႆႈႁပ်ႉထၢတ်ႈဢၼ်လီလီ ၸွႆႈႁႂ်ႈသူၸဝ်ႈ ပၢႆးယူႇလီၶႅမ်ႉၼႃႇ ပၢႆးယူႇလီၶႅမ်ႉ။ ၵူၼ်းႁဝ်းၶႃႈၼႆႉ ထီႉၼိုင်ႈၼႆႉ လူဝ်ႇယူႇလီ။ ပေႃးႁဝ်းယူႇလီၼႆ ငိုၼ်းၼႆႉႁႃလႆႈၵူႈဝၼ်းၼႃႇ ငိုၼ်းၼႆႉႁႃလႆႈၵူႈဝၼ်း။ ယင်း မိူဝ်ႈဝႃးၶႃႈဢမ်ႇလႆႈဢၢၼ်ႇၵႃႇထႃႇ မီးၵူၼ်းဝႃႈ ပေႃႈသြႃႇ မိူဝ်ႈၼႆႉဢမ်ႇလႆႈဢၢၼ်ႇၵႃႇထႃႇပၼ်ႁဝ်း ႁဝ်းပႂ်ႉတႅမ်ႈဢဝ်ၼႃႇ။ မိူဝ်ႈၼႆႉၶႃႈတေဢၢၼ်ႇၵႃႇထႃႇၵမ်းလဵဝ်ၼႃႇ။ ၵႃႇထႃႇၼူၵ်ႉယုင်းၶမ်းၶႃႈ ၵႃႇထႃႇၼူၵ်ႉယုင်းၶမ်း။ မိူဝ်ႈၼႆႉၶႃႈဢၢၼ်ႇပၼ်ၵႃႇထႃႇၼူၵ်ႉယုင်းၶမ်း။ ၵႃႇထႃႇၼူၵ်ႉယုင်းၶမ်းၼႆႉ ၸဝ်ႈၶူးလူင် ၸဝ်ႈၶူးလူင် ၶေႇမႃႇၸႃႇရ ႁေႃးဝႆႉၼႂ်း ပိတၵတ်ႈ ႁေႃးဝႆႉၼႂ်းပလိၵီးၼၼ်ႉၼႃႇ ဝႃႈ မူးသိူဝ်း ၵၢင်ၼႆႉၼႃႇ ၵၢင်ႁႅဝ်ႉ ၵၢင်ၶိုမ်းၼႆႉ တႃႇပီပွင်းမၼ်း 700 ပီၼႆႉ ဢမ်ႇၵၢင်လႆႈလႃးလႃးၼႆဝႃႇ။ ၼူၵ်ႉယုင်းၶမ်းၼႆႉ ဢႃႇယု လႆႈဝႃႈ ယိုၼ်းယၢဝ်းၵႄႈၼေႃႈ ၼႃႇ ဢႃႇယုယိုၼ်းယၢဝ်းၵႄႈ။ ၼႆႉဢၼ်ယိၼ်းၸဝ်ႈၶူးလၢတ်ႈၼႃႇ ၸဝ်ႈၶူးလၢတ်ႈဝႃႈ ၼူၵ်ႉယုင်းၶမ်းၼႆႉ ယူႇ 700 ပီၼႆႉ မူးသိူဝ်း ၶၢဝ်းတၢင်း 700 ပီၼႆႉၼႃႇ ၵၢင်ႁႅဝ်ႉ ၵၢင်ၶိုမ်း ဢမ်ႇလႆႈလႃးလႃးၼႃႇ။ ပိူၼ်ႈၵေႃႈဝႃႈ ဢိူဝ်ႈ ၼူၵ်ႉယုင်းၶမ်းၼႆႉ မၼ်းမီးၵႃႇထႃႇလီ ဢိူဝ်ႈ ၵၢင်ဢမ်ႇလႆႈၼႃႇ။ ၵမ်းၼႆႉ ပိူၼ်ႈၸင်ႇၸႂ်ႉၺၢၼ်ႇပရိယႄႇၼႃႇ ဝၢႆးမၼ်းမႃး ပိူၼ်ႈဢဝ်ၼူၵ်ႉယုင်းမႄႈၼႆႉ မႃးသႂ်ႇၵူင်း သႂ်ႇၶိုမ်းႁေ ၵၢင်ႁႅဝ်ႉၼႃႇ။ ပေႃးမိူဝ်ႈၼူၵ်ႉယုင်းၶမ်း လႆႈယိၼ်းသဵင်ၼူၵ်ႉယုင်းမႄႈႁွင်ႉၼႆႉ ၵမ်းၼႆႉ ၼူၵ်ႉယုင်းၶမ်းၼႆႉ လိုမ်းလွတ်ႈၵႃႇထႃႇပႅတ်ႈဝႃႈ လိုမ်းလွတ်ႈၵႃႇထႃႇပႅတ်ႈ ဢမ်ႇတၼ်းလႆႈလွတ်ႈၵႃႇထႃႇၼႃႇ။ ဝၼ်းၼၼ်ႉ ၸင်ႇၵွႆႈၵႂႃႇၶမ်ႁႅဝ်ႉၶမ်ၶိုမ်း မူးသိူဝ်းၶဝ်သေလႄႈ ပိူၼ်ႈၸင်ႇတီႉဢဝ်ၼူၵ်ႉယုင်းၶမ်း မိူဝ်းသၢၵ်ႈၶုၼ်ႁေႃၶမ်းလႆႈၼႆႉၼႃႇ။ ၵူၼ်းႁဝ်းၶႃႈ ၶဝ်လၢတ်ႈၵႃႇထႃႇဢၼ်ၼႆႉတႄႉ ၵႃႇထႃႇၼူၵ်ႉယုင်းၶမ်းၼႆႉ ပေႃးဝႃႈလွတ်ႈတူဝ်တႃႇသေႇၼႆၵေႃႈ တေဢမ်ႇတူၵ်းၶွၵ်ႈ ဢမ်ႇၺႃးပိူၼ်ႈတီႉ ဢမ်ႇၺႃးပိူၼ်ႈမတ်ႉလႃးလႃး ႁႃၵိၼ်လႆႈ ဢိမ်ႇတွင်ႉဢိမ်ႇၼဵင်ႇ ၵူႈဝၼ်းၵူႈဝၼ်း ၵႂႃႇတၢင်းလႂ်ၵေႃႈလွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ၼႆႉၵႃႇထႃႇၼူၵ်ႉယုင်းၶမ်းၼႃႇ။ ၵူၺ်းၵႃႈ ၼႂ်းသိုၵ်ႈပိုၼ်းၵႃႇထႃႇၼူၵ်ႉယုင်းၶမ်းၵေႃႈ လၢတ်ႈဝႃႈ လူဝ်ႇလႆႈလွတ်ႈၵူႈဝၼ်းၼႃႇ လူဝ်ႇလႆႈလွတ်ႈၵူႈဝၼ်း။ ပေႃးဝၼ်းလႂ်ဢမ်ႇလွတ်ႈၵေႃႈ ဝၼ်းၼၼ်ႉတႄႉ ၵႃႇထႃႇၵေႃႈဢမ်ႇၵုမ်းၶွင်းၼႃႇ။ ၵူၺ်းၵႃႈ ပေႃးတိုၵ်ႉလွတ်ႈယူႇၼႆ ၵႃႇထႃႇၵေႃႈၵုမ်းၶွင်းၵူႈဝၼ်းၶႃႈ။ ဢၼ်တီႈၼူၵ်ႉယုင်းၶမ်းလႆႈၵႂႃႇၶမ်ၶိုမ်းၼႆႉ ၵွပ်ႈပိူဝ်ႈဝႃႈ ၼူၵ်ႉယုင်းၶမ်းတူဝ်ပေႃႈၼႆႉ လႆႈယိၼ်းသဵင်ၼူၵ်ႉယုင်းမႄႈႁွင်ႉ လႄႈ ဝၼ်းၼၼ်ႉ ၸဝ်ႈႁဝ်းၼႅတ်ႈၵႂႃႇၸူးၼူၵ်ႉယုင်းမႄႈ ဢမ်ႇ သမ်ႉလိုမ်းလွတ်ႈၵႃႇထႃႇ သမ်ႉလိုမ်းလွတ်ႈၵႃႇထႃႇ။ မိူဝ်ႈၵူႈပွၵ်ႈၼႆႉ ပေႃးတေဢွၵ်ႇတီႈႁႃၵိၼ်ၼႆႉ မၼ်းတေလွတ်ႈၵႃႇထႃႇ ႁႂ်ႈသင်ၵႂႃႇဢွၵ်ႇၵႂႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လွတ်ႈၵႃႇထႃႇၵူႈဝၼ်းၼၼ်ႉၼႃႇၼေႃႈ။ ပေႃးႁဝ်းလွတ်ႈၵႃႇထႃႇၼႆႉ ႁဝ်းယႃႇပေလိုမ်းၼႃႇ ဝၼ်းလႂ်ဝၼ်းၼၼ်ႉ ႁဝ်းလူဝ်ႇလွတ်ႈၵူႈဝၼ်း။ ဢထိပ်ႉပႄႇၶႂ်ႈဝႃႈၸိူင်ႉၼၼ်ၼႃႇ။ ဢမ်ႇဝႃႈၵႃႇထႃႇဢၼ်လႂ် ၵႃႇထႃႇမဵဝ်းလႂ်ၵေႃႈ လီၵူႈဢၼ်။ ၵူၺ်းၵႃႈ ပေႃးႁဝ်းလွတ်ႈၵႃႇထႃႇ ႁဝ်းၵေႃႈလူဝ်ႇလႆႈလွတ်ႈၵူႈဝၼ်း ၵူႈဝၼ်း ယႃႇပေလူင် ယႃႇပေလိုမ်းလႃးလႃး လွတ်ႈၵႃႇထႃႇၶႃႈၼေႃႈ။ မႃးထွမ်ႇၵႃႇထႃႇၼူၵ်ႉယုင်းၶမ်းၸွမ်းၵၼ်ၶႃႈ ၵမ်းၼႆႉၼႃႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢုတေတယံ ၸၵ်ႉၶုမႃႇ ဢေႇၵရႃႇၸႃႇ ႁရိသဝၼ်ႇၼေႃး ပထဝိပၽႃႇသေႃး တံ တံ ၼမသႃႇမိ ႁရိသဝၼ်ႇၼံ ပထဝိပၽႃႇသံ တယေႇၸ ၵုတ်ႉတႃႇ ဝိႁရေႇမု တိဝသံ ယေႇ ပြမ်ႇမၼႃႇ ဝေႇတၵု သပ်ႉပထမ်ႇမေႇ တေႇမေႇ ၼမေႃး တေႇၸ မံ ပႃႇလယၼ်ႇတု။ ၼမထု ပုတ်ႉထႃႇၼံ ၼမထု ပေႃးတိယႃႇ ၼမေႃး ဝိမုတ်ႉတႃႇၼံ ၼမေႃး ဝိမုတ်ႉတိယႃႇ။ ဢိမံ သေႃး ပရိတံ ၵတွႃႇ မေႃးရေႃး ၸရတိ ဢေႇသၼႃႇ။ ၼႃႇ ၵႃႇထႃႇၼူၵ်ႉယုင်းၶမ်း။ ဢုတေတယံ ၸၵ်ႉၶုမႃႇ ဢေႇၵရႃႇၸႃႇ ႁရိသဝၼ်ႇၼေႃး ပထဝိပၽႃႇသေႃး တံ တံ ၼမသႃႇမိ ႁရိသဝၼ်ႇၼံ ပထဝိပၽႃႇသံ တယေႇၸ ၵုတ်ႉတႃႇ ဝိႁရေႇမု တိဝသံ ယေႇ ပြမ်ႇမၼႃႇ ဝေႇတၵု သပ်ႉပထမ်ႇမေႇ တေႇမေႇ ၼမေႃး တေႇၸ မံ ပႃႇလယၼ်ႇတု။ ၼမထု ပုတ်ႉထႃႇၼံ ၼမထု ပေႃးတိယႃႇ ၼမေႃး ဝိမုတ်ႉတႃႇၼံ ၼမေႃး ဝိမုတ်ႉတိယႃႇ။ ဢိမံ သေႃး ပရိတံ ၵတွႃႇ မေႃးရေႃး ၸရတိ ဢေႇသၼႃႇ။ ဢုတေတယံ ၸၵ်ႉၶုမႃႇ ဢေႇၵရႃႇၸႃႇ ႁရိသဝၼ်ႇၼေႃး ပထဝိပၽႃႇသေႃး တံ တံ ၼမသႃႇမိ ႁရိသဝၼ်ႇၼံ ပထဝိပၽႃႇသံ တယေႇၸ ၵုတ်ႉတႃႇ ဝိႁရေႇမု တိဝသံ ယေႇ ပြမ်ႇမၼႃႇ ဝေႇတၵု သပ်ႉပထမ်ႇမေႇ တေႇမေႇ ၼမေႃး တေႇၸ မံ ပႃႇလယၼ်ႇတု။ ၼမထု ပုတ်ႉထႃႇၼံ ၼမထု ပေႃးတိယႃႇ ၼမေႃး ဝိမုတ်ႉတႃႇၼံ ၼမေႃး ဝိမုတ်ႉတိယႃႇ။ ဢိမံ သေႃး ပရိတံ ၵတွႃႇ မေႃးရေႃး ၸရတိ ဢေႇသၼႃႇ။ ၼႆၶႃႈ။ ၵႃႇထႃႇၼူၵ်ႉယုင်းၶမ်းၼႆႉ ပေႃးၵၢင်ၼႂ်လွတ်ႈၵေႃႈဝႃႈ ဢုတေတယံ၊ ပေႃးၵၢင်ၶမ်ႈလွတ်ႈၵေႃႈဝႃႈ ဢပေတယံ ၼႆ ႁဵတ်းၸိူင်ႉၼၼ်ၵူၺ်းၼႃႇ။ လႅၵ်ႈၸိူင်ႉၼႆ။ ၼႆႉပဵၼ်ၵႃႇထႃႇၼူၵ်ႉယုင်းၶမ်းၶႃႈ။ ပေႃးဝႃႈ ၽႂ်လႆႈလွတ်ႈၵႃႇထႃႇၼူၵ်ႉယုင်းၶမ်းၼႆၵေႃႈ ပိူၼ်ႈဢမ်ႇတီႉဢမ်ႇမတ်ႉ ၵႂႃႇတၢင်းလႂ်ၵေႃႈဢမ်ႇတူၵ်းၶွၵ်ႈ ၵႂႃႇတၢင်းလႂ်ပႆတၢင်းလႂ်ၵေႃႈလွတ်ႈယဝ်ႉ ၵွႆးၵႃႈ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေးၼႃႇ။ ၵၢင်ၶမ်ႈၵေႃႈလွတ်ႈ ၵၢင်ၼႂ်ၵေႃႈလွတ်ႈၼႃႇ။ ပေႃးဝႃႈမၼ်းမီးၵႂၢမ်းၵႃႇထႃႇ ၵၢင်ၶမ်ႈၵၢင်ၼႂ်ၼေႃႈ။ ပေႃးၽႂ်ၶႂ်ႈလႆႈၵေႃႈသင်ႇမႃးၶႃႈ။ ၼႆႉပဵၼ်ပပ်ႉၵႃႇထႃႇ ၵႂၢမ်းဝႆႈၸဝ်ႈၽြႃးၼႃႇ။ ပပ်ႉၼႆႉၶႃႈ ဢၼ်မီးပႃးႁၢင်ႈၸဝ်ႈၵၢင်းသိူဝ်ၼေႃႈ၊ မီးပႃးႁၢင်ႈၸဝ်ႈၵၢင်းသိူဝ်ဝႆႉ။ ၵေႃႉလႂ်ၶႂ်ႈလႆႈၵေႃႈသင်ႇမႃးၼႃႇ။ ၵႃႇထႃႇၼူၵ်ႉယုင်းၶမ်း လွတ်ႈၵၢင်ၶမ်ႈၵၢင်ၼႂ်ၶႃႈၼေႃႈ။ ၵႂႃႇတၢင်းလႂ်ၵေႃႈလွတ်ႈၽေး ပိူၼ်ႈဢမ်ႇတီႉဢမ်ႇမတ်ႉ ဢမ်ႇလႆႈတူၵ်းၶွၵ်ႈ။ လွတ်ႈၽေး ယဝ်ႉၵေႃႈ ႁႃၵိၼ်ႁႃယမ်ႉ လႆႈၵိၼ်ဢိမ်ႇတွင်ႉဢိမ်ႇၼဵင်ႈၵူႈဝၼ်းၼႃႇ ဢႃႇယုယိုၼ်းယၢဝ်း။ ၼူၵ်ႉယုင်းၶမ်းၼႆႉ 700 ပီဢႃႉ ပိူၼ်ႈ ၶၢဝ်းတၢင်း 700 ပီၼႆႉ ပိူၼ်ႈၵၢင်ႁႅဝ်ႉၵၢင်ၶိုမ်း ယင်းဢမ်ႇတိူဝ်ႉႁႂ်ႈပွၵ်ႈၼႃႇ။ ၼူၵ်ႉယုင်းၶမ်းၼႆႉ ဢသၢၵ်ႈယၢဝ်းၵႄႈၼေႃႈ ပေႃးတူၺ်းၼႂ်းပိုၼ်းၼႆႉၼေႃႈ မၼ်းတေယူႇလၢႆပၢၵ်ႇပီၵႂႃႇၼႃႇၼေႃႈ 700 ပီ ယင်းပႆႇထဝ်ႈလူးၼႆႉၼေႃႈ။ ၼႂ်းသိုပ်ႇပိုၼ်းၼူၵ်ႉယုင်း ၵႃႇထႃႇၼူၵ်ႉယုင်းၶမ်းၵူၺ်းၼႃႇ။ ၵမ်းၼႆႉသမ်ႉ ၵႃႇထႃႇၼူၵ်ႉယုင်းၶမ်း ပေႃးဝႃႈသိုဝ်ႉပပ်ႉၼႆၵေႃႈ တေလႆႈတူၺ်းႁႂ်ႈဢၢၼ်ႇၼေႃႈ။ ၵမ်းၼႆႉ ႁဝ်းမႃးတူၺ်းမၢႆၽူင်းၶႃႈ။ မိူဝ်ႈၵႆႈ သြႃႇႁၼ် ပေႃႈမႄႈပီႈၼွင်ႉ ထၢမ်မႃးမၢႆၽူင်းလၢႆၵေႃႉ ၵူၺ်းၵႃႈ ၶႃႈဢမ်ႇလႆႈတွပ်ႇႁႂ်ႈၵေႃႉ။ မိူဝ်ႈလဵဝ်ၼႆႉ ၶႃႈတေတွပ်ႇ လၢတ်ႈၶိုၼ်းဝႃႈ ၵႃႇထႃႇၵေႃႈႁေႃးယဝ်ႉ ၵမ်းၼႆႉ ဢုပ်ႇၵၼ်ၵေႃႈဢုပ်ႇယဝ်ႉ တေတူၺ်းမၢႆၽူင်းၶႃႈ။ ၽႂ်ၶႂ်ႈထၢမ်မၢႆၽူင်း ထၢမ်မႃးလႆႈၶႃႈ။ ဢၼ်တီႈဢမ်ႇလီ တူဝ်ၼပ်ႉတီႈဢမ်ႇလီ ယႃႇပေၸႂ်ႉၼႆႉ မီးႁူၵ်းၵူႈၼႃႇ ႁူၵ်းၵူႈ ၸဵတ်းတူဝ် တင်းမူတ်းမီးၸဵတ်းတူဝ် ပေႃးပဵၼ်ၵူႈပဵၼ်ၵူႈၼႆႉ မီးႁူၵ်းၵူႈၼႃႇ ယႃႇပေၸႂ်ႉလႃးလႃးၼႃႇ ဢၼ်လူဝ်ႇလႆႈဝႄႈ။ ၵူႈထီႉၼိုင်ႈၼႆႉ 12 ၼႃႇ 12 ၼႆႉ ပိူၼ်ႈႁၵ်ႉၶႃႈ 12 13 18 ၼႃႇ 12 13 18 12 ပိူၼ်ႈႁၵ်ႉ 13 တေႃးသယႂ်ႇ ၸႂ်ပိတ်း ၸႂ်ၵႅမ် ၸႂ်လမ်ငၢႆႈ 18 ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း။ ၵမ်းၼႆႉသမ်ႉ ဢၼ်ၼႆႉ သၢမ်ၵူႈၼႃႇ သၢမ်ၵူႈ။ ၵမ်းၼႆႉ ၵူႈထီႉသီႇသမ်ႉ 27 37 67 ဢၼ်ၼႆႉ လူဝ်ႇလႆႈဝႄႈ။ ဢၼ်ၼႆႉ 27 ၼႆႉ ၽၢၼ် ပဵၼ်ၵူၼ်းၽၢၼ် 27 ၼႆႉ ၽၢၼ်ငိုၼ်းၽၢၼ်ၶမ်းဢႃႈ 27 ၽၢၼ်။ 37 ၼႆႉ ၺႃးၵႃးပိၼ်ႈ လူတ်ႉပိၼ်ႈၼႃႇ လူတ်ႉၵႃးၽႃႇ လူတ်ႉၽႃႇ 37 ၼႆႉၼႃႇ။ 67 ၼႆႉ ပဵၼ်မူၺ်ႉလူင်ၼႃႇ 67 ၼႆႉ ပဵၼ်မူၺ်ႉလူင်။ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ၽၢတ်ႇၵၼ် ၸိူဝ်းၼႆႉ ပိူၼ်ႈႁွင်ႉဝႃႈမူၺ်ႉလူင်။ ဢၼ်ၼၼ်ႉပဵၼ် 67 ၼႃႇ။ ဢၼ်ၼႆႉ တင်းမူတ်းမီးယူႇႁူၵ်းၵူႈၼႃႇ မီးႁူၵ်းၵူႈ ၸဵတ်းတူဝ်ၼၼ်ႉ တူဝ်ထီႉၸဵတ်းသမ်ႉပဵၼ် ၶႆႇမူၼ်းတုမ်ႇလုမ်ႉၼႃႇ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ ၶႂ်ႈပဵၼ်ဢီႈသင်ပဵၼ်ဢႃႈ ပေႃးသူၸဝ်ႈမေႃတူၺ်းၵေႃႈ ႁႂ်ႈမီးသုၼ်တူဝ်လဵဝ်ၵေႃႈပေႃးယဝ်ႉၼႃႇ။ သုၼ်ႁႂ်ႈမီးတူဝ်လဵဝ်ၵေႃႈပေႃးၼႃႇ။ ပေႃးၵႂႃႇသိုဝ်ႉမၢႆၽူင်းမႂ်ႇၼႆႉ ၶႂ်ႈပဵၼ်တူဝ်သင်ၵေႃႈပဵၼ်ဢႃႈ ဢဝ်လႆႈၵူႈတူဝ် ပေႃးသူၸဝ်ႈဢမ်ႇႁူႉၸၵ်းမဵဝ်းၼႃႇ။ ပေႃးဝႃႈႁဝ်းဢမ်ႇႁူႉ လီဢမ်ႇလီႁဝ်းဢမ်ႇႁူႉၼႆၵေႃႈ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ။ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ ပေႃးဝႃႈသုၼ်ၼႆႉ ပေႃးမီးၼမ်ၼႆ တေပဵၼ်ယေႃးၵႃႇ ပဵၼ်တၢင်းပဵၼ် ယဝ်ႉၵေႃႈ ငိုၼ်းႁူဝ်ႈၼႃႇ။ ၵဵပ်းငိုၼ်းၸူႉငိုၼ်းဢမ်ႇလႆႈ ႁွမ်ငိုၼ်းဢမ်ႇယူႇ ႁွမ်ငိုၼ်းၵဵပ်းငိုၼ်းဢမ်ႇလႆႈ ၸူႉငိုၼ်းႁွမ်ငိုၼ်းဢမ်ႇလႆႈၼႃႇ။ ယေႃးၵႃႇၵေႃႈၼမ် ၶွၵ်ႈတၢင်းမႆႈတၢင်းပဵၼ် ဢုပသၵ်ႉ ဢၼ်ၵိတ်ႇၶႂၢင်ၼမ်ၼႃႇ လွင်ႈလူႉလွင်ႈသုမ်းၼမ်ၼႃႇၼႃႇ။ ပေႃးၸိူင်ႉၼၼ်ၵေႃႈ ယၢပ်ႇ သုၼ်ၼႆႉ တိုၼ်းဢမ်ႇလီလႃးလႃး ၵႃႈမီးၵႃႈလႂ်ၵေႃႈ တိုၼ်းဢမ်ႇလီ သုၼ်ၼႆႉၼႃႇ။ လူဝ်ႇလႆႈ တိုၼ်းဢမ်ႇလီ သုၼ်ၼႆႉ တိုၼ်းဢမ်ႇလီလႃးလႃး။ သုၼ်ၼႆႉ ပဵၼ်ႁူးလဝ်ဢႃႈ ပဵၼ်ႁူးလဝ် ပဵၼ်ႁူးလဝ်လူင်ဢႃႈ သုၼ်ၼႆႉ။ မၼ်းပဵၼ်ႁူးပွင်ႇပဵဝ်ဢႃႈၼေႃႈ။ မၼ်းမိူၼ်ၸိူင်ႉၼင်ႇ ထူင်ပွင်ႇ ထူင်ပွင်ႇၼၼ်ႉၼႃႇ မီးႁူးဢႃႈ။ ပေႃးႁဵတ်းသင်ၵေႃႈယဝ်ႉ တူဝ်သုၼ်ၼႆႉ ယႃႇပေဢဝ်ၼႃႇ။ ၵူၺ်းၵႃႈ မၢႆၽူင်းၼႆႉ ပေႃးဢမ်ႇဢဝ်တႄႉ ဢမ်ႇလႆႈ မၼ်းပႃးမႃး ၼိုင်ႈတူဝ် ၼိုင်ႈတူဝ်ၼေႃႈ ၵေႃႈဢမ်ႇဝႄႈလႆႈလႄႈၼႃႇ။ ပေႃးဝႃႈတႄႉတႄႉတႄႉ တိုၼ်းဢမ်ႇလူဝ်ႇဢဝ်ၼႃႇ သုၼ်ၼႆႉ တိုၼ်းဢမ်ႇလူဝ်ႇဢဝ်လႃးလႃး ဢမ်ႇလူဝ်ႇမီးဢၼ်လဵဝ်။ ၵူၺ်းၵႃႈ မၼ်းဝႄႈဢမ်ႇလႆႈၼႃႇ ပိူၼ်ႈတိုၼ်းသႂ်ႇမႃးပၼ် ၼိုင်ႈတူဝ် ၼိုင်ႈတူဝ်ဢႃႈ။ မႃးတူၺ်းမၢႆၽူင်းၵမ်းၼႆႉ။ 0889511945 ဢၼ်ၼႆႉ ၶႅမ်ႉၶႃႈ ၶႅမ်ႉတႄႉတႄႉ လီတႄႉတႄႉၼႃႇ ၶႅမ်ႉတႄႉတႄႉ လီတႄႉတႄႉ ယိၼ်းၸူမ်းၸွမ်းၶႃႈ ယိၼ်းလီၸွမ်း ၵွပ်ႈပိူဝ်ႈဝႃႈ သူၸဝ်ႈ သိုဝ်ႉၺႃးဢၼ်လီမၼ်း။ ၵူၼ်းတီႈသိုဝ်ႉမၢႆၽူင်းလီၼႆႉ ၵုသူဝ်ႇလီ ပိူၼ်ႈဝႃႈ ၶုတ်းသၢႆးၼႃႇ ၶုတ်းသၢႆးၺႃးၶမ်းၼႆဝႃႇ ႁဵတ်းသူၼ် ၶုတ်းလႆႈမေႃႈဢုမ်ၶမ်းဢႃႉ။ ၵူၼ်းၵေႃႉလႂ်မီးမၢႆၽူင်းလီၵေႃႈ ၸၢတ်ႈပၢၼ်ၼႆႉၵေႃႈ လီၵူႈမဵဝ်းဢႃႉၼႃႇ ၸၢတ်ႈပၢၼ်ၼႆႉ လီၵူႈမဵဝ်းဢႃႉ။ ၽဝၸၢတ်ႈပၢၼ်ပဵၼ်ၵူၼ်းၼႆႉ မီးၽူင်းလီ မီးမၢႆၽူင်းလီၵေႃႈ မၼ်းတေလီၵႂႃႇၵူႈမဵဝ်းၵူၺ်းၼႃႇ မၼ်းတေလီၵႂႃႇၵူႈမဵဝ်းၵူၺ်း။ 0963915332 ဢၼ်ၼႆႉၵေႃႈလီၶႃႈ။ 0627407975 ႁႃမႂ်ႇၶႃႈ။ 0975438564 ၸႂ်ႈယဝ်ႉၶႃႈ။ 0925923816 ႁႃမႂ်ႇၶႃႈ။ 0966516933 ၸႂ်ႈယဝ်ႉၶႃႈ။ 0977938844 ၸႂ်ႈယဝ်ႉၶႃႈ။ လီယဝ်ႉၶႃႈ လီယဝ်ႉၶႃႈ။ 09681694914 ႁႃမႂ်ႇၶႃႈ။ 0875326889 ၸႂ်ႈယဝ်ႉၶႃႈ။ 0944926878 ၸႂ်ႈယဝ်ႉၶႃႈ။ 0945047649 ႁႃမႂ်ႇၶႃႈ။ 09250888675 ႁႃမႂ်ႇၶႃႈ။ 09250950625 ႁႃမႂ်ႇၶႃႈ။ 09699155364 ၸႂ်ႈယဝ်ႉၶႃႈ။ 0951846919 ႁႃမႂ်ႇၶႃႈ။ 09695783686 833686 ဢၼ်ၼႆႉ ၸႂ်ႈယဝ်ႉၶႃႈ။ 0942821801 ႁႃမႂ်ႇၶႃႈ။ 0977774747 ၼၼ်ႉၼႃႇ ၸႂ်ႈယဝ်ႉၶႃႈ။ 09000941150 ႁႃမႂ်ႇၶႃႈ။ 06151440266 ႁႃမႂ်ႇၶႃႈ။ 0945666578 ဢၼ်ၼႆႉ ၸႂ်ႈယဝ်ႉၶႃႈ လီယဝ်ႉၶႃႈ။ 0932895883 ၸႂ်ႈယဝ်ႉၶႃႈ။ 0658261459 ၸႂ်ႈယဝ်ႉၶႃႈ။ 09264550140 ႁႃမႂ်ႇၶႃႈ။ 0658261458 ၸႂ်ႈယဝ်ႉၶႃႈ။ 0943816689 ႁႃမႂ်ႇၶႃႈ။ 09268226699 ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ 0944742538 ၸႂ်ႈယဝ်ႉၶႃႈ။ 09671001667 ႁႃမႂ်ႇၶႃႈ။ 09263787803 ႁႃမႂ်ႇၶႃႈ။ 0945859682 ၸႂ်ႈယဝ်ႉၶႃႈ။ 0843511226 ႁႃမႂ်ႇၶႃႈ။ 947-493 ၸႂ်ႈလႄႈၶႃႈ။ 0937453646 ႁႃမႂ်ႇၶႃႈ။ 098-093-582 ႁႃမႂ်ႇၶႃႈ။ 0843511226 ႁႃမႂ်ႇၶႃႈ။ 0635242338 ၸႂ်ႈလႄႈၶႃႈ။ 0972925562 ၸႂ်ႉလႆႈယဝ်ႉၶႃႈ။ 09446427-684 ႁႃမႂ်ႇၶႃႈ။ 0656399687 ဢၼ်ၼႆႉ ၸႂ်ႉလႆႈယဝ်ႉၶႃႈ။ ၵူတ်းသျႄးပၼ် ၵူတ်းသျႄးပၼ်ၼႃႈ၊ ၸိူဝ်းၶဝ်ႈမႃးထၢမ်မၢႆၾူင်းၼႆႉ ၼိုင်ႈၵေႃႉၼိုင်ႈသျႄးၼႃႈ၊ ၵူတ်းသျႄးပၼ်ၵူႈၵေႃႉၵူႈၵေႃႉ။ ပေႃးၵေႃႉလႂ်ထၢမ်မၢႆၾူင်း ပေႃးထၢမ်လၢႆလၢႆ ဢမ်ႇသျႄးၼႆ ထုၵ်ႇၼီႈလုင်းသြႃႇ ၼေႃႈ၊ ထုၵ်ႇၼီႈလုင်းသြႃႇ။ မိူၼ်တင်းဝႃႈ ၸူးတူၺ်း ဢမ်ႇတၢင်ႇၵုင်ႇသြႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်ႁူဝ်မႄႈမိုဝ်း ႁၢင်ႈလီ ႁၢင်ႈလီ တဵၵ်းသျႄး ၸိူဝ်းဢၼ်ထၢမ်မၢႆၾူင်းၼႆႉ သျႄးၼိုင်ႈၵေႃႉၼိုင်ႈသျႄး ၸွႆႈၸွႆႈၵၼ် ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇမဝ် ၸွႆႈၵၼ်ဢဝ်ၸင်ႇလႆႈ ႁဵတ်းလွႆးလွႆးၸင်ႇလႆႈ ၶႆႈလွႆးလွႆးၸင်ႇၶိုတ်း ၸႂ်ယဵၼ်ဝူၼ်ႉၵႂၢင်ႈ ၵေႃႇသၢင်ႈၶိူဝ်းႁိူင်း ဝၢၼ်ႈမိူင်းၶိုၼ်ႈယႂ်ႇ ၼႃႈ။ ပေႃးၸႂ်ယဵၼ်ၼႆလီ။ 0994186526 ႁႃမႂ်ႇၶႃႈ။ 09269797-378 ႁႃမႂ်ႇၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ သျႄးယဝ်ႉၶႃႈ ၶွပ်ႈၸႂ်ၶႃႈ။ သျႄးယဝ်ႉၶႃႈ ၶွပ်ႈၶုၼ်းၶႃႈ။ သျႄးၼမ်ၼမ်ၼႃႈ။ ပေႃးၽႂ်သျႄးၼႆ ယွၼ်းႁႂ်ႈၵျူဝ်းလီလၢပ်ႈလီ ၼႃႈ၊ ႁႂ်ႈလႆႈၵႆႉတိူဝ်ႉထီႇ ပွၵ်ႈထီႇ ၶိူဝ်းၶိူဝ်းယႂ်ႇယႂ်ႇ။ မိူဝ်ႈၼႆႉ ဝၼ်းထီႉ 1 4 လိူၼ် 2565 မိူဝ်ႈၼႆႉပဵၼ်ဝၼ်းထီႉ 1 ဝၼ်းထီႉ 1 ၺႃးဝၼ်းသုၵ်းၼေႃႈ ဝၼ်းသုၵ်း။ မိူဝ်ႈၼႆႉဝၼ်းထီႉ 1 ပဵၼ်ဝၼ်းသုၵ်း။ ပေႃးတီႈမိူင်းထႆးၼႆႉ ပဵၼ်ဝၼ်းသိၼ်ဢိူဝ်ႈ မိူဝ်ႈၼႆႉပဵၼ်လိူၼ်လပ်းဢိူဝ်ႈ မိူဝ်ႈၼႆႉတႄႉ ၼႂ်းမိူင်းထႆးၼႃႇ။ ပေႃးၼႂ်းမိူင်းတႆးတႄႉ ပဵၼ်မိူဝ်ႈဝႃး ဝၼ်းသိၼ် လိူၼ်လပ်းၶဝ်။ ၵူၺ်းၵႃႈ ၼႂ်းမိူင်းထႆးၼႆႉ မိူဝ်ႈၼႆႉ ဝၼ်းသိၼ်လိူၼ်လပ်း မိူဝ်ႈၼႆႉ။ ပေႃးပဵၼ်လိူၼ်လပ်းၼႆႉ ပိူၼ်ႈဝႃႈပိူၼ်ႈပွႆႇၽီဝႃႈ၊ ၽီၼႆႉမႃးမိူင်းၵူၼ်းဝႃႈ၊ ၽီတၵႃႉၽီၼႆႉမႃးမိူင်းၵူၼ်းဝႃႈ။ ပေႃးလိူၼ်လပ်းၼႆႉ ၵၢင်ၶမ်ႈၵၢင်ၶိုၼ်း ယႃႇပေဢွၵ်ႇႁိူၼ်း ယႃႇပေၵႂႃႇၵေႃႉလဵဝ်။ ယဝ်ႉၵေႃႈ ပေႃးၽႂ်မီး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈ မိူဝ်ႈၼႆႉတႄႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း မႃးမီးမိူင်းၵူၼ်းၼေႃႈ။ လူႇတႆႈတဵၼ်းႁွမ်ႁေ ဝႆႈဢဝ် သူးတွင်းဢဝ်ၼႃႈ၊ တႆႈတဵၼ်းႁွမ် သူးတွင်းဢဝ် ဝႆႈဢဝ်၊ ၶႂ်ႈလႆႈသင်ၵေႃႈ ယွၼ်းသူးဢဝ်ၼႃႈ။ ပေႃးဝႃႈ ဝၼ်းလိူၼ်လပ်း လိူၼ်မူၼ်း ဝၼ်းၽိတ်ႈ ဝၼ်းသိၼ် 8 ၶမ်ႈၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မႃးမိူင်းၵူၼ်းၼႃႈ။ ပေႃးဢမ်ႇၸႂ်ႈလိူၼ်မူၼ်း လိူၼ်လပ်းၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈ ယူႇမိူဝ်းတီႈမိူင်းၼိၵ်ႈပၢၼ်ႇပုၼ်ႉ၊ ယူႇတီႈၸၼ်ႉထီႉ 4 မိူင်းၼိၵ်ႈပၢၼ်ႇ ၸၼ်ႉထီႉ 4 ၸတုမႁႃႇရႃႇသိၵႃႇ ဝႃႈၼၼ်ၼႃႈ၊ ၸတုမႁႃႇရႃႇသိၵႃႇ ယူႇမိူင်းၼိၵ်ႈပၢၼ်ႇ ၸၼ်ႉ 4 ပုၼ်ႉ။ ၵူၺ်းၵႃႈ ပေႃးလိူၼ်လပ်း လိူၼ်မူၼ်းၼႆႉ ၸဝ်ႈႁဝ်းမီးမိူင်းၵူၼ်းၼႆႉၼႃႈ၊ ၸဝ်ႈလီၽီမျၢတ်ႈ ဢၼ်ပီႈၼွင်ႉတႆးႁဝ်းဝႃႈၼၼ်ႉၼႃႈ၊ ၸဝ်ႈလီၽီမျၢတ်ႈ။ ပေႃးၽႂ်ၶႂ်ႈလႆႈလၢပ်ႈၵေႃႈ တႆႈတဵၼ်းႁွမ် သူးတွင်းဢဝ်လႄႈ၊ တႆႈတဵၼ်းႁွမ် 36 တူၼ်ႈၼႃႈ၊ တႆႈတဵၼ်းႁွမ် 36 တူၼ်ႈ၊ တႆႈၼိူဝ်လိၼ်မိူင်းၼႃႈ၊ တႆႈၼိူဝ်လိၼ်မိူင်း၊ တႆႈၵႆၵႆႁိူၼ်းၼႃႈ၊ တႆႈၵႆၵႆႁိူၼ်း၊ တႆႈတဵၼ်းႁွမ် 36 တူၼ်ႈ ယွၼ်းသူးဢဝ် ၸဝ်ႈၼမ်ႉ ၸဝ်ႈလိၼ် ၸဝ်ႈဝၢၼ်ႈ ၸဝ်ႈမိူင်း ၶႃႈတႆႈတဵၼ်းႁွမ် 36 တူၼ်ႈ လူႇတၢၼ်းၶႃႈၼႆ။ ၵမ်းၼႆႉ ပေႃးဝႃႈတဵၼ်းၼႆႉ ပေႃးတႃႇတဵၼ်းၼႆႉ လပ်းလီဢဝ်ၼႆ ယၢတ်ႇၼမ်ႉႁေၼႃႈ၊ ယၢတ်ႇၼမ်ႉဝႃႈ ၵူႈသူမီးတီႈၼႆႈ မီးယႂ်ႇမီးၼမ် ဢၼ်ဝႃႈၼၼ်ႉ ယၢတ်ႇၼမ်ႉႁေၼႃႈ။ ပေႃးၼၼ်လႄႈ လၢပ်ႈလီဢိူဝ်ႈ။ မိူဝ်ႈၼႆႉပဵၼ်ဝၼ်းထီႇဢွၵ်ႇၼႃႈ၊ မိူင်းထႆးၼႆႉ ထီႇဢွၵ်ႇမိူဝ်ႈၼႆႉ။ ပေႃးဝၼ်းထီႉ 1 ဝၼ်းထီႉ 16 ၼႆႉ ပိူၼ်ႈဝႃႈ ဝၼ်းမီးသထေးၵိူတ်ႇမႂ်ႇ။ 1 လိူၼ်ၼႆႉ ၵိူတ်ႇသွင်ၵေႃႉ၊ ဝၼ်းထီႉ 1 ဢဝ်ၵိူတ်ႇၵေႃႉၼိုင်ႈ၊ ဝၼ်းထီႉ 1 ၵေႃႈ သထေးၵိူတ်ႇဢႃႈ၊ ဝၼ်းထီႉ 16 ၵေႃႈ သထေးၵိူတ်ႇၼႆဝႃႈၼႃႈ။ ၵူၼ်းလႆႈငိုၼ်းၼမ်ၼၼ်ႉၵႃႈၼႃႈ။ လႆႈငိုၼ်းၼမ် လႆႈငိုၼ်းၼမ်ၶမ်းၼမ်။ ၵမ်းၶႃႈၼေႃႈ ယွတ်ႈၼႃႈၶၢင်ႈၵမ်းၶႃႈ။ ပဵၼ်ဢၼ်ၶူတ်ႇယၢဝ်းယၢဝ်းဢႃႈ။ ၼႆႉပဵၼ်ၸႃႉဢၢၼ်ႇ ပၼ်ၸွမ်း။ ၼႆႉ ဢၢပ်ႇမၼ်းမူတ်း သႂ်ႇမၼ်းမူတ်းၼႆႉ ၼႆႉၵိၼ်မၼ်းၵေႃႈ ဢၢပ်ႇဝႆႉ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ 094-809-3582 ႁႃမႂ်ႇၶႃႈ။ แชร์แล้วครับ ขอบคุณครับ မႃး မီးၵူၼ်းထၢမ်ၶဝ်ႈမႃးၵေႃႈ တွင်ႈလၢတ်ႈပၼ်ၼႃႇ။ မႃး ၽႂ်လႂ်ၵိူတ်ႇဝၼ်းၸၼ် ၽႂ်လႂ်ၵိူတ်ႇဝၼ်းၸၼ် သီၵႃႇလႃႇၵိၼီႇၼႆဝႃႈ သီၵႃႇလႃႇၵိၼီႇ။ မီးပီႈၼွင်ႉၵေႃႉထၢမ်ၶဝ်ႈမႃးဝႃႈ ၶႂ်ႈႁူႉသီၵႃႇလႃႇၵိၼီႇဝႃႈ တေလၢတ်ႈပၼ်ႁႂ်ႈၵမ်း ပေႃးဢမ်ႇမီးၵူၼ်းထၢမ်ၼႆ ဢမ်ႇၶုၵ်းၸႂ်လႆႈၼႃႇ။ သီၵႃႇလႃႇၵိၼီႇၶႃႈၼႃႇ။ ၵူၼ်းဝၼ်းၸၼ်ၼေႃႈ ၵူၼ်းဝၼ်းၸၼ်ၼႆႉ ၵႂၢမ်းတႆးဝႃႈႁိုဝ်ၼႆ ၵႂၢမ်းတႆးဝႃႈ သီဢၼ်ဢမ်ႇမႅၼ်ႈႁဝ်းၼႆဝႃႈ သီဢၼ်ဢမ်ႇထုၵ်ႇႁဝ်းၼႆဝႃႈ သီဢၼ်ဢမ်ႇမႅၼ်ႈႁဝ်း ဢမ်ႇထုၵ်ႇႁဝ်း သီဢၼ်လူဝ်ႇငိူင်ႉဝႄႈၼႃႇ။ သီဢၼ်လူဝ်ႇဝႄႈ မၼ်းထုၵ်ႇႁဝ်း မၼ်းမႅၼ်ႈႁဝ်းၶႃႈ ၵႃႇလႃႇၵိၼီႇၼႆႉၼႃႇ။ ၵႂႃႇလိူမ်ႈဝၼ်းၸၼ်ၵွၼ်ႇ။ ဝၼ်းၸၼ် ဝၼ်းၸၼ်သီလႅင် ဝၼ်းၸၼ်သီလႅင် ဢၼ်ၼႆႉပဵၼ်ၵႃႇလႃႇၵိၼီႇၼႃႇ။ မၼ်းမႅၼ်ႈၵၼ်သေဢိတ်းဢႃႉ မၼ်းထုၵ်ႇၵၼ်သေဢိတ်းဝႃႈ သီၼႆႉ သီလႅင်တင်းၵူၼ်းဝၼ်းၸၼ်ၼႆႉ ၶဝ်ဢမ်ႇမႅၼ်ႈၵၼ် ၶဝ်ဢမ်ႇထုၵ်ႇၵၼ်ဝႃႈၼႃႇ။ ပေႃးၵႂႃႇၸူးၵူၼ်းဝၼ်းၸၼ်ၼႆႉ ယႃႇပေသႂ်ႇသိူဝ်ႈသီလႅင်ၵႂႃႇၸူးၼႃႇ။ မိူၼ်တင်းၵႂႃႇၽိတ်းမၼ်းၵႄႈ။ ဝၼ်းၸၼ်သီလႅင်ၼႃႇ ဢမ်ႇမႅၼ်ႈ။ ၽႂ်လႂ်ၵိူတ်ႇဝၼ်းၸၼ်ၵေႃႈ တွင်းဝႆႉၼႃႇ။ ၽႂ်လႂ်ၵိူတ်ႇဝၼ်းၸၼ်ၵေႃႈ တွင်းဝႆႉလႃႈ။ ၵမ်းၼႆႉ ဝၼ်းၸၼ်ၼႆႉ သီလႅင်ၼႃႇ သီၵႃႇလႃႇၵိၼီႇ။ ဝၼ်းဢင်းၵၢၼ်း ဝၼ်းဢင်းၵၢၼ်း သီၶၢဝ်။ ဝၼ်းဢင်းၵၢၼ်း သီၶၢဝ်။ လႅဝ်ႉၵေႃႈ ဝၼ်းပုတ်ႉ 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 သီၶွင်ႇ။ ဝၼ်းၽတ်း ၵမ်းၼႆႉ ဝၼ်းၽတ်း သီၵမ်ႇမၢၵ်ႇၶိူဝ်ၼေႃႈ။ သီၵမ်ႇမၢၵ်ႇၶိူဝ်။ ပေႃးၵူၼ်းထႆးၼႆႉ ပေႃးဝႃႈ သီမူင်ႈၼၼ်ႉၼႃႇၼေႃႈ။ ဝၼ်းၽတ်း သီၵမ်ႇမၢၵ်ႇၶိူဝ်။ ၵမ်းၼႆႉ ဝၼ်းသုၵ်းၼေႃႈ။ ဝၼ်းသုၵ်း ဝၼ်းသုၵ်းၼႆႉ သီလမ် သီသူမ်ႈ သီၵွၼ်းၾႆး ဢႃးလူဝ်း ဝၼ်းသုၵ်းၼႆႉ မီးသၢမ်သီဢႃႈ တီႈမႅၼ်ႈၼႆႉၼႃႇ။ ၵမ်းၼႆႉ ၵူၼ်းၵိူတ်ႇဝၼ်းသဝ် ဝၼ်းသဝ် သီၶဵဝ်။ ဝၼ်းသဝ် သီၶဵဝ် မႅၼ်ႈတႃႉလႃႈၼေႃႈ။ ၵမ်းၼႆႉ ဝၼ်းဢႃးတိတ်ႉ ဝၼ်းဢႃးတိတ်ႉၼႆႉ သီၽႃႉ လႅဝ်ႉၵေႃႈ သီသူမ်ႈ သီၽႃႉ သီသူမ်ႈ ဢၼ်ၼႆႉ မႅၼ်ႈတႃႉလႃႈၼႃႇ။ ဢၼ်ၼႆႉ ပိူၼ်ႈဝႃႈ သီၵႃႇလႃႇၵိၼီႇဝႃႈ။ သီၵႃႇလႃႇၵိၼီႇ သီဢၼ်တီႈမႅၼ်ႈၵၼ်တင်းဝၼ်းၵိူတ်ႇ။ ၵမ်းၼႆႉ သီဢၼ်လီၼႃႇ သီဢၼ်လီမၼ်း ၵူၼ်းဝၼ်းၸၼ် ၵူၼ်းဝၼ်းၸၼ် သီၽႃႉ သီၽႃႉ သီၵမ်ႇ ဢၼ်ၼႆႉ လၢပ်ႈလီ။ ၵူၼ်းဝၼ်းဢင်းၵၢၼ်း သီမၢၵ်ႇၸွၵ်းၼေႃႈ သီမၢၵ်ႇၸွၵ်း သီပိူၵ်ႇမၢၵ်ႇၸွၵ်းၼႆႉ မၢၵ်ႇၸွၵ်းသုၵ်းၼႆႉၼႃႇ။ ၵမ်းၼႆႉ ၵူၼ်းဝၼ်းပုတ်ႉ သီ သီၶမ်းၼၼ်ႉၼႃႇ သီၶမ်း ၵူၼ်းဝၼ်းပုတ်ႉ သီၶမ်း ဢၼ်ၼႆႉ ဢၼ်လီၼႃႇ။ ၵူၼ်းဝၼ်းၽတ်း သီၶဵဝ် ၵမ်းၼႆႉ ၵူၼ်းဝၼ်းသုၵ်း သီလႅင် ၵူၼ်းဝၼ်းသဝ် သီၶွင်ႇ သီၶွင်ႇ သီၽႃႉ သီၼမ်ႉငိုၼ်းၼေႃႈ။ ၵူၼ်းဝၼ်းတိတ်ႉ ၵူၼ်းဝၼ်းတိတ်ႉ သီၶဵဝ် သီလမ် သီၵမ်ႇ သီၵႃႇၽီႇ ဢၼ်ၼႆႉ ၵူၼ်းဝၼ်းတိတ်ႉၼႃႇ ဢၼ်လီ သီဢၼ်တီႈမႅၼ်ႈ မႅၼ်ႈၼႃႇ။ ၵူၼ်းဝၼ်းၸၼ်ၼႆႉမႅၼ်ႈ ၵူၼ်းဝၼ်းၸၼ်ၼႆႉ သီဢၼ်လီၼႆႉမႅၼ်ႈ သီၶဵဝ် သီၵမ်ႇမၢၵ်ႇၶိူဝ် သီၽႃႉ သီသွမ်ႇ ၵူၼ်းဝၼ်းၸၼ်ၼႆႉ မႅၼ်ႈၵႃႈၼႆႉ။ ၵမ်းၼႆႉ ၵူၼ်းဝၼ်းဢင်းၵၢၼ်းၼႆႉ သီဢၼ်မႅၼ်ႈၼႆႉ သီလမ် သီၵမ်ႇမၢၵ်ႇၶိူဝ် သီပိူၵ်ႇမၢၵ်ႇၸွၵ်း သီလႅင် ဢၼ်ၼႆႉ ၵူၼ်းဝၼ်းဢင်းၵၢၼ်းမႅၼ်ႈဢႃႉ။ ၵမ်းၼႆႉ ၵူၼ်းဝၼ်းပုတ်ႉ ၵူၼ်းဝၼ်းပုတ်ႉၼႆႉ သီၶွင်ႇ သီလမ် သီၵွၼ်းၾႆး သီၶမ်း ၼႆႉ ၵူၼ်းဝၼ်းပုတ်ႉ။ ၵမ်းၼႆႉ ၵူၼ်းဝၼ်းၽတ်း ဢၼ်မႅၼ်ႈၼႆႉ သီဢၼ်မႅၼ်ႈၼႆႉ ၵူၼ်းဝၼ်းၽတ်းၼႆႉ သီၽႃႉ သီသွမ်ႇ သီလႅင် သီၶဵဝ် ၼႆႉ မႅၼ်ႈဢႃႉ။ ၵူၼ်းဝၼ်းသုၵ်းၶႃႈ သီၶမ်း သီၶၢဝ် သီၶွင်ႇ သီလႅင် ဢၼ်ၼႆႉ မႅၼ်ႈဢႃႉ။ ၵူၼ်းဝၼ်းသဝ်သမ်ႉ သီလမ် သီသွမ်ႇ သီၵႃႇၽီႇ သီၽႃႉ သီသွမ်ႇ သီၶွင်ႇ ဢၼ်ၼႆႉ မႅၼ်ႈၵူၼ်းဝၼ်းသဝ်။ ၵူၼ်းဝၼ်းတိတ်ႉသမ်ႉ သီၶွင်ႇ သီၶဵဝ် သီလမ် သီသွမ်ႇ သီၵႃႇၽီႇ ဢၼ်ၼႆႉ မႅၼ်ႈၵပ်းၵူၼ်းဝၼ်းတိတ်ႉၼေႃႈ။ ဢၼ်တီႈဢမ်ႇမႅၼ်ႈလႃးလႃး ဢၼ်တီႈလူဝ်ႇလႆႈဝႄႈၼၼ်ႉ ဢၼ်လူဝ်ႇလႆႈဝႄႈ ဢၼ်လူဝ်ႇလႆႈဝႄႈသမ်ႉၼႃႇ ၼႆႉပဵၼ်ဢၼ်လူဝ်ႇလႆႈဝႄႈ တိုၼ်းမႅၼ်ႈ ၼႆႉတႄႉမႅၼ်ႈၼႃႇ တေတင်ႈတႄႇၼႆႉၵႂႃႇတၢင်းၼႃႈၼႆႉ သီဢၼ်တီႈမႅၼ်ႈ ၵူၼ်းဝၼ်းၵိူတ်ႇဝၼ်းၼႆႉ ၽူႈလႂ်ၵိူတ်ႇဝၼ်းၸၼ်ၼႃႇ ၵူၼ်းၵိူတ်ႇဝၼ်းၸၼ် သီလႅင်ၼႆႉမႅၼ်ႈ ဝၼ်းၸၼ်ၼႆႉမႅၼ်ႈသီလႅင်။ ၵူၼ်းၵိူတ်ႇဝၼ်းဢင်းၵၢၼ်း သီၶမ်း သီၶၢဝ် ဢၼ်ၼႆႉမႅၼ်ႈ။ ၵူၼ်းၵိူတ်ႇဝၼ်းပုတ်ႉ သီၶွင်ႇ ဢၼ်ၼႆႉမႅၼ်ႈ။ ၵူၼ်းၵိူတ်ႇဝၼ်းၽတ်း သီၵမ်ႇမၢၵ်ႇၶိူဝ် ဢၼ်ၼႆႉမႅၼ်ႈ။ ၵူၼ်းၵိူတ်ႇဝၼ်းသုၵ်း သီလမ် သီသွမ်ႇ သီၵွၼ်းၾႆး ဢၼ်ၼႆႉမႅၼ်ႈလႃးလႃး။ ၵူၼ်းၵိူတ်ႇဝၼ်းသဝ် သီၶဵဝ် ဢၼ်ၼႆႉမႅၼ်ႈလႃးလႃး။ ၵူၼ်းၵိူတ်ႇဝၼ်းတိတ်ႉ သီၽႃႉ သီသွမ်ႇ ၼႃႇ ဢၼ်ၼႆႉမႅၼ်ႈလႃးလႃးၼေႃႈ။ ဢဝ် မၼ်းၼႆႉလႆႈၶွင်လီဢႃႉ မၼ်းၼႆႉ မီးၵူၼ်းၵေႃႉထၢမ်ၶဝ်ႈမႃးလႃႈ။ ပေႃးဢမ်ႇၼၼ် တေဢမ်ႇလၢတ်ႈၼေႃႈ။ ပေႃးမီးၵူၼ်းထၢမ်ၵေႃႈ လူဝ်ႇလႆႈလၢတ်ႈပၼ်ၶဝ်ၼေႃႈ။ ပေႃးဝႃႈ မၢႆၽူင်းၼႆႉ တူၺ်းၵူႈဝၼ်းၵူႈဝၼ်းၼႃႇ။ ဢၼ်လွင်ႈသီၼႆႉၵေႃႈ ဢယေးယႂ်ႇ ဢမ်ႇလႆႈတူၺ်းပၼ်ႁေဝၼ်း။ မိူဝ်ႈၵႆႈမီးၵူၼ်းထၢမ်မၢႆၽူင်း ဢမ်ႇတၼ်းတူၺ်းၼႃႇ ၼေႃႈ။ ၵူၼ်းဝၼ်းၸၼေႇ ဢသၢၵ်ႈ 51 ၼေႃႈ။ ၵူၼ်းဝၼ်းၸၼေႇ ဢသၢၵ်ႈ 51 သိတ်ႉ ငႃးလီ လေးသႄႇ သိတ်ႉ ၶျွၵ်ႉလီ လေးသႄႇ သိတ်ႉ လေးသႄႇၵူဝ်ႇ ငႃးသႄႇ ငႃးသႄႇတိတ်ႉ ၵိုတ်းတူဝ်သၢမ်။ ဢၼ်ၼႆႉ ၵမ်းတူၺ်းပေႇတၢင်ႇၶႃႈ ၵမ်းၼႆႉၶႃႈ။ မီးၵူၼ်းမႃးထၢမ်ပေႇတၢင်ႇၵေႃႈ တူၺ်းပေႇတၢင်ႇၵမ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ သိတ်ႉ ငႃးလီ သႄႇ သိတ်ႉ ၶျွၵ်ႉလီ သႄႇ သိတ်ႉ လေးသႄႇၵူဝ်ႇ ငႃးသႄႇ ငႃးသႄႇတိတ်ႉ ၵိုတ်းတူဝ်သၢမ်။ ၼိုင်ႈ သွင် သၢမ်။ ၵူၼ်းဝၼ်းၸၼေႇ ဢသၢၵ်ႈ 51 ပီၼႆႉၼႃႇ ႁဵတ်းၶဝ်ႈယႃႇၵူႉလူႇ ပွႆႇပႃယဵၼ်ႇ တဵၵ်းၶမ်းၽြႃး လူႇဝီး ႁဵတ်းၸိူင်ႉၼႆၼႃႇ။ ယဝ်ႉၵေႃႈ တႆႈတဵၼ်းၸူဝ်ႇႁေ လီယဝ်ႉဝႃႈ ႁဵတ်းၼၼ်ၵေႃႈၼႃႇ။ ဢၼ်ၼႆႉပဵၼ်တႃႇၵူၼ်းလုၵ်ႈဝၼ်းၸၼေႇ ဢသၢၵ်ႈ 51 099 383 6485 ဢၼ်ၼႆႉလီဢေႃႈ လီတႄႉတႄႉၶႃႈ။ မိူဝ်ႈၼႆႉလႆႈၶွင်လီဢေႃႈ မိူဝ်ႈၼႆႉၼေႃႈ။ မိူဝ်ႈၼႆႉလႆႈၶွင်လီၼမ်ၵျႃႉ။ မၢႆၽူင်းၵေႃႈလႆႈတူၺ်း သီဢၼ်မႅၼ်ႈႁဝ်း လႄႈ သီဢၼ်တီႈဢမ်ႇမႅၼ်ႈႁဝ်းၵေႃႈလႆႈႁူႉ။ မိူဝ်ႈၼႆႉဝၼ်းထီႉ 1 ၼေႃႈ ဝၼ်းထီႉ 1 ၼႆႉ ဢၼ်လၢပ်ႈလီတႄႉတႄႉ ပေႃးမီးပီႈၼွင်ႉၶဝ်လႆႈထွမ်ႇ ဢၼ်ၼႆႉလႆႈၵူၼ်းသျႄးတေၼမ်ၸႃႉၼႆႉ ၵူၼ်းသျႄးၼမ်ထူၼ်ႈဢဝ်သျႄးၼႆႉ ပေႃးဝႃႈသီၼႆႉ ပိူၼ်ႈလူဝ်ႇႁူႉၵူႈၵေႃႉၼႃႇ ၵႂႃႇသိုဝ်ႉသိူဝ်ႈၼႆႉ ၵႂႃႇသိုဝ်ႉထူင်ငိုၼ်းၼႆႉ ၵႂႃႇသိုဝ်ႉလူတ်ႉၶိူင်ႈၼႆႉ ၵႂႃႇသိုဝ်ႉၵႃးဝႃႈၸိူင်ႉၼႆ ၶဝ်လူဝ်ႇတူၺ်းသီၼႃႇၼေႃႈ။ ပေႃးၸိူင်ႉၼၼ်တႄႉ လူဝ်ႇ ဢၼ်ၼႆႉၼႆႉ ၵူၼ်းသျႄးၼမ်ထူၼ်ႈၼၼ်ႉၼႆႉ ၵူၼ်းသျႄးၼမ်ထူၼ်ႈၼၼ်ႉၼႆႉတႄႉ ပေႃးဝႃႈမၼ်းမၢၵ်ႈဢႃႉ ၼၼ်ႉၼႆႉ မၼ်းမၢၵ်ႈၼႃႇ မၼ်းမၢၵ်ႈ မၼ်းမီးဢၼ်လူဝ်ႇၸႂ်ႉမၼ်းၼႃႇ ၼႃႇ။ ပေႃးဝႃႈၵူၼ်းဝၼ်းလႂ် ႁႂ်ႈၸႂ်ႉထူင်ပႃးသင်လီ တေၼုင်ႈသိူဝ်ႈၸိူင်ႉႁိုဝ်လီ ႁႂ်ႈသီမႅၼ်ႈၸွမ်းႁဝ်း ၸူဝ်ႈလီလၢပ်ႈလီၼၼ်ႉၼႆႉ တေသိုဝ်ႉသိူဝ်ႈမဵဝ်းလႂ် တေသိုဝ်ႉထူင်ပႃးၸိူင်ႉႁိုဝ် ထူင်ငိုၼ်းၸိူင်ႉႁိုဝ် သိုဝ်ႉၵႃးၸိူင်ႉႁိုဝ် သိုဝ်ႉလူတ်ႉၶိူင်ႈၸိူင်ႉႁိုဝ်ၼႆႉ မိူဝ်ႈၼႆႉပႃးၵႂႃႇဝႃႈၼႃႇ သီၼႃႇ ၵႂၢမ်းမၢၼ်ႈဝႃႈ ဢယွင်ႇၼႆဝႃႈ ဢယွင်ႇ ဢၽိဝ်ႇယွင်ႇ ဢၼႅတ်ႉယွင်ႇ ဢပျႃႇယွင်ႇ ၼႃႇ ပၢၼ်းယွင်ႇ ဢၼီႇယွင်ႇၼႆႉ ယွင်ႇ မၢၼ်ႈၼႆႉ ပေႃးဝႃႈၵႂၢမ်းမၢၼ်ႈၼႆႉ ယွင်ႇတီႈလႂ် ၶွင်ပိူၼ်ႈ ၵႂၢမ်းမၢၼ်ႈၼႃႇ ၵႂၢမ်းမၢၼ်ႈတင်းၵႂၢမ်းတႆး မၼ်းမိူၼ်ၵၼ်လူးၼႃႇ။ ၵႂၢမ်းတႆးတေဝႃႈ သီၼႆႉ သီလႅင် သီၶၢဝ် သီၶဵဝ်ၼႆႉ ၼႃႇ။ ပေႃးၵႂၢမ်းမၢၼ်ႈတႄႉ ဢၸဵင်းယွင်ႇ ဢၼီႇယွင်ႇ ၼႃႇ ယွင်ႇ မၢၼ်ႈၼႃႇ ပေႃးဝႃႈပဵၼ်ၵႂၢမ်းၽႂ်ၵႂၢမ်းမၼ်းၼႃႇၼေႃႈ ၵႂၢမ်းၽႂ်ၵႂၢမ်းမၼ်းၼႃႇၼေႃႈ။ ၵႂၢမ်းတႆးတႄႉဝႃႈငၢႆႈ သီၼႆႉၼၼ်ႉၼႃႇ ၼႃႇ သီၶဵဝ် သီလိူင် သီလႅင်ၼႆႉၼႃႇ။ ဢႃးတႅတ်ႉ ဢႃးတႅတ်ႉ 31 ဝၼ်းသုၵ်း ဢႃးတႅတ်ႉ 31 ဝၼ်းသုၵ်း 8 3 24 24 25 26 27 28 29 30 31 မီးတူဝ်ၸဵတ်း မီးတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသုၵ်း ဢသၢၵ်ႈ 31 ၼႆႉ ပီၼႆႉၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ ၼႃႈႁိူၼ်းၵေႃႈလီ တၢင်းႁၵ်ႉၵေႃႈလီ တူဝ်ၵျေႃႇၸႂ်ၵျေႃႇ ၵႂႃႇတၢင်းလႂ်ၵေႃႈလွတ်ႈၽေး။ မီးၵူၼ်းၸွႆႈ မီးၵူၼ်းႁၵ်ႉၼမ် မီးတႆးၵေႃႉမႂ်ႇတႆးၵေႃႉၵဝ်ႇ မီးၵူၼ်းလူင်ၸွႆႈ လႆႈတေလႆႈၵႂႃႇဝႆႈမုၼ်ၸဝ်ႈလင်လင် မုၼ်ၸဝ်ႈဢၼ်မီးၵၢမ်ႇယႂ်ႇမုၼ်သုင် ပႃႇရမီႇယႂ်ႇ တေလႆႈၵႂႃႇဝႆႈၽြႃးမျၢတ်ႈ ၽြႃးဢၼ်မီးၸိုဝ်ႈသဵင်လင် ၽုင်းတၼ်းၶူဝ်းယႂ်ႇ ယဝ်ႉၵေႃႈတေလႆႈဢမူၺ်ႇ တေလႆႈဢမူၺ်ႇပေႃႈမႄႈ ဢမူၺ်ႇၽၢႆႇၽူဝ်ၽၢႆႇႁဝ်းမႃး ၽၢႆႇလႂ်ၵေႃႈယဝ်ႉ ၽၢႆႇမေးၵေႃႈယဝ်ႉၼႃႇ တေလႆႈဢမူၺ်ႇ ယဝ်ႉၵေႃႈတႆးၵေႃႉၵၼ် ၽၢတ်ႇၵၼ်ယၢၼ်ၵၼ်ၵႂႃႇ ပီယၢဝ်းၶၢဝ်းႁိုင် ဢမ်ႇလႆႈႁူပ်ႉၵၼ် ဢမ်ႇလႆႈႁၼ်ၵၼ် ပီၼႆႉၶိုၼ်းလႆႈႁူပ်ႉၵၼ်ႁၼ်ၵၼ်ၶိုၼ်း ၸိူင်ႉၼႆ လီတႄႉတႄႉၼႃႇ ၵူၼ်းဝၼ်းသုၵ်း ဢသၢၵ်ႈ 31 လီတႄႉတႄႉၼႃႇ လီတႄႉတႄႉ ယုၵ်ႉပၼ်သွင်ၼိဝ်ႉၵမ်းလဵဝ် လီတႄႉတႄႉၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 31 ပီၼႆႉတႄႉ ႁဵတ်းထူင်ငိုၼ်းဝႆႉယႂ်ႇယႂ်ႇ ၵဵပ်းငိုၼ်းတင်းပီ လႆႈငိုၼ်းလီတင်းပီ ၸူဝ်ႈလီတင်းပီ လၢပ်ႈလီတင်းပီ ဢလူဝ်း ပီၼႆႉတႄႉယုမ်ႉ မႃးပဵၼ်ပီယုမ်ႉ ပဵၼ်ပီငိုၼ်းပီၶမ်းၶွင်ၸဝ်ႈယဝ်ႉၼႃႇ ၸိုင်ဝႃႈၼၼ် ၸိုင်ဝႃႈ ၶမ်းၼွင်ႉ ၶမ်းၼွင်ႉ ၵူၼ်းဝၼ်းၸၼ် ဢသၢၵ်ႈ 35 35 ၼႆႉၼႃႇ 14 32 ၵိုတ်း 3 ၼိုင်ႈ သွင် သၢမ်။ ၵူၼ်းဝၼ်းၸၼ် ဢသၢၵ်ႈ 35 ပီၼႆႉၼႃႇ ၸူဝ်ႈလီလၢပ်ႈလီ လႆႈလုၵ်ႈၼႃႇ မီးလုၵ်ႈမႂ်ႇ ပီၼႆႉ လုၵ်ႈၵေႃႈတေလႆႈ ၶမ်းၵေႃႈတေလႆႈသိုဝ်ႉၼႃႇ ၼႃးၵေႃႈတေလႆႈ ပီၼႆႉတႄႉ ၸူဝ်ႈလီလၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ ၼႃႈႁိူၼ်းလီ ယူႇလီၵိၼ်ဝၢၼ် ၵႃႉၶၢႆၵေႃႈ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ၵၢၼ်ႁႃငိုၼ်းၶိုၼ်ႈယႂ်ႇႁိူဝ်ႈႁိူင်း တလွတ်ႇတင်းပီဢႃႉ ပီၼႆႉတႄႉၼႃႇ ၶႅမ်ႉၵျၵ်ႉၶႃႈ။ ၵူၼ်းဝၼ်းၸၼ် 35 ၼႆႉ ၸိုဝ်ႈဝႃႈ ၸၢမ်ႇသႅင်ၼႆၶႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 41 ပီဝႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 41 ပီ ပီၼႆႉၼႆႉ တူၵ်းၼႂ်းမုၵ်ႉၽႆး။ ပီၼႆႉ တူၵ်းၼႂ်းမုၵ်ႉၽႆး ၽႆးမႆႈ မႆႈၽိုၼ်းမႆႈၽႆး ပိူၼ်ႈဢဝ်ၼမ်ႉလၢႆၵႅတ်ႇ မႆႈလႅတ်ႇမႆႈလူမ်း ပိူၼ်ႈသူင်ႁႃၶူဝ်ႁူမ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မီးဢေႃႈ မီးဢေႃႈ မီးၶႃႈ။ လူင်းပၼ်ၼႃႇ လူင်းပၼ်ၼႃႇ သူင်ႇ တၵ်ႉမႃးၼႂ်းလၢႆးႁေၵေႃႈ သူင်ႇဝတ်းမႃးၼႃႇ တေလူင်းထပဵၼ်းပၼ် ယဝ်ႉၵေႃႈ သူင်ႇပၼ်ထိုင်တီႈ ယူႇ 1,500 ၼိုင်ႈဢၼ် 1,500။ တေမႃးၵူၺ်းၵေႃႈလႆႈ ယူႇၵဵင်းမႆႇၼႆႉ ယူႇတၢင်းလင်ဝတ်ႉပႃႇပဝ်ႉၼႆႉ ပေႃးၼၼ်ၵေႃႈ တၵ်ႉမႃးၼႂ်းလၢႆးၼႃႇ တၵ်ႉမႃးၼႂ်းလၢႆးလႄႈၼႃႇ။ မီး မီး ၸဝ်ႈသီႇဝလီၵေႃႈမီး ဢုပၵုတ်ႈၵေႃႈမီး ၸဝ်ႈပႃႉငိုၼ်း ၸဝ်ႈပႃႉၶမ်းၵေႃႈမီး။ မိူဝ်ႈၼႆႉ ပေႃးတႅမ်ႈၸိုဝ်ႈၵေႃႈ လၢႆးၶိုၼ်ႈၵမ်းလဵဝ်ၼႆႉ ပဵၼ် ID လၢႆးၼႆႉ တႅမ်ႈၸိုဝ်ႈၼႃႇ။ ပိူဝ်ႇၼႆႉ မီးလၢႆးႁႃႉ ပိူဝ်ႇၼႆႉ။ တႅမ်ႈၸိုဝ်ႈပႃႇသႃႇ ပေႃးဢမ်ႇၶိုၼ်ႈၵေႃႈ သူင်ႇပိူဝ်ႇ မီးလၢႆးမႃး တေသႂ်ႇၵႃႈၼႆႉၼႃႇ။ ဝႃႈႁိုဝ်ၵေႃႈ မႆႈၽိုၼ်းမႆႈၽႆး ပိူၼ်ႈဢဝ်ၼမ်ႉလၢႆၵႅတ်ႇ မႆႈလႅတ်ႇမႆႈလူမ်း ပိူၼ်ႈသူင်ႁႃၶူဝ်ႁူမ်ႈၼႃႇ။ ပေႃးမႆႈၶဝ်ႈတူမ်ႈ တေႁႅမ်ႁဵတ်းၸိူင်ႉႁိုဝ်လႃႇ ၼၼ်ႉၼႃႇ။ ပေႃးၺႃးၼမ်ႉမႆႈမိုဝ်းႁေ ၽႆးမႆႈႁေ ၼၼ်ႉၼႃႇ မၼ်းၸၢင်ႈႁဵတ်းၼေႃႈ။ ၵမ်းၼႆႉ သမ်ႉမႆႈတူဝ်မႆႈၶိင်းဢႃႉ မႆႈၵျူဝ်ႇမႆႈၵိင်းဢႃႉၼႃႇ မႆႈၵျူဝ်ႇမႆႈၵိင်း လိူဝ်ႁႃလၢႆးၵႄႈဢႃႉ ၵမ်းၼႆႉ ၵူၼ်းဝၼ်း ၶွင်လႄႈလႃႇ ႁၢႆလႄႈၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 41 ၼႆႉ လၢႆးၵႄႈမၼ်း လူဝ်ႇလႆႈတႆႈတဵၼ်းၽယွင်းတႅင်ႇ 42 တူၼ်ႈ ဝၼ်းဢႃးတိတ်ႉ ၼိုင်ႈဝူင်ႈၼိုင်ႈပွၵ်ႈၼႃႇ။ ပေႃးၵႂႃႇတႆႈၼႂ်းတဵၼ်းၽယွင်းတႅင်ႇၼႆႉ ဢဝ်ၸူးၵၼ်ႁဵတ်းၼႆၼႃႇ 42 တူၼ်ႈ ဢဝ်ၸူးၵၼ်ႁေၵေႃႈ ဢဝ်မႆမတ်ႉ မတ်ႉၶႅမ်ႉၶႅမ်ႉ ယဝ်ႉၵေႃႈ ၵႂႃႇတမ်း ပေႃးတမ်းဢဝ်ၾႆးၸုတ်ႇ ပေႃးၾႆးၸုတ်ႇယဝ်ႉၵေႃႈ ၼင်ႈပႂ်ႉ ၼင်ႈပႂ်ႉတေႃႇထိုင်တဵၼ်းလပ်း ပေႃးတဵၼ်းလပ်းယဝ်ႉၼႆ ဢဝ်မိုဝ်းၼႆႉၸီႉသႂ်ႇတဵၼ်းၼႆဝႃႈ တၢင်းမႆႈၵူႈမဵဝ်း မဵဝ်းဢမ်ႇလီတင်းသဵင်ႈ လွင်ႈလိူတ်ႇမႆႈတင်းသဵင်ႈ ႁႂ်ႈမၼ်းလပ်းမိူၼ်ၼင်ႇၾႆးလပ်းၼႆသေၵမ်းၶႃႈ ဝႃႈၼႆၼႃႇ ၸီႉႁေဝႃႈၼႃႇ။ ပေႃးဝႃႈၸိူင်ႉၼၼ်ၼေႃႈၵေႃႈ ၶိုၼ်းဝႆႈ သႃႇထု သႃႇထု ပိုင်ႈၵုင်ႇၽြႃးပဵၼ်ၸဝ်ႈႁဝ်းၶႃႈ ၶႃႈႁဝ်းမႃးတႆႈတဵၼ်းလူႇတၢၼ်းၽြႃးပဵၼ်ၸဝ်ႈ ႁႂ်ႈၶႃႈပူၼ်ႉတၢင်းမႆႈသေၵမ်းၶႃႈ တၢင်းမႆႈၵူႈမဵဝ်း ႁႂ်ႈလပ်းၵႂႃႇမိူၼ်ၼင်ႇၾႆးလပ်းသေၵမ်းၶႃႈ။ သႃႇထု သႃႇထု သႃႇထု။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သႃႇထု သႃႇထု သႃႇထု။ ယဝ်ႉၵေႃႈ ႁဵတ်းဢၼ်ၼႆႉၵေႃႈ ယၢတ်ႇၼမ်ႉ ယၢတ်ႇၼမ်ႉၵုသူဝ်ႇ မီးတီႈၼႆႈ ဢၼ်ဝႃႈၼႃႇ ႁဵတ်းၵူႈဝူင်ႈ ၼိုင်ႈဝူင်ႈၼိုင်ႈပွၵ်ႈၼႃႇ။ ပေႃးဢမ်ႇႁဵတ်းတႄႉ တၢင်းမႆႈၼမ်ထူၼ်ႈဢႃႈ ပီၼႆႉ ပဵၼ်မိူၼ်ၸိူင်ႉဝႃႈ တူၵ်းၼႂ်းမုၵ်ႉၾႆးဢႃႈၼႃႇ။ မႆႈလႅတ်ႇ မႆႈလူမ်း မႆႈၽိုၼ်း မႆႈၾႆး မႆႈႁိူၼ်း မႆႈယေး ဢႃးလူဝ်း သပ်ႉပ လၢႆလွင်ႈလၢႆတၢင်း တၢင်းမႆႈၼႆႉ လၢတ်ႈၼႄၵၼ်သဵင်ႈလႆႈၼေႃႈ။ ပေႃးၸိူင်ႉၼၼ်ၵေႃႈ ၸူမ်လီ ႁႂ်ႈလႆႈႁဵတ်းယႃႈတေဢၶေႇ တႆႈတဵၼ်းၽယွင်းတႅင်ႇ ဢသၢၵ်ႈၸေႇ ဝၼ်းဢႃးတိတ်ႉ ၵူႈၼိုင်ႈဝူင်ႈၼႆႉ ၼိုင်ႈပွၵ်ႈ ၼိုင်ႈပွၵ်ႈၼႃႇ ယႃႇပေလိုမ်းၼႃႇ။ ဢူဝ်ႇၶေႇၼေႃႈ ၵမ်းၶႃႈၼႃႇ ၵမ်းၶႃႈ ယွၼ်းၼႃႈၶၢင်ႈၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 39 သိတ်ႉ လီလီ 31၊ သိတ်ႉ ငၢႆးလီ 40၊ သိတ်ႉ လီလီ 31၊ ၵုတူဝ်ႇ 7၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 39 ပီၼႆႉ ၼႃႈႁိူၼ်းသုၵ်ႉသၵ်ႉ ၼႃႈႁိူၼ်းၽိူၼ်ၵိၼ် တီႈယူႇတီႈသဝ်း ၼႃႈၵၢၼ်တႃငၢၼ်း မီးပၼ်ႁႃ မီးပၼ်ႁႃတီႈယူႇတီႈသဝ်းလႄႈ ၼႃႈႁိူၼ်းတႃယေးလႄႈ တၢင်းၵူၼ်းလူင်လႄႈ တၢင်းသုၵ်ႉၸႂ်မႆႈၸႂ်ၼႆႉ ၼမ်ၼႃႇ တၢင်းမႆႈၵေႃႈၼမ်ၼႃႇ။ မႄးၵျူဝ်ႇႁေလႄႈ တႆႈတဵၼ်းၵျူဝ်ႇႁေ တႆႈတဵၼ်းႁႄႉၽေးႁေ ယဝ်ႉၵေႃႈ ၵႂႃႇလူႇသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၵႂႃႇမိူဝ်းလူႇၵျွင်းႁေၼႃႇ ယၢတ်ႇၼမ်ႉႁေ။ ၵူၼ်းဝၼ်းဢင်းၵၢၼ်းၵေႃႉၼႆႉ ၵျူဝ်ႇဢမ်ႇလီၼႃႇ ၵျူဝ်ႇတူၵ်းဢၼ်ၼႆႉ။ ပႄႁႃပူဝ်ႇၵွင်းတႃႇလႄႈ 0977756982၊ 0977758956၊ 0977758956 ဢၼ်ၼႆႉလီဢႃႈ။ တူင်ႇၺႃႉၵူဝ်ႈ ၶုၼ်ၼိတ်ႉ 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 ငႃးသိတ်ႉ ၵူဝ်ႈငႃးၶျွၵ်ႉ လီလိူဝ်ပိူၼ်ႈႁႃႉ လီလိူဝ်ၶႃႈ ၸႂ်ႉၼၼ်ႉၼႃႇ။ ဝၼ်းသုၵ်း ဢႃႇယု 44 ပီ သိတ်ႉငၢႆးလေးသႄႇ ၵိုတ်းတူဝ်သီႇ ၵိုတ်းတူဝ်သီႇ ဝၼ်းသုၵ်း ၼိုင်ႈ သွင် သၢမ် သီႇ။ ၵူၼ်းဝၼ်းသုၵ်း ဢသၢၵ်ႈ 44 ပီ ပီၼႆႉပဵၼ် ၽိတ်းၵၼ် ၽိတ်းၵၼ် မေႃးၵၼ် လႃႇၵၼ် ထႃႉၵၼ် ၸႃႉၵၼ် ပဵၼ်သူပ်းပဵၼ်ၵႂၢမ်း တွမ်သူပ်းတွမ်ပၢၵ်ႇ သတိသူပ်းၵႂၢမ်း တႄႉတႄႉဝႃႈဝႃႈ ယႃႇလၢတ်ႈၵႂၢမ်းၼမ် ယိူၼ်ႉလႆႈလႆႈ သတိလႆႈလႆႈ လွင်ႈလဵၵ်ႉ ၸၢင်ႈပဵၼ်လွင်ႈယႂ်ႇ ၵႂၢမ်းပိူၼ်ႈ ၸၢင်ႈပဵၼ်ၵႂၢမ်းႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ လႆႈသတိသူပ်းၵႂၢမ်း သဵင်ႈၵႃႈ လႆႈသတိပႃး လွင်ႈယေႃးၵႃႇ မဵဝ်းဢၼ်တူၺ်းဢမ်ႇႁၼ်ၼၼ်ႉၶႃႈ။ ပိူၼ်ႈဝႃႈယေႃးၵႃႇ မႃးတၢင်းၼွၵ်ႈ လႆႈသတိၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တႆႈတဵၼ်းၸူဝ်ႇ တႆႈတဵၼ်းႁႄႉၽေးႁေၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 45 45 ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 45 ပီၼႆႉ ၸူဝ်ႇလီတႄႉတႄႉ ၸူဝ်ႇလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၵႃႉၶၢႆလီ ၵၢၼ်ၵႃႉၵၢၼ်ၶၢႆလီ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁဵတ်းၵၢၼ်တီႈလႂ်ၵေႃႈ လႆႈငိုၼ်းလႆႈၶမ်း မီးလုၵ်ႈမႂ်ႇလၢင်းမႂ်ႇ မီးၵေႃႉႁၵ်ႉမႂ်ႇ ၸူဝ်ႇလီလၢပ်ႈလီ ပီၼႆႉလႆႈၶမ်း တူဝ်ၵျေႃႇၸႂ်ၵျေႃႇတင်းပီၶႃႈ။ ယိၼ်းလီၸွမ်းၶႃႈ ၶွပ်ႈၸႂ်ၶႃႈ။ သႄႉပၼ်ပေႃႈသြႃႇလႄႈ ယိင်းတႆးဢွၼ်ႇ ပေႃႈသြႃႇႁေႃးပၼ်ပႆႇတၢင်ႇဢဝ် တွင်းသႄႉႁိုဝ် သႄႉၼမ်ၼမ်ဢႃႈ ယွၼ်ႉႁႂ်ႈဢဝ်ႁူဝ်မႄႈမိုဝ်း ႁၢင်ႈလီႁူ ႁၢင်ႈလီၸဝ်ႈ တဵၵ်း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 ၼႆ တဵၵ်းသႄႉတဵၵ်း ပေႃးတဵၵ်းသႄႉၼမ်ၼမ်ၵေႃႈ ၸွႆႈပေႃႈသြႃႇပိုၼ်ၽႄႈၼမ်ၼမ် သႄႉၼမ်ၼမ် ပေႃးႁဝ်းသႄႉၼႆ မဵတ်ႉတႃႇပွႃး ဢၼ်ဝႃႈၼၼ်ႉၼႃႇ မဵတ်ႉတႃႇပွႃး ပွႃးမျႃး မဵတ်ႉတႃႇပွႃး ယွၼ်းမဵတ်ႉတႃႇယႂ်ႇယႂ်ႇၼမ်ၼမ်ၶႃႈ။ ႁႂ်ႈမဵတ်ႉတႃႇပွႃးၼမ်ၼမ် သႄႉပၼ်ၼမ်ၼမ်ၶႃႈ ၼႆၼေႃႈ။ မဵတ်ႉတႃႇပႃႇရမီႇ ယွၼ်းပိုင်ႈသူၸဝ်ႈ ၵူႈၵေႃႉၵူႈၸဝ်ႈ ဢဝ်ၼိဝ်ႉမိုဝ်းႁၢင်ႈလီႁၢင်ႈလီသူၸဝ်ႈ တဵၵ်းသႄႉပၼ်ၼမ်ၼမ်ၶႃႈၼႃႇ။ တဵၵ်းလၢႆသႄႉၼိုင်ႈၶႅၼ်းလီဢႃႈ။ ပေႃးသႄႉၼိုင်ႈသႄႉၼႆႉ ထုၵ်ႇႁူၺ်ၼိုင်ႈတူဝ်၊ ပေႃးသႄႉသွင်ၵမ်းၵေႃႈ ထုၵ်ႇႁူၺ်သွင်တူဝ်၊ ပေႃးသႄႉသၢမ်ၵမ်းၵေႃႈ ထုၵ်ႇႁူၺ်သၢမ်တူဝ်ၼႃႇ၊ ပေႃးသႄႉႁူၵ်းၵမ်းၵေႃႈ ထုၵ်ႇႁူၺ်ႁူၵ်းတူဝ်။ သႄႉၼမ်ၼမ်ၶႃႈ၊ သႄႉၼမ်ၼမ်ၶႃႈၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 18၊ 8 2 16၊ 6 7 8 မီးသွင် ၼိုင်ႈ သွင်။ ၵူၼ်းဝၼ်းတိတ်ႉ ဢသၢၵ်ႈ 18 ပီၼႆႉ လႆႈငိုၼ်းလီ လႆႈၶမ်းၼမ် ၸူဝ်ႇလီလၢပ်ႈလီ လႆႈၵေႃႉႁၵ်ႉမႂ်ႇ လႆႈၵၢၼ်ငၢၼ်းလီ ၵၢၼ်ငၢၼ်းမႂ်ႇ ၵေႃႉႁၵ်ႉမႂ်ႇ လႆႈၵႃးမႂ်ႇ လႆႈလူတ်ႉမႂ်ႇ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ မီးငိုၼ်းမီးၶမ်း မီးၵေႃႉႁၵ်ႉလီ ၼႃႈႁိူၼ်းလီၶႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ဝၼ်းသဝ် ဢသၢၵ်ႈ 34 ဝၼ်းသဝ် ဢသၢၵ်ႈ 34 သိတ်ႉလီလီ တူင်ႇသၼိတ်ႉ ၵိုတ်း 2 12။ ၵူၼ်းဝၼ်းသဝ် ဢသၢၵ်ႈ 34 ပီၼႆႉ ၵျူဝ်ႇလီ လၢပ်ႈလီ လႆႈႁူပ်ႉ တႆးၵေႃႉမႂ်ႇ တႆးၵေႃႉၵဝ်ႇ၊ တႆးၵေႃႉမႂ်ႇၵေႃႈ ၺႃးထႅင်ႈၼမ် လႆႈထႅင်ႈၼမ်၊ တႆးၵေႃႉၵဝ်ႇၵေႃႈ ၶိုၼ်းႁူပ်ႉၵၼ် လႆႈဢမူၺ်ႇ လႆႈၵႂႃႇဝႆႈၽြႃးမျၢတ်ႈ ဢၼ်မီးၸိုဝ်ႈ ၽြႃးထူး ၽြႃးမျၢတ်ႈ ၽုင်းတၼ်းၶူဝ်းယႂ်ႇ၊ လႆႈဝႆႈမုၼ်ၸဝ်ႈလူင် ဢၼ်မီးပႃႇရမီႇယႂ်ႇၶဝ် လႆႈၸိုဝ်ႈသဵင်လီ မီးၵူၼ်းမႃး လႆႈမီးၵေႃႉႁၵ်ႉၼမ် ၵူၼ်းၸွႆႈၼမ်ၶႃႈ။ ယိၼ်းလီၸွမ်းၶႃႈ ၶွပ်ႈၸႂ်ၶႃႈ။ ဢႃႇယု 41 ၵူၼ်းဝၼ်းသုၵ်း ၵူၼ်းဝၼ်းသုၵ်း ဢသၢၵ်ႈ 41 ပီၼႆႉ ၵျူဝ်ႇလီ လၢပ်ႈလီ တႄႉတႄႉၶႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေး မီးတၢင်းၵျေႃႇၸႂ်သိူဝ်းၸႂ် ၼႂ်းၵၢၼ်ၵႂႃႇတႃႈၵႂႃႇတၢင်း လႄႈ ယူႇသဝ်းၵိၼ်သၢင်ႈ ၵၢၼ်ငၢၼ်းလီ ၵၢၼ်ငိုၼ်းလီ တူဝ်ၵျေႃႇၸႂ်ၵျေႃႇတင်းပီၶႃႈ။ ၶွပ်ႈၸႂ်ၶႃႈ။ ဝၼ်းသုၵ်း ဢသၢၵ်ႈ 41။ ဝၼ်းသဝ် 45 သိတ်ႉငၢႆႈလီလႄႈသႄႇ ၵိုတ်းတူဝ် 5 1 2 3 4 5။ ၵူၼ်းဝၼ်းသဝ် ဢသၢၵ်ႈ 45 ၾႆးမႆႈ တူၵ်းၼႂ်းမုၵ်ႉၾႆး တၢင်းမႆႈႁွပ်ႈတူဝ်ၵူႈၽၢႆႇ ယူႇၵေႃႈသတိ ၵႂႃႇၵေႃႈသတိ တေၵိၼ်ႁႂ်ႈ တေၵိၼ်ၵေႃႈ ႁႂ်ႈတူၺ်းလီလီၼႃႇ တေယၢင်ႈႁႂ်ႈတူၺ်းတိၼ် တေၵိၼ်ႁႂ်ႈတူၺ်းလီလီ တေလၢတ်ႈၵေႃႈ ၸဵၼ်းၸႃးလီလီ ၸင်ႇၵွႆႈလၢတ်ႈ။ မီးငိုၼ်းမီးၶမ်းၵေႃႈ ၵဵပ်းလီလီ။ မၼ်းလီ တၢင်းမႆႈၼႆႉ ပွင်ပေႃႇမႃးၼႆႉ လၢတ်ႈၼႄဢမ်ႇသဵင်ႈလႄႈ ၼင်ႇႁိုဝ်တေ လုၵ်ႉတီႈၼၵ်း ပဵၼ်တီႈဝဝ်ၼႃႇ၊ လုၵ်ႉတီႈႁၢႆႉ ပဵၼ်တီႈလီ။ လူႇတဵၼ်းဢသၢၵ်ႈၸေႇ တဵၼ်းၽႅဝ်တႅင်ႇ ပေႃးထိုင်ဝၼ်းတၼင်းၵၼူၺ် ဝၼ်းဢႃးတိတ်ႉ ၵႂႃႇသိုဝ်ႉၽယွင်းတႅင်ႇ ၵႂႃႇသိုဝ်ႉၽယွင်းတႅင်ႇ 46 တူၼ်ႈ ဢဝ်မႆၼႆႉမႃးမတ်ႉၸူႉၵၼ် ၵႂႃႇတႆႈတီႈၽြႃးလူင် ၵွင်းမူးလူင်။ ပေႃးတႆႈယဝ်ႉ ၼင်ႈပႂ်ႉ ယႃႇပေၵႂႃႇလႂ် ၼင်ႈပႂ်ႉ ၼင်ႈပႂ်ႉ။ ပေႃးၾႆးမူတ်းယဝ်ႉ ႁႂ်ႈၸီႉ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်ပၼ်ႁႃၵူႈမဵဝ်း ၵႃႈပဵၼ်မဵဝ်းဢမ်ႇလီတင်းသဵင်ႈ လွင်ႈသုၵ်ႉ လွင်ႈလိူတ်ႇမႆႈတင်းသဵင်ႈ ပျႃႉသၼႃႇၵူႈမဵဝ်း ပၼ်ႁႃၵူႈမဵဝ်း ႁႂ်ႈလပ်း မိူၼ်ၼင်ႇၾႆးလပ်းၼႆသေၵမ်းၶႃႈၼႆ ၸီႉႁႂ်ႈၼႆၼႃႇ ၸီႉၼႆ။ ပေႃးၼၼ်ၵေႃႈ သမ်ႉ သႃႇထု သႃႇထု သႃႇထု။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သႃႇထု။ ပိုင်ႈၵုင်ႇၽြႃးပဵၼ်ၸဝ်ႈမျၢတ်ႈ ပိုင်ႈၵုင်ႇတြႃးတေႃႇၸဝ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈၶႃႈ ၶႃႈၶႃႈ။ ၸိုဝ်ႈဝႃႈ ၸိုဝ်ႈၵေႃႉၼႆႉၵေႃႉၼႆႉၼႆၼေႃႈ ၸိုဝ်ႈဝႃႈႁိုဝ်ၵေႃႈဢမ်ႇႁူႉ ၸိုဝ်ႈဝႃႈၼုတ်ႉ ၸိုဝ်ႈၶႃႈ ၸိုဝ်ႈဝႃႈ ၵေႃႉၼႆႉၵေႃႉၼႆႉၶႃႈၼႃႈ။ ၶႃႈမႃးတႆႈတဵၼ်း တူႇတၢၼ်းၽြႃးပဵၼ်ၸဝ်ႈၶႃႈ။ ၵႃႈပဵၼ်တၢင်းမႆႈၵူႈမဵဝ်း လွင်ႈသုၵ်ႉၸႂ်ၵူႈမဵဝ်း ပျႃႉသၼႃႇၵူႈမဵဝ်း ပၼ်ႁႃၵူႈမဵဝ်း ယွၼ်းႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၾႆးလပ်းၼႆသေၵမ်းၶႃႈ။ ႁႂ်ႈၶႃႈပူၼ်ႉတၢင်းမႆႈသေၵမ်းၶႃႈ။ ပိုင်ႈၵုင်ႇပႃႇရမီႇ ၽြႃးပဵၼ်ၸဝ်ႈ ယႂ်ႇယႂ်ႇၼမ်ၼမ် မဵတ်ႉတႃႇ မုင်းၶိင်းယူႇၼိူဝ်ႁူဝ်ၶႃႈတၵႃႇသေၵမ်းၶႃႈ။ ႁႂ်ႈၶႃႈတၵႃႇလႆႈယူႇၵတ်းယဵၼ် ႁူမ်ႈငဝ်းၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈသေၵမ်းၶႃႈ။ သႃႇထု သႃႇထု သႃႇထု။ လႄႈၵေႃႈ ယၢတ်ႇၼမ်ႉ ယၢတ်ႇၼမ်ႉ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ ၼႆၼၼ်ႉ ဝႃႈယၢတ်ႇၼမ်ႉ။ ပေႃးယၢတ်ႇၼမ်ႉမႃးၵေႃႈ သႃႇထု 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 ႁဵတ်းၼၼ်ႁေၵေႃႈ မိူဝ်းႁိူၼ်း။ ပေႃးထိုင်ဝၼ်းဢႃးတိတ်ႉ သမ်ႉၵႂႃႇထႅင်ႈၼႃႇ 1 ဝူင်ႈၼႆႉၵေႃႈ တႆႈတဵၼ်းၼိုင်ႈပွၵ်ႈ 1 ဝူင်ႈၼႆႉၵေႃႈ တႆႈတဵၼ်းၼိုင်ႈပွၵ်ႈ ႁဵတ်းၼႆ ၸင်ႇၵွႆႈ သူၸဝ်ႈတေလွတ်ႈၽေး လွင်ႈတၢင်းမႆႈ 13 သႅၼ်ပိူင် ၼႆႉ တေပူၼ်ႉတေၵၢင်ႈလႆႈၼႃႇ။ မၼ်းၵေႃႈယူႇတီႈဝူတ်ႈၵူၼ်းၵႃႈ ပေႃးၵူၼ်းမီးဝူတ်ႈၵေႃႈ ၸၢၵ်ႇၼၵ်းပဵၼ်ဝဝ်ၼႃႇ ပေႃးၵူၼ်းမီးဝုၼ်းၼႆၵေႃႈ ပူၼ်ႉမူတ်း။ ၵူၼ်းႁဝ်းၼႆႉ ၽႂ်လႂ်မီးဝုၼ်း ၽႂ်လႂ်မီးဝူတ်ႈ ႁဝ်းၶႃႈၵေႃႈဢမ်ႇႁၼ်ၼေႃႈ။ မီးၵုသူဝ်ႇႁႃႉ မီးဝူတ်ႈႁႃႉ ၽႂ်ၵေႃႈဢမ်ႇႁၼ်ၼႃႇ။ ႁၼ်တူဝ် ပိူၼ်ႈဝႃႈႁိုဝ် ၵူၼ်းဝႅၵ်ႇဢလၢမ်ႇၼႆႉ ၵူၼ်းဝႅၵ်ႇဢလၢမ်ႇၼႆႉႁၼ်ဝႃႈ ၵူၼ်းဝႅၵ်ႇၵၢမ်ႇၼႆႉဢမ်ႇႁၼ်ဝႃႈ။ ၵူၼ်းဝႅၵ်ႇဢလၢမ်ႇၼႆႉႁဝ်းႁၼ်ၼႃႇ ၵူၼ်းဝႅၵ်ႇၵၢမ်ႇၼႆႉႁဝ်းဢမ်ႇႁၼ်။ ၽႂ်လႂ်ပဵၼ်ၵူၼ်းမီးၵၢမ်ႇလီ ၽႂ်လႂ်ပဵၼ်ၵူၼ်းၵၢမ်ႇယႂ်ႇၵၢမ်ႇလဵၵ်ႉ ၽႂ်လႂ်ပဵၼ်ၵူၼ်းမီးၵုသူဝ်ႇယႂ်ႇၵုသူဝ်ႇလဵၵ်ႉ ဢၼ်ဝႃႈၼၼ်ႉ ႁဝ်းဢမ်ႇႁၼ်ၼႃႇ။ ပေႃးဝႃႈတၢင်းႁဵတ်းၵေႃႉၵေႃႉမၼ်းဢမ်ႇမိူၼ်ၵၼ် ၵမ်ႈၽွင်ႈၵေႃႈႁဵတ်းတၢင်းလီၵူႈဝၼ်းၵူႈဝၼ်း ၶတ်းၸႂ်ၵျူဝ်းၸႃး ၼင်ႈသမႃႇထိ ဝႆႈၽြႃး ၵႆႉလွင်းသွမ်းလွင်းပၢၼ်း ၵႆႉလူႇၵႆႉတၢၼ်း ၸိူဝ်းၼႆႉ ၵူၼ်းၸိူဝ်းၼႆႉၼႆႉ ၵုသူဝ်ႇၶဝ်ၼမ်။ သမ်ႉပေႃးဝႃႈ သြႃႇပေႇတၢင်ႇႁေႃးဝႃႈ ၺႃးမုၵ်ႉၾႆးဢိူဝ်ႈ ၼႆၵေႃႈ မၼ်းမႆႈ မၼ်းတေပဵၼ်ၾႆးၾႃႉပႅတ်ႈႁႃႉ ၾႆးၾႃႉၼႆႉ မၼ်းမႆႈၼႃႇ။ ပေႃးပဵၼ်ၾႆးဢၼ် ၾႆးမႆႈလွႆ ၾႆးမႆႈၽိုၼ်း မႆႈဢူႉမႆႈဝူဝ်ႇ ၸိူဝ်းၼၼ်ႉၵေႃႈ ယူႇၸမ်လႆႈၼႃႇ။ ပေႃးႁဵတ်းတၢင်းလီ ပေႃးႁဵတ်းတၢင်းလီ ၵႆႉလွင်းသွမ်း ၶဝ်ႈလီၽၵ်းဝၢၼ် ၵႆႉလွင်းသွမ်း ၵႆႉလူႇၵႆႉတၢၼ်း ၵႆႉဝႆႈၽြႃး ၵႆႉၼင်ႈသမႃႇထိ ပေႃးၼႆၸိုင် ၵူၼ်းၼႆႉ သမ်ႉပေႃးဝႃႈ သြႃႇပေႇတၢင်ႇဝႃႈ ဢိူဝ်ႈ သူၸဝ်ႈတူၵ်းၼႂ်းမုၵ်ႉၾႆးဢိူဝ်ႈ တၢင်းမႆႈၼမ်ဢိူဝ်ႈ ၼႆၵေႃႈ မၼ်းမႆႈ မၼ်းမႆႈၼႃႇ။ ၵူၺ်းၵႃႈ ပေႃးၵူၼ်းႁဵတ်းမိူၵ်ႈႁဵတ်းလိူင်ႇ မီးဝူတ်ႈပႃႇၵႃႉၼမ် ဝိပႃႇၵႃႉဝူတ်ႈၼမ် ႁဵတ်းတၢင်းႁၢႆႉလႃႇပိူၼ်ႈ ထႃႈပိူၼ်ႈ ၵိၼ်ပိူၼ်ႈ ႁဵတ်းမဵဝ်းဢမ်ႇလီ ၽိတ်းသိၼ်ၽိတ်းထမ်း ၼႂ်းသိၼ်ႁႃႈသဵၼ်ႈၼၼ်ႉၼႃႇ ဢမ်ႇႁူႉလေႃၼၼ်ႉတႄႉ ဢဝ်ၵၢမ်ႇၸႃႇတႃႇၽႂ်ၸႃႇတႃႇမၼ်းၼႃႇၼႃႇ ၵၢမ်ႇၽႂ်ၵၢမ်ႇမၼ်းၼႃႇ။ မၼ်းပဵၼ်တၢင်းႁဵတ်းဢႃႇ မၼ်းပဵၼ်တၢင်းႁဵတ်းၽႂ်တၢင်းႁဵတ်းမၼ်း တၢင်းလၢတ်ႈၽႂ်တၢင်းလၢတ်ႈမၼ်းဢႃႇ တၢင်းႁဵတ်းတၢင်းသၢင်ႈၽႂ်ၽႂ်မၼ်းမၼ်း ၽႂ်ႁဵတ်းၵေႃႈလႆႈၶၢမ်ႇ ၽႂ်ႁဵတ်းၵေႃႈလႆႈၸၢမ်ႇ မၼ်းမိူၼ်ၼင်ႇၵူင်ႉငဝ်းၼၼ်ႉၼႃႇ ႁဵတ်းလီၵေႃႈလႆႈလီ ႁဵတ်းႁၢႆႉၵေႃႈလႆႈႁၢႆႉ မၼ်းၵေႃႈၸပ်းၸွမ်းႁွမ်းပႆ ပဵၼ်ၵၢမ်ႇၸွမ်းၵႂႃႇ 500 ၸၢတ်ႈၼၼ်ႉၼႃႇၼေႃႈ။ ၼႆၵေႃႈ ၶတ်းၸႂ်ႁဵတ်းတၢင်းလီၵၼ်ၼမ်ၼမ်ၼေႃႈ။ ၵူၼ်းဢၼ်ၸူဝ်ႈဢမ်ႇလီၵေႃႈ 1 ပီၵူၺ်း၊ ၵူၼ်းဢၼ်ၸူဝ်ႈလီၵေႃႈ 1 ပီ။ ပေႃးဝႃႈၸူဝ်ႈၸႃႇတႃႇၼႆႉ မၼ်းပဵၼ်ပႃႇပသေႃးမ ပႃႇပသေႃးမ ပႃႇပသေႃးမ ႁဵတ်းၼႆမၼ်း ပေႃးၵႂၢမ်းတႆးၼႆႉ ပိူၼ်ႈဝႃႈ တူၵ်းလွၵ်းလႂ်ယူႇလွၵ်းၼၼ်ႉ တူၵ်းလွၵ်းလႂ်ယူႇလွၵ်းၼၼ်ႉ။ ပွင်ႁၢႆႉပီၼႆႉ ပီတေမႃးမၼ်းလီ၊ ပွင်လီပီၼႆႉ ပီတေမႃးမၼ်းႁၢႆႉၼႃႇ။ မၼ်းမီးလီႁၢႆႉ လီႁၢႆႉ လီႁၢႆႉ ႁဵတ်းၼႆၸူဝ်ႈၼႆႉ ပီၼိုင်ႈလီ ပီၼိုင်ႈႁၢႆႉ ပီၼိုင်ႈလီ ပီၼိုင်ႈႁၢႆႉ။ ၼႂ်းလေႃးၵၼႆႉ မၼ်းမီးလိူၼ်ႁႂ်ႈလႄႈတႃဝၼ်းၼႃႇ။ ပေႃးတႃဝၼ်းတူၵ်းၵေႃႈလိူၼ်ဢွၵ်ႇ၊ ပေႃးလိူၼ်တူၵ်းၵေႃႈတႃဝၼ်းဢွၵ်ႇၼႃႇ။ မၼ်းမီးၸိူင်ႉၼႆၵူၺ်း။ သၽႃႇဝမၼ်းမီးသွင် သွင် သွင်ၼႃႇ။ ပေႃးတႆႈတဵၼ်းတူႇၽြႃးပဵၼ်ၸဝ်ႈၼႆႉ ပိူၼ်ႈဝႃႈတႆႈသွင်တူၼ်ၼႃႇ။ ပေႃးဝႃႈသၽႃႇဝၼႆႉ မၼ်းမီးသွင်ၼႃႇ။ သၽႃႇဝၼႆႉမီးသွင်၊ မီးပေႃႈမီးမႄႈ ၸင်ႇၵွႆႈပဵၼ်ၵူၼ်းၼႃႇ။ မီးတႃဝၼ်းမီးလိူၼ် ၸင်ႇၵွႆႈပဵၼ်လေႃးၵ။ ပေႃးၸိူင်ႉၼၼ်ၵေႃႈ ယႃႇပေၸႂ်လူႉၼႃႇ။ သမ်ႉပေဝႃႈၸူဝ်ႈဢမ်ႇလီၵေႃႈ ဝႆႉၸႂ်ၵျေႃႇၵျေႃႇ၊ ၵႆႉလွင်းသွမ်း ႁဵတ်းၶဝ်ႈလီၽၵ်းဝၢၼ် လွင်းသွမ်းလွင်းပၢၼ်း လူႇလူႇတၢၼ်းတၢၼ်း၊ ယဝ်ႉၵေႃႈ ၵႆႉဝႆႈၽြႃး ဝႆႈၽြႃးႁေ ၼင်ႈသမႃႇထိႁေ ယၢတ်ႇၼမ်ႉႁေ ႁဵတ်းၼႆ။ ပေႃးႁဵတ်းၸိူင်ႉၼႆၵေႃႈ ၸူဝ်ႈႁဝ်းၼၼ်ႉ ၶႂ်ႈၶိုၼ်ႈၵေႃႈယဝ်ႉ ၶႂ်ႈလူင်းၵေႃႈယဝ်ႉ ၶႂ်ႈလီၵေႃႈယဝ်ႉ ၶႂ်ႈႁၢႆႉၵေႃႈယဝ်ႉ မၼ်းၵေႃႈဢမ်ႇတိူဝ်ႉၶိူၵ်ႈၸဝ်ႈၵၢမ်ႇၸႃႇတႃႇမၼ်းလႆႈၼႃႇ။ သူၸဝ်ႈလႆႈယိၼ်းသြႃႇမိူင်းလီႁေႃးတြႃးၼေႃႈ။ သမ်ႉပေဝႃႈၸူဝ်ႈလီတၢၼ်ႇလႂ်ၵေႃႈယဝ်ႉ ပေႃးပဵၼ်ၵူၼ်းဢမ်ႇမီးပၺ်ႇၺႃႇ ၵိၼ်ႁေ ၼွၼ်းႁေ ၵိၼ်ႁေ ၼွၼ်းႁေ ဢမ်ႇၶိုင်ပွင် ဢမ်ႇၵျူဝ်းၸႃး ဢမ်ႇၶတ်းၸႂ် သမ်ႉပေဝႃႈၸူဝ်ႈလီတၢၼ်ႇလႂ်ၵေႃႈယဝ်ႉ မိူၼ်ၼၼ်ၵူၺ်းၼင်ႇၵဝ်ႇၶႃႈ။ သမ်ႉပေဝႃႈၸူဝ်ႈဢမ်ႇလီၼႆသေတႃႉၵေႃႈ လႄႈ ပေႃးပဵၼ်ၵူၼ်းတိုၼ်ႇႁူႉၼႃႇ တိုၼ်ႇႁူႉတႃႇသေႇ ႁူႉယူႇတႃႇသေႇ ပေႃးပဵၼ်ၵူၼ်းတိုၼ်ႇႁူႉပေႃးၼႆ သမ်ႉပေဝႃႈၸူဝ်ႈဢမ်ႇလီၵေႃႈ ၵူၼ်းတိုၼ်ႇႁူႉၶဝ်ၼၼ်ႉ တိုၼ်းယူႇလီတႃႇသေႇ ယူႇလွတ်ႈ လွတ်ႈၽေးတႃႇသေႇ လၢပ်ႈလီတႃႇသေႇၼႃႇ။ မၼ်းယူႇတီႈတၢင်းႁဵတ်းတၢင်းလၢတ်ႈ ၵူၼ်းႁဝ်းၵူၺ်း။ မိူဝ်ႈႁဝ်းၸူဝ်ႈဢမ်ႇလီ ႁဝ်းၵေႃႈလူဝ်ႇပဵၼ်ၽူႈတိုၼ်ႇႁူႉ ဝႆႈၽြႃးၼမ်ၼမ်။ ပေႃးမီးၶဝ်ႈလီၽၵ်းဝၢၼ် ႁဵတ်းၵႂႃႇလွင်းသွမ်း လွင်းပၢၼ်း လူႇတၢၼ်း ၸဝ်ႈသင်ႇၶႃႇၶဝ်ၸဝ်ႈ ၵႂႃႇလွင်းသွမ်းၶဝ်ႈလီၽၵ်းဝၢၼ် ၵႆႉၵႆႉၵႂႃႇလွင်း ယဝ်ႉၵေႃႈ ဢၼ်လႂ်လီ ဢၼ်လႂ်ဝၢၼ်ၵေႃႈ ႁဵတ်းၵႂႃႇလူႇၵႂႃႇတၢၼ်း။ ယဝ်ႉၵေႃႈ ၵၢင်ၶမ်ႈၵၢင်ၼႂ်ၵေႃႈ ဝႆႈၽြႃးႁေ ၼင်ႈသမႃႇထိႁေ ယဝ်ႉယၢတ်ႇၼမ်ႉႁေ ႁဵတ်းၼႆ မၼ်းၵေႃႈၸွႆႈသူၸဝ်ႈလႆႈၼႃႇ ၸွႆႈလႆႈ ၸွႆႈလႆႈတႄႉတႄႉၵမ်းလဵဝ်ဢႃႇၼႃႇ။ ပေႃးဝႃႈသြႃႇၼႆႉ သြႃႇၼႆႉ ဢမ်ႇႁဵတ်းၵၢၼ်သင်ႁေမဵဝ်း။ သြႃႇၼႆႉ ၵူၺ်းႁူႉဝႃႈ တူၺ်းပၼ်ၸတႃႇၵူၼ်းႁေ လၢတ်ႈတေႃႇၵူၼ်းဝႃႈ ပီၼႆႉၸူဝ်ႈပဵၼ်ႁိုဝ် ပီၼႆႉၵၢၼ်ပဵၼ်ႁိုဝ်ၼႆၵေႃႈ လၢတ်ႈၸိူင်ႉၼႆမႃး တေႃႇၸူဝ်ႈသၢၵ်ႈ မီးတူဝ်ထူပ်းၼမ် ၼႂ်းမိူင်းၵူၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵေႃႉလႂ်ႁဵတ်းတၢင်းလီ ၵႆႉဝႆႈၽြႃး ၵၢင်ၶမ်ႈၵၢင်ၼႂ် ၵႆႉလွင်းသွမ်း ႁဵတ်းၶဝ်ႈလီၽၵ်းဝၢၼ်ၵေႃႈ လွင်းသွမ်း ဝႆႈၽြႃး ၵၢင်ၶမ်ႈၵၢင်ၼႂ်ၵေႃႈ ၼင်ႈသမႃႇထိဢိတ်းၼိုင်ႈ ယၢတ်ႇၼမ်ႉႁႂ်ႈၼႆ ၵူၼ်းၸိူဝ်းၼႆႉၼႆႉ ၶဝ်ဢမ်ႇတုၵ်ႉၶ ယဝ်ႉၵေႃႈ ၶဝ်ဢမ်ႇမီးၽေးၼႃႇ။ မၼ်းယူႇတီႈတၢင်းႁဵတ်းတၢင်းလၢတ်ႈၼႃႇ လမ်ႇလွင်ႈၼႃႇ။ လၢတ်ႈၵေႃႈ လူဝ်ႇလၢတ်ႈၵႂၢမ်းလီၵႂၢမ်းဝၢၼ် လူဝ်ႇလၢတ်ႈၵႂၢမ်းၸိုဝ်ႈၵႂၢမ်းၸႂ်ႈ ႁဵတ်းၵေႃႈ လူဝ်ႇႁဵတ်းသိုဝ်ႈယူဝ်း ၸိုဝ်ႈၸႂ်ႈ မၢၼ်ႇမႅၼ်ႈၸွမ်းထမ်းတြႃး ယဝ်ႉၵေႃႈ ႁူႉၸၵ်းသိၼ်ႁႃႈၼႃႇ။ ၸိူဝ်းၼႆႉၼႆႉ လမ်ႇလွင်ႈၼႃႇ။ လမ်ႇလွင်ႈၼႃႇ ပေႃးႁဵတ်းလီၵေႃႈ ႁၼ်ဢၵျူဝ်းယူႇ လွင်ႈလီ။ ၵူၼ်းဝၼ်းသဝ် ဢသၢၵ်ႈ 33 ဝႃႈ ဢၼ်ၼႆႉၵေႃႈ ပီၼႆႉၼႆႉ တၢင်းမႆႈၼမ်ထူၼ်ႈၼၼ်ႉၼႆႉ ၽေးၵေႃႈၼမ်။ ဢဝ်သွၵ်းတိၼ်ၵုင်း ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁေၼႃႇ။ ၵၢင်ၶိုၼ်း 10 မူင်း ဢဝ်သွၵ်းတိၼ်ၵုင်း ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈတူၵ်းၼမ်ႉ။ ဢဝ်သွၵ်းတိၼ်ၼႆႉ ပႅတ်ႈလူင်းဢွၼ်တၢင်း ဢၼ်ယႃႇပေသႂ်ႇထူင်ၼႃႇ ယႃႇပေသႂ်ႇထူင်။ ဢဝ်သွၵ်းတိၼ်ၼႆႉ ထိမ်ႈလူင်း ဢဝ်ၵူၼ်ႈထိမ်ႈလူင်း ဢဝ်သိူဝ်ႈထိမ်ႈလူင်း ႁႂ်ႈၸူမ်လူင်း ၸူမ်လူင်း။ ယဝ်ႉၵေႃႈ လၢတ်ႈဝႃႈ ၵႃႈပဵၼ်မဵဝ်းဢမ်ႇလီတင်းသဵင်ႈ လွင်ႈလူႉ လွင်ႈသုမ်း လွင်ႈလိူတ်ႇ လွင်ႈမႆႈတင်းသဵင်ႈ ၽိုင်ႈၽိုင်ႈ ႁႂ်ႈလွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈ ႁႂ်ႈၶႃႈပူၼ်ႉတၢင်းမႆႈသေၵမ်းၶႃႈ။ မဵဝ်းဢမ်ႇလီတင်းလူင် ဢၼ်မဵဝ်းလိူတ်ႇမႆႈတင်းသဵင်ႈ မဵဝ်းဢမ်ႇလီတင်းသဵင်ႈ ၽေးတင်းသဵင်ႈ ႁႂ်ႈလွင်ႈၵႂႃႇၸွမ်းၶူဝ်းယွၵ်ႈၼႆႉသဵင်ႈသဵင်ႈ ၽိုင်ႈၽိုင်ႈ လွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈ မဵဝ်းဢမ်ႇလီတင်းလူင်ၼႆႉၼႆႉ ဝၼ်းၼႆႉႁေၵေႃႈ မိူဝ်းႁိူၼ်းႁေၼႃႇ ဢဝ်ၶူဝ်းယွၵ်ႈၵႂႃႇပႅတ်ႈလွင်ႈၼမ်ႉႁေၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 33 ၼႆႉ ပီၼႆႉတေမီး လွင်ႈလူႉ လွင်ႈသုမ်း လွင်ႈၸဵပ်း လွင်ႈသႅပ်ႇ လွင်ႈၸဵပ်း လွင်ႈသႅပ်ႇ လိူတ်ႈဢွၵ်ႇ တူၵ်းၶွၵ်ႈ တူၵ်းထွင်ႇ ၺႃးလူတ်ႉပိၼ်ႈ ၵႃးပိၼ်ႈ ၵႃးၽႃႇ လူတ်ႉၽႃႇ တၵႃႉၽေး တၵႃႉမဵဝ်းဢမ်ႇလီတင်းသဵင်ႈၼႆႉ ၸၢင်ႈၺႃးလႆႈ ဝႆႉသတိတႄႉတႄႉ။ ယဝ်ႉၵေႃႈ ၼင်ႇႁိုဝ်တေဢမ်ႇပဵၼ် ၼင်ႇႁိုဝ်တေဢမ်ႇၺႃး ၼင်ႇႁိုဝ်တေလွတ်ႈၽေးၵေႃႈ ႁႂ်ႈလႆႈဢဝ်သွၵ်းတိၼ်ၵုင်း ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁေ ယဝ်ႉၵေႃႈ ဝႆႈၽြႃးၵူႈၶမ်ႈၵူႈၼႂ် မီးငိုၼ်းမီးၶမ်းၵေႃႈ သိုဝ်ႉၶဝ်ႈလီၽၵ်းဝၢၼ်ၵေႃႈ လွင်းသွမ်းႁေ ႁဵတ်းၼႆၼႃႇ။ ၵူၼ်းဝၼ်းသဝ်ၼႆႉ ပေႃးမီးငိုၼ်းၵေႃႈ သိုဝ်ႉလိၵ်ႈပိတၵၢတ်ႈသၢမ်ၵွင် တႅမ်ႈၸိုဝ်ႈသႂ်ႇႁေ ၵႂႃႇလူႇတီႈၵျွင်းၼႃႇ။ ပေႃးဢမ်ႇၸၢင်ႈၵႂႃႇသိုဝ်ႉၵေႃႈလႆႈ မႃးသိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇၶၢႆ လိၵ်ႈပိတၵၢတ်ႈသၢမ်ၵွင်ၼႃႇ။ ၵူၼ်းဝၼ်းသဝ်ၼႆႉ လူဝ်ႇလႆႈလူႇၼႃႇ။ ၵူၼ်းဝၼ်းတိတ်ႉ ၵူၼ်းဝၼ်းၸၼ် ၵူၼ်းဝၼ်းသဝ် ၶဝ်ၸိူဝ်းၼႆႉ လူဝ်ႇလႆႈလူႇလိၵ်ႈလူႇထမ်းဢႃႉ လိၵ်ႈထမ်း လိၵ်ႈပိတၵၢတ်ႈသၢမ်ၵွင်ၼႆႉၼႃႇ။ ၵႃႈၼႆႉၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 27 ၼႃႇ။ 8 3 24 မီးသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉ ဢသၢၵ်ႈ 27 ၼႆႉ ပီၼႆႉၼႆႉ ၸူဝ်ႈလီၼႃႇၼႃႇ ၸူဝ်ႈလီလၢပ်ႈလီ တေလႆႈႁူပ်ႉၵၼ်တင်းတႆးၵေႃႉၵဝ်ႇ ၽၢတ်ႇၵၼ်ၵႂႃႇ ပီယၢဝ်းၶၢဝ်းႁိုင် ဢမ်ႇႁၼ်ၵၼ် ဢမ်ႇၶုၵ်းၸႂ်လႆႈၵၼ်ၼႃႇ တေဝႃႈၶိုၼ်းလႆႈႁူပ်ႉၵၼ်ၶိုၼ်းပီၼႆႉၼႃႇ ၵေႃႉႁၵ်ႉၵဝ်ႇ တႆးၵေႃႉၵဝ်ႇၼႃႇ။ တေလႆႈၶိုၼ်းႁူပ်ႉၵၼ်ႁၼ်ၵၼ် ပီၼႆႉၼႆႉ မီးၸိုဝ်ႈသဵင်လီ မီးတႆးၵေႃႉလီ မီးၵေႃႉႁၵ်ႉၼမ် ၵူၼ်းႁၵ်ႉၼမ် မီးၵူၼ်းၸွႆႈထႅမ်ၼမ်ၼႃႇ။ တေလႆႈဝႆႈမုၼ်ၸဝ်ႈ ဢၼ်မီးပႃႇရမီႇယႂ်ႇ ၸိုဝ်ႈသဵင်ယႂ်ႇလႄႈ တေလႆႈဝႆႈၵႂႃႇၽြႃး တေလႆႈၵႂႃႇဝႆႈၽြႃးမျၢတ်ႈ ဢၼ်မီးၽုင်းတၼ်းၶူဝ်းယႂ်ႇၶဝ်ၸိူဝ်းၼႆႉ။ ၼႂ်းပီၼႆႉ ၵုသူဝ်ႇလီဢိူဝ်ႈၼႃႇ ၸူဝ်ႈလီလၢပ်ႈလီၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 27 ၶွပ်ႈၸႂ်ၶႃႈ။ သျႄးပၼ်ပေႃႈသြႃႇလႄႈ ၼုမ်ႇလေႃႇ သၢႆသူတ်ႇ ဝႃႈၸိုင် ၼုမ်ႇလေႃႇသၢႆသူတ်ႇၼႆယဝ်ႉ ၼုမ်ႇလေႃႇသၢႆသူတ်ႇၼႃႇ သျႄးပၼ်ပေႃႈသြႃႇၼႃႇ။ သျႄးၵူႈၵေႃႉၶႃႈ ယွၼ်းႁႂ်ႈသျႄးၵူႈၵေႃႉၶႃႈ ၵူႈၵေႃႉၶႃႈ ယွၼ်းႁႂ်ႈၵူႈၵေႃႉၵူႈသျႄး ၵူႈၵေႃႉၵူႈသျႄး သျႄးၼမ်ၼမ်ၶႃႈ။ ပေႃးဢမ်ႇသျႄးၵေႃႈ ထုၵ်ႇၼီႈပေႃႈသြႃႇၼၼ်ႉယိင်ႈ ၼႃႇ ထုၵ်ႇၼီႈၵုင်ႇသြႃႇၼၼ်ႉၼင်ႇ ၼႃႇ သျႄးလႄႈ ၼႃႇ တီႈလၢတ်ႈၸိူင်ႉၼႆ ယွၼ်ႉႁႂ်ႈသွၼ်ၵၼ်ၶိုၼ်ႈယႂ်ႇမႂ်ႇသုင်ၼႃႇ။ ၵူၼ်းႁဝ်းၼႆႉ လူဝ်ႇလႆႈႁူႉၵျေးၸူးၼႃႇ။ ႁဝ်းလူဝ်ႇလႆႈမေႃတွပ်ႇၵုင်ႇၵျေးၸူး ၶွပ်ႈၸႂ်။ ပေႃးႁဝ်းလုၵ်ႉမႃးၵၢင်ၼႂ် ႁဝ်းၵေႃႈၶွပ်ႈၸႂ် တီႈႁဝ်းမီးလူမ်းထူၺ်ႈၸႂ်ယူႇမိူဝ်ႈၼႆႉ ႁဝ်းဢမ်ႇပႆႇတၢႆဢေႃႈ ၶွပ်ႈၸႂ်။ ႁဝ်းယင်းမီးလူမ်းထူၺ်ႈၸႂ်ယူႇ ၶွပ်ႈၸႂ်ၼႃႇ။ ၶွပ်ႈၸႂ်မွၼ်ႁူဝ် ပေႃးဢမ်ႇမီးမွၼ်ႁူဝ်ၼႆႉ ၶႃႈၼွၼ်းၶီႈၵွၼ်ႈၶေႃး ၶမ်ႈဝႃးၼႆႉ။ ၶွပ်ႈၸႂ်ၽႃႈႁူမ်ႇ ၶႃႈလႆႈႁူမ်ႇဢုၼ်ႇဢုၼ်ႇ။ ၶွပ်ႈၸႂ်ၽႃႈသိူဝ်ႇ ၶႃႈလႆႈၼွၼ်းလီတင်းၶိုၼ်း။ ၶွပ်ႈၸႂ်ၽႃႈၵၢင်ယုင်း ၶႃႈလႆႈၼွၼ်းၼိုင်ႈမႃး ၽႃႈၵၢင်ယုင်း ယုင်းၵေႃႈဢမ်ႇၶူပ်းၶႃႈ ႁိၼ်ႉၵေႃႈဢမ်ႇၶူပ်းၶႃႈ မူင်ႈမႅင်းၵေႃႈဢမ်ႇၶဝ်ႈလႆႈ မုၼ်ၵေႃႈဢမ်ႇၶဝ်ႈလႆႈ ၶႃႈမီးၽႃႈၵၢင်ယုင်း။ ၶွပ်ႈၸႂ်ၽႃႈၵၢင်ယုင်းၼႃႇ ၶွပ်ႈၸႂ်ၼႃႇ ၵျေးၸူးယႂ်ႇၼႃႇ။ တီႈၼွၼ်းဝႃႈ တီႈယူႇဝႃႈ ၶွပ်ႈၸႂ်ၶိူင်ႈၸႂ်ႉၶူဝ်းတိုဝ်း ဢၼ်တီႈႁဝ်းလႆႈပိုင်ႈဢိင်ဢႃးၵူဝ်း လႆႈယွၼ်းတၢင်းၸွႆႈထႅမ်ၶဝ် ႁႂ်ႈလႆႈႁဵတ်းၽွၼ်းလီပၼ်ႁဝ်းၼႆႉ ႁဝ်းလူဝ်ႇၶွပ်ႈၸႂ်ၵူႈမဵဝ်း ႁွပ်ႈတူဝ်ႁဝ်းၼႆႉ။ ဢမ်ႇဝႃႈတၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိုဝ်း ဢမ်ႇဝႃႈၵေႃႉႁၵ်ႉႁဝ်းၼႃႇ ပေႃးႁဝ်းမီးမေးၵေႃႈၶွပ်ႈၸႂ် ၵဝ်ယင်းမီးမေးလီလီ မေးလီၵဝ် ၵဝ်လႆႈၼွၼ်းၵွမ်ႇ လႄႈၵေႃႈ ႁုင်ၶဝ်ႈႁုင်ၽၵ်းလဵင်ႉၵဝ်ၵူႈဝၼ်း ႁဵတ်းၵၢၼ်ၸွႆႈၵဝ်ၵူႈမဵဝ်း ၶွပ်ႈၸႂ်ၼႃႇ။ တီႈၵဝ်ၵေႃႈမီးမေးလီလီ ၶွပ်ႈၸႂ်ၼႃႇ။ ပေႃးမီးယိင်းၵေႃႈမီးၽူဝ်လီလီၼႃႇ ၶွပ်ႈၸႂ်။ ဝႃႈၼႂ်းၸႂ်ၼၼ်ႉၼႃႇ ဢမ်ႇလူဝ်ႇဝႃႈဢွၵ်ႇသူပ်းၵေႃႈလႆႈ ဝႃႈၼႂ်းၸႂ်ၼႃႇ ၶွပ်ႈၸႂ်ၼႃႇ။ ၵႂႃႇယိပ်း ၶိူင်ႈၸႂ်ႉၶူဝ်းတိုဝ်းမဵဝ်းလႂ်ၵေႃႈ ဢၼ်မဵဝ်းႁဝ်းလႆႈၸႂ်ႉ ႁႂ်ႈလႆႈမီးၽွၼ်းလီတေႃႇၵၼ်ၼႃႇ မီးၵျေးၸူးတီႈၵၼ် ၶွပ်ႈၸႂ်ၼႃႇ။ ဢမ်ႇဝႃႈလူတ်ႉၶိူင်ႈႁဝ်း ဢမ်ႇဝႃႈၵႃးႁဝ်းၼႃႇ ၶွပ်ႈၸႂ်ၼႃႇ လူတ်ႉၶိူင်ႈ ၶွပ်ႈၸႂ်ၼႃႇ ၵႃး ၶွပ်ႈၸႂ်ၼႃႇ ဢၼ်ၼႆႉ ဢၼ်ၼႆႉ ဢၼ်ၼၼ်ႉ ဢၼ်ၼၼ်ႉ လူဝ်ႇလႆႈမေႃၶွပ်ႈၸႂ်ၵူႈမဵဝ်းဢႃႈ။ ၵူၼ်းႁဝ်းၼႆႉ ပေႃးမေႃၶွပ်ႈၸႂ် မေႃတၢင်ႇၵုင်ႇၵျေးၸူး ပေႃးႁူႉၵုင်ႇၵျေးၸူးၼႆ မၼ်းဢမ်ႇၽၢၼ်ၼႃႇ မၼ်းတိုၼ်းဢမ်ႇၽၢၼ် မၼ်းတေပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်သထေးလႆႈၼႃႇ။ သူၸဝ်ႈတွင်းဝႆႉ ၵူႈၵေႃႉၵူႈၵူၼ်းၼႃႇ။ ဢၼ်ၼႆႉ ပိူၼ်ႈသွၼ်ၵၼ်ၼႂ်းႁူင်းႁဵၼ်းၼၼ်ႉၼႆႉ ၼႂ်းႁူင်းႁဵၼ်းႁဝ်းၼႆႉ ပိူၼ်ႈသွၼ်ၵၼ်တႃႇသေႇၼႆႉ ႁႂ်ႈမေႃၶွပ်ႈၸႂ်ဝႃႈ ၵႂၢမ်းထႆးၼႆႉ ပိူၼ်ႈဝႃႈ ၶွပ်ႈၶုၼ်းၼႃႇ ၶွပ်ႈၶုၼ်းမုၼ်တၢင်ႇ ႁွပ်ႈႁွပ်ႈတူဝ်ၼႆဝႃႈ။ ၶွပ်ႈၶုၼ်းၼႆႉ ပွင်ႇဝႃႈ ၶွပ်ႈၸႂ်ၼၼ်ႉၼႃႇ။ ၵႂၢမ်းတႆးဝႃႈ ၶွပ်ႈၸႂ်ၼႃႇ။ ဢၼ်မီးႁွပ်ႈတူဝ်ႁဝ်းၼႆႉ ၶွပ်ႈၸႂ်လႆႈၵူႈမဵဝ်း ၵူႈလွင်ႈၵူႈဢၼ်ၼႃႇ။ မဵဝ်းလႂ်ၵေႃႈယဝ်ႉ ပေႃးႁဝ်းၶွပ်ႈၸႂ်ၼႆ ၶဝ်ၸူမ်းဢႃႈၼႃႇ။ ႁဝ်းၵေႃႈ ပိၵ်ႉၵိၼ်မၢၵ်ႇမူင်ႈမၢၵ်ႇၸွၵ်း ႁဝ်းၵေႃႈဝႃႈ ၶွပ်ႈၸႂ်ၼႃႇ တူၼ်ႈမၢၵ်ႇမူင်ႈ လႆႈၵိၼ်ဢိမ်ႇ လႆႈယမ်ႉဢိမ်ႇ လီဢူၵ်းလီၸႂ်ၼႃႇ ၶွပ်ႈၸႂ်ၼႃႇ မၢၵ်ႇမူင်ႈ။ မၢၵ်ႇမူင်ႈၵေႃႈ လီၸႂ်ၼႃႇ ပေႃးႁဝ်းၶွပ်ႈၸႂ်ၶဝ်ၼႃႇ။ ႁဝ်းၵႂႃႇၵိၼ်မၢၵ်ႇၸွၵ်း ၶွပ်ႈၸႂ်မၢၵ်ႇၸွၵ်း၊ ႁဝ်းၵႂႃႇၵိၼ်မၢၵ်ႇမူင်ႈ ၶွပ်ႈၸႂ်မၢၵ်ႇမူင်ႈ။ ႁဝ်းႁဵတ်းသင်ၵေႃႈ ႁဝ်းၶွပ်ႈၸႂ်ဢၼ်ၼၼ်ႉ ၶွပ်ႈၸႂ်ပၼ်မၼ်းႁေ မၼ်းၵေႃႈမီးတၢင်းႁပ်ႉႁူႉမိူၼ်ၵၼ်ၼႃႇ။ ပေႃးႁဝ်းလၢတ်ႈတေႃႇမၼ်း ဢမ်ႇလိူဝ်ႁေမႅဝ်းၼႆႉ ပေႃးႁဝ်းယၢမ်ႈလၢတ်ႈတေႃႇမၼ်း ယင်းတွင်းၸိုဝ်ႈမၼ်းၼႃႇ ၼႃႇ။ မႃၵေႃႈ ပေႃးႁဝ်းယၢမ်ႈလၢတ်ႈတေႃႇမၼ်း မၼ်းၵေႃႈတွင်းၸိုဝ်ႈမၼ်းၼႃႇ။ သမ်ႉပေႃးဝႃႈ မၼ်းဢမ်ႇလၢတ်ႈၵႂၢမ်းႁဝ်းၵေႃႈ မၼ်းၵေႃႈႁူႉ ပေႃးႁဝ်းလၢတ်ႈတေႃႇၶဝ်ၼႃႇ။ ဢၼ်မီးႁွပ်ႈတူဝ်ႁဝ်းၼႆႉၵေႃႈ မဵဝ်းလႂ်ၵေႃႈယဝ်ႉ ႁဝ်းဝႃႈ ၶွပ်ႈၸႂ်ၼႃႇ ၶွပ်ႈၸႂ်ၼႃႇၼႆ ၶဝ်ၵေႃႈလီၸႂ်ၼႃႇ။ ဢၼ်ၼႆႉၵေႃႈ ပေႃႈသြႃႇဝႃႈ သူၸဝ်ႈသျႄးပၼ်ပေႃႈသြႃႇၼႃႇ သျႄးၵူႈၵေႃႉၵူႈၵေႃႉၼႆႉ မၼ်းပဵၼ်ၽိင်ႈဢၼ်လီ မိူၼ်ၸိူင်ႉဝႃႈ ၶႃႈၶွပ်ႈၸႂ်ၼႃႈ လုင်းသြႃႇ၊ ၶွပ်ႈၸႂ်ၼႃႈ လုင်းသြႃႇ၊ ၶွပ်ႈၸႂ်ၼႃႈ ပူႇသြႃႇ၊ ၶွပ်ႈၸႂ်ၼႃႈ ပေႃႈသြႃႇၼႃႇ။ ဢမ်ႇလႆႈလၢတ်ႈတေႃႇၵၼ် ၵူၺ်းၵႃႈ ႁၼ်ဢၼ်တီႈဝႃႈသျႄး မၼ်းပွင်ႇဝႃႈၸိူင်ႉၼၼ်ယဝ်ႉၼႃႇ ၼႃႇ။ မိူဝ်ႈၵႆႈၼႆႉ ဝၼ်း ဝၼ်းသုၵ်း ဢႃႇယု 43 ၼႃႇ၊ ဝၼ်းသုၵ်း 43၊ ၼိုင်ႈ သွင် သၢမ်။ ၵူၼ်းဝၼ်းသုၵ်း ဢသၢၵ်ႈ 43 ၼႆႉ ပီၼႆႉ ၵျူဝ်ႇလီတႄႉတႄႉၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ တူဝ်ၵျေႃႇၸႂ်ၵျေႃႇၶႃႈ။ လီၵူႈမဵဝ်းၶႃႈၼေႃႈ။ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ ဝႆႉၸႂ်ၵျေႃႇၵျေႃႇၼႃႇ။ ပေႃးၸႂ်ၵျေႃႇၼႆ မီးလၢပ်ႈဢႃႈ။ ၵူၼ်းႁဝ်းၼႆႉ ပေႃးၵႂႃႇယုမ်ႉတေႃႇပိူၼ်ႈၼႆ ယုမ်ႉငၢႆႈၼႃႇ၊ ပေႃးယုမ်ႉတေႃႇတူဝ်ၵဝ်ႇၼႆ ဢမ်ႇလႃႈလီယုမ်ႉ လိုမ်းပႅတ်ႈပဵၼ်ဝၼ်းပဵၼ်ဝၼ်းယူႇ။ ပေႃးသူၸဝ်ႈတိုၼ်ႇမႃးၵၢင်ၼႂ်ၼႆ ယၵ်ႉၸမ်ႈႁေၵေႃႈ ယုမ်ႉၸူးတူဝ်ၵဝ်ႇဢွၼ်တၢင်းဢႃႈ။ ယုမ်ႉႁေၵေႃႈ ပၼ်ႁႅင်းၸႂ်တူဝ်ၵဝ်ႇဝႃႈ ဢူဝ်ႈ ၶႃႈၶွပ်ႈၸႂ်ၼႃႇ၊ ၶွပ်ႈၸႂ်ပေႃႈၶႃႈ ၶွပ်ႈၸႂ်မႄႈၶႃႈ၊ ယွၼ်ႉပေႃႈၶႃႈ ယွၼ်ႉမႄႈၶႃႈလႄႈ ၶႃႈပဵၼ်ၵူၼ်းမႃးၸၢတ်ႈၼႆႉ ၶႃႈၶွပ်ႈၸႂ်ၼႃႇ ၶွပ်ႈၸႂ်ပေႃႈႁဝ်းမႄႈႁဝ်း။ လႄႈၵေႃႈ ၶိုၼ်းယုမ်ႉတေႃႇတူဝ်ႁဝ်းၶိုၼ်းၼႃႇ။ ပေႃးလုၵ်ႉမႃးၵၢင်ၼႂ် ၸဝ်ႉၸဝ်ႉၼႆႉ ၼမ်ႇပၢတ်ႈၼိုင်ႈၼႆႉ ယုမ်ႉတေႃႇတူဝ်ၵဝ်ႇဢွၼ်တၢင်း၊ ယၵ်ႉမၢၼ်ႇၸမ်ႈႁေယုမ်ႉဢိူဝ်ႈၼႃႇ၊ ယုမ်ႉတေႃႇတူဝ်ၵဝ်ႇ ၵူႈဝၼ်းၵူႈဝၼ်း။ ပေႃးသူၸဝ်ႈႁဵတ်းၸိူင်ႉၼၼ် သူၸဝ်ႈလၢပ်ႈလီ။ ၵူၼ်းႁဝ်းၼႆႉ ပိူၼ်ႈဝႃႈ ႁႂ်ႈႁၵ်ႉတူဝ်ၵဝ်ႇ ႁႂ်ႈယုမ်ႉတေႃႇတူဝ်ၵဝ်ႇ ႁႂ်ႈပၼ်ႁႅင်းတူဝ်ၵဝ်ႇ ယဝ်ႉၵေႃႈ ႁႂ်ႈယုမ်ႇတူဝ်ၵဝ်ႇၼႃႇ။ မၢင်ၵေႃႉၼႆႉ ဢမ်ႇယုမ်ႇတူဝ်ၵဝ်ႇ၊ မၢင်ပွၵ်ႈၼႆႉ ၽီထီႇၼႆႉ မႃးပၼ်ဝႃႈ ၵႂႃႇသိုဝ်ႉၼႆႉၼႄႇၼႆႉ၊ မၼ်းတေၵႂႃႇသိုဝ်ႉဝႃႈ ထၢမ်ဝႃႈ ၵမ်းၵႂႃႇယိၼ်းပိူၼ်ႈလၢတ်ႈဝႃႈ မၼ်းတေဢွၵ်ႇဢၼ်ၼႆႉဢေႃႈၼႆ ၵႂႃႇထွမ်ႇၵႂၢမ်းပိူၼ်ႈသိုဝ်ႉ ဢၼ်ပိူၼ်ႈလၢတ်ႈၼၼ်ႉၼႃႇ၊ ဢၼ်တေဝူၼ်ႉဝႆႉၼႆႉ ဢမ်ႇသိုဝ်ႉဝႃႈ။ ၼၼ်ႉၼႃႇ ပိူၼ်ႈဝႃႈ ၵူၼ်းမၼ်းယုမ်ႇတူဝ်ၵဝ်ႇလူးၼေႃႈ။ ပေႃးတူဝ်ၵဝ်ႇၼႆႉ ဝူၼ်ႉလႆႈဢၼ်မႅၼ်ႈ သမ်ႉသိုဝ်ႉ သမ်ႉၵႂႃႇယုမ်ႇပိူၼ်ႈ ဢၼ်ပိူၼ်ႈလၢတ်ႈၼၼ်ႉၼႃႇ။ ယုမ်ႇပိူၼ်ႈၼႆႉ ဢမ်ႇယုမ်ႇတူဝ်ၵဝ်ႇၼၼ်ႉ ၵူၼ်းၸိူင်ႉၼၼ်။ ၵူၼ်းႁဝ်းၼႆႉ လူဝ်ႇယုမ်ႇတူဝ်ၵဝ်ႇၼႆႉ။ ပေႃးတူဝ်ၸဝ်ႈၵဝ်ႇဝူၼ်ႉလႆႈသင်ၵေႃႈ သိုဝ်ႉၼၼ်ႉၼႃႇ ၼႃႇ။ ၽီပႂ်ႉတူဝ် ၽီပႂ်ႉၵိင်း တူဝ်ၵဝ်ႇၼႆႉ မီးၵူႈၵေႃႉဢေႃႈ။ ၽၢႆႇသၢႆႉႁူၵ်းၵေႃႉ ၽၢႆႇၶႂႃႁူၵ်းၵေႃႉၼႃႇ။ ပိူၼ်ႈဝႃႈ ၽၢႆႇသၢႆႉၼႆႉ ၼုင်ႈသိူဝ်ႈလႅင်၊ ၽၢႆႇၶႂႃၼႆႉ ၼုင်ႈသိူဝ်ႈၶၢဝ်။ ၶႂႃၼႆႉလီ သၢႆႉၼႆႉ ၵျၢမ်းဝႆႉၼႆ။ ၵမ်းၼႆႉ မႃးတူၺ်းထႅင်ႈ ၵူၼ်းဝၼ်းသုၵ်း ဢသၢၵ်ႈ 47 ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 47 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈၵၢၼ်လီၶႃႈ။ ၵၢၼ်ၵႃႉၶၢႆလီ သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ် ႁဵတ်းၵၢၼ်သင်ၵေႃႈ ဢွင်ႇမၢၼ် ၶိုၼ်ႈယႂ်ႇႁိူဝ်ႈႁိူင်း ယူႇလီမီးငိုၼ်းမီးၶမ်း တူဝ်ၵျေႃႇၸႂ်ၵျေႃႇတင်းပီၶႃႈ။ ယိၼ်းလီၶႃႈ။ သျႄးယဝ်ႉၶႃႈ ပေႃႈသြႃႇ။ ဢိူဝ်ႈ ၸူမ်းၶႃႈ ၶွပ်ႈၸႂ်ၶႃႈ။ သၢမ်ၶႄႈၼေႃႈ။ ဢိူဝ်ႈ သၢမ်တူဝ် ဝႃႈၼၼ်တႄႉ ပွၵ်ႈထီႇသၢမ်တူဝ်ၼႃႇ။ ယွၼ်းႁႂ်ႈပွၵ်ႈထီႇၼႃႇ။ ယွၼ်းႁႂ်ႈလၢပ်ႈလီၵျူဝ်ႇလီဢႃႈ ၸဝ်ႈဢိူၺ်း။ ၵူၼ်းဝၼ်းသဝ် ဢသၢၵ်ႈ 21၊ 8 2 16 မီး 4၊ ၼိုင်ႈ သွင် သၢမ် သီႇ။ ဢိူဝ်ႈ ၵေႃႈလီတၢၼ်ႇတၢၼ်ႇၼႃႇ၊ လီတၢၼ်ႇတၢၼ်ႇၼႃႇ၊ တၢၼ်ႇတၢၼ်ႇယႃႇယႃႇ၊ လီၼႃႇၵေႃႈဢမ်ႇၸႂ်ႈ ႁၢႆႉၼႃႇၵေႃႈဢမ်ႇၸႂ်ႈ ၼႃႇ။ ၵႂႃႇလႆႈပႆလွတ်ႈၼႆၵႃႈၼေႃႈ၊ ၵႂႃႇလႆႈပႆလွတ်ႈ၊ ႁႅင်းၵေႃႈဢမ်ႇႁႅင်း ၺၢမ်ႉၵေႃႈဢမ်ႇၺၢမ်ႉၼႃႇ၊ ပၢၼ်ၵၢင် ပၢၼ်ၵၢင်ၵႃႈၼႃႇ။ ဢသၢၵ်ႈလုၵ်ႈဢွၼ်ႇယူႇ 20 ၼႆႉၼႃႇ၊ 20 ဢသၢၵ်ႈ 20 ၵိူတ်ႇဝၼ်းသဝ် မႃးသိုဝ်ႉလိၵ်ႈပိတၵၢတ်ႈသၢမ်ၵွင် ႁႂ်ႈမိူဝ်းလူႇမိူဝ်းတၢၼ်းၼႃႇ။ ပေႃးႁဝ်းလႆႈလူႇလိၵ်ႈပိတၵၢတ်ႈသၢမ်ၵွင်ၼႆ လီဢိူဝ်ႈ ၼႃႇ။ ၵူၼ်းဝၼ်းသဝ်ၼႆႉ ၵူႈၵေႃႉလူဝ်ႇလႆႈလူႇ။ ပေႃးဝႃႈၵူၼ်းဝၼ်းသဝ်ၼႆႉ ဢသၢၵ်ႈ 11 တေႃႇထိုင် 29 ၼႆႉ ပေႃးပဵၼ်ၵူၼ်းပႆတၢင်းၵေႃႈ ၵႂႃႇၸွမ်းတၢပ်ႈၼႃႇ။ ဢသၢၵ်ႈ 11 တေႃႇထိုင် 29 ၼႆႉ ပေႃးပဵၼ်ၵူၼ်းပႆတၢင်းၼႆႉ ၵႂႃႇၸွမ်းတၢပ်ႈမိူဝ်း ၵႂႃႇၸွမ်းတၢပ်ႈလွႆဢိူဝ်ႈ။ ပေႃးလိူဝ်ၸၼ်ႉ တၢင်းၼႆႉၵေႃႈၸၼ်ႉ တၢင်းၼႆႉၵေႃႈၸၼ်ႉ ၵူၺ်းၼႃႇ လူဝ်ႇပႆၵႂႃႇၸွမ်းတၢပ်ႈၼၼ်ႉ ၶၢဝ်းတၢင်း ၸၼေႇ 10 ပီ ၵႄႇတေး 19 29။ ဢသၢၵ်ႈ 11 တေႃႇထိုင် 29 ၼႆႉ မိူၼ်ၵူၼ်းပႆတၢင်းၵႂႃႇၸွမ်းတၢပ်ႈၸၼ်ႉႁႂ်ႈၼႆႉ လူမ်ႉၵေႃႈလူမ်ႉငၢႆႈ တူၵ်းႁိုၵ်းၵေႃႈတူၵ်းငၢႆႈ ၽၢႆႇၼိူဝ်ၵေႃႈ မၢၵ်ႇႁိၼ်ၵိင်ႈမႃးၵေႃႈတိူဝ်ႉငၢႆႈ။ ၵွပ်ႈပိူဝ်ႈၸိူင်ႉၼၼ် လႆႈသတိၼႃႇ။ ၵူၼ်းဝၼ်းသဝ်ၵူႈၵေႃႉ ဢသၢၵ်ႈ 11 တေႃႇ 29 ၼႆႉ သမ်ႉပေဝႃႈလီၵေႃႈ ယႃႇပေလီၸႂ်ၼႃႇ၊ သမ်ႉပေဝႃႈလီၼႃႇၼႆၵေႃႈ ယႃႇပေလီၸႂ်။ မၼ်းၸႂ်ႈဢၼ်တႄႉမၼ်း မၼ်းပဵၼ် မၼ်းမႃးၽၢၼ်ႇၽဝႁဝ်းၵူၺ်း၊ မၼ်းမႃးပၼ်ႁဝ်းတူဝ်ထူပ်း။ သမ်ႉပေဝႃႈလီတၢၼ်ႇလႂ်ၵေႃႈယဝ်ႉ မၼ်းမိူၼ်ၸိူင်ႉ ၽြႃးပဵၼ်ၸဝ်ႈႁေႃးဝႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတ ဢၼ်ဝႃႈၼႆႉ။ ဢၼိၵ်ႉၸ ဢမ်ႇမၼ်ႈဢမ်ႇမႄး၊ တုၵ်ႉၶ လွင်ႈတၢင်းယၢပ်ႇတၢင်းႁိုဝ်ႉ၊ ဢၼတ်ႉတ မၼ်းဢမ်ႇပိူင်ႈ၊ ႁဝ်းဢမ်ႇလႆႈပိူင်ႈ၊ ႁဝ်းဢမ်ႇလႆႈဢုပ်ႉ၊ ႁဝ်းဢမ်ႇဢုပ်ႉမၼ်းလႆႈ၊ ႁဝ်းဢမ်ႇပိူင်ႈမၼ်းလႆႈ။ ဢသၢၵ်ႈ 11 တေႃႇ 29 ၼႆႉ မၼ်းဢမ်ႇသေႇၶျႃႇ၊ မၼ်းဢမ်ႇၼႄႉဢမ်ႇၼွၼ်းၼႃႇ။ ၵႂၢမ်းတႆးဢၼ်ၼႆႉ ဢမ်ႇၼႄႉဢမ်ႇၼွၼ်းၼႆႉ ၵႂၢမ်းမၢၼ်ႈၼႆႉ ဢမ်ႇတေၶျႃႇၼၼ်ႉၼႃႇ။ လီၵေႃႈ ယႃႇပေလီၸႂ်၊ ယူႇသတိ၊ ၵိၼ်သတိ၊ လၢတ်ႈသတိ၊ ႁဵတ်းသတိ၊ ႁႂ်ႈမီးသတိ ဝီႇရိယ လီလီ။ ပေႃႈသြႃႇဢမ်ႇႁေႃးၵူႈၵေႃႉ ဝၢင်းမၼ်းတေပွတ်းၵွင်ႈတႅမ်ႈမႃးၼႆ လိူၼ်ႈၶိုၼ်ႈ လိူၼ်ႈၶိုၼ်ႈ လိူၼ်ႈၶိုၼ်ႈၼႃႇ။ ဢၼ်လႂ်တေၶိုၼ်ႈမႃးတေႃႇၼႃႈပေႃႈသြႃႇ ပေႃႈသြႃႇၵေႃႈႁေႃးၵေႃႉၼၼ်ႉၼႃႇ။ ၵၼ်ႇတေႃးသူၸဝ်ႈၵူႈၵေႃႉၼႃႇ၊ တွင်းပၢၼ်ႇၵၼ်ႇတေႃး ၵူႈၸဝ်ႈၵူႈၵေႃႉၶႃႈ။ မၢင်ၵေႃႉတေဝႃႈ ယင်းဢမ်ႇႁေႃးၶႃႈ ပေႃႈသြႃႇၼႃႇ၊ မၼ်းၼမ်ၼႃႇ။ ပေႃႈသြႃႇတူၺ်းၼႆႉ ဢလူဝ်း ၶိုၼ်ႈမႃးပဵၼ်ထႅဝ်ပဵၼ်ထႅဝ်ၼႆႉၼႃႇ၊ မၼ်းၸင်ႇဝႃႈ ဢၢၼ်ႇတၼ်းၼႃႇ၊ မၼ်းဢၢၼ်ႇတၼ်းလႃႈ၊ မၼ်းၼမ်ၶႃႈ။ ပေႃႈသြႃႇၵေႃႉလဵဝ်ၵူၺ်း သူၸဝ်ႈမီးပဵၼ် ၼမ်ပဵၼ် 5000 ၵေႃႉၼႃႇ။ လုၵ်ႈၵႃႉပေႃႈသြႃႇၼႆႉ မီး 5000 ၵေႃႉၼႃႇ။ ၵေႃႈထၢမ်ၵႂႃႇ ၵူႈဝၼ်းၵူႈဝၼ်းဢႃႉ၊ ဝၼ်းဢိတ်းဝၼ်းဢိတ်း ႁဵတ်းၵေႃႉၵၼ်ၵႂႃႇ ၵူႈဝၼ်းၵူႈဝၼ်း၊ မၼ်းၵေႃႈတေထိုင်လႄႈႁဝ်း၊ မၼ်းတေထိုင်ၶိဝ်းႁဝ်း၊ မၼ်းတေတူၵ်းမႃးထိုင်ဢလႄႈႁဝ်းၼၼ်ႉၼႃႇ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇၼႃႇ။ သႃႇထု သႃႇထုၶႃႈ၊ ယိၼ်းၸူမ်းၶႃႈ။ ၶွပ်ႈၸႂ်ၶႃႈ၊ သျႄးယဝ်ႉၶႃႈ။ ဝၼ်းဢႅင်ႇၵႃႇ ဢသၢၵ်ႈ 23၊ 818 8216၊ 8324၊ 818 8216၊ 16 မီးသီႇ တင်းသၢမ်မီးၸဵတ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းဢႅင်ႇၵႃႇပီၼႆႉ ၸူမ်လီ တႆႈတဵၼ်းၸူဝ်ႈႁေ တဵၼ်းႁႄႉၽေးႁေ တႆႈတဵၼ်းၽႅဝ်တႅင်ႇဢသၢၵ်ႈၸေႇ တီႈၽြႃးပဵၼ်ၸဝ်ႈ ဢဝ်ၽႅဝ်တႅင်ႇၼႆႉ မတ်ႉၸူးၵၼ် ဢဝ်မႆမတ်ႉတုမ်ၵၼ် 24 တူၼ်ႈ ယဝ်ႉၵေႃႈ ၵႂႃႇတမ်းလီလီ ယဝ်ႉၵေႃႈ ၽႆးၸပ်း ပွႆႇလုၵ်ႉ ၽႆးသုတ်းတင်းမူတ်းဢႃႉ။ ပေႃးၽႆးတဵၼ်း 24 တူၼ်ႈၼၼ်ႉ ပေႃးၽႆးလပ်းယဝ်ႉၵေႃႈ ဢဝ်မိုဝ်းၸီႉလၢတ်ႈဝႃႈ ၵႂႃႇပဵၼ်တၢင်းမႆႈၶႃႈၵူႈမဵဝ်း၊ ၵႂႃႇပဵၼ်ပၼ်ႁႃၵူႈမဵဝ်း၊ ၵႂႃႇပဵၼ်လွင်ႈသုၵ်ႉၸႂ် လွင်ႈလိူတ်ႇၸႂ်မႆႈၸႂ် မဵဝ်းဢမ်ႇလီတင်းသဵင်ႈၼၼ်ႉ ႁႂ်ႈလပ်းၵႂႃႇ မိူၼ်ၼင်ႇၽႆးလပ်းၼႆႉသေၵမ်းၶႃႈ ဝႃႈၼႆၼႃႇ။ ၵမ်းၼႆႉ ယုၵ်ႉမိုဝ်းဝႆႈ ၼမေႃးတသ်သ သၢမ်ၵမ်း။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သႃႇထု သႃႇထု သႃႇထု။ ပိုင်ႈၵုင်ႇၽြႃးပဵၼ်ၸဝ်ႈ၊ ပိုင်ႈၵုင်ႇတြႃးတေႃႇၸဝ်ႈ၊ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ။ ၶႃႈတၵႃႇ ၸိုဝ်ႈဝႃႈ ၵေႃႉၼႆႉၵေႃႉၼႆႉၼႆႉ ၶႃႈမႃးတႆႈတဵၼ်း ဢသၢၵ်ႈၸေႇ လူႇတၢၼ်းၽြႃးပဵၼ်ၸဝ်ႈၶႃႈ။ တၢင်းမႆႈၶႃႈၵူႈမဵဝ်း၊ ပျႅတ်ႉသၼႃႇပၼ်ႁႃၵူႈမဵဝ်း၊ လွင်ႈလိူတ်ႇမႆႈတင်းသဵင်ႈ ႁႂ်ႈမၼ်းလပ်းၵႂႃႇယဵၼ်ၵႂႃႇ မိူၼ်ၼင်ႇၽႆးဝွတ်ႇၼႆႉသေၵမ်းၶႃႈ။ ပိုင်ႈၵုင်ႇၽြႃးပဵၼ်ၸဝ်ႈ၊ ပိုင်ႈၵုင်ႇတြႃးတေႃႇၸဝ်ႈ၊ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ၊ မုင်းၶိင်း ပၼ်တူဝ်ၸႂ်ၶၼ်ႇထႃႇၶႃႈသေၵမ်းၶႃႈ၊ ပၼ်ၶႃႈၵတ်းယဵၼ်သေၵမ်းၶႃႈ၊ ပၼ်ၶႃႈလွတ်ႈၽေးသေၵမ်းၶႃႈ။ သႃႇထု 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 ၼႆႉ။ ယဝ်ႉၵေႃႈ ယၢတ်ႇၼမ်ႉ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ်ၼၼ်ႉၼႃႇ ယၢတ်ႇၼမ်ႉ ႁဵတ်းၼၼ်ၼႃႇ။ ပေႃးထိုင်ဝၼ်းဢႃးတိတ်ႉမႃး ႁဵတ်းတိၵ်းတိၵ်းဢႃႉၼႃႇ မၼ်းတေလႆႈပူၼ်ႉတၢင်းမႆႈ ဢၼ်ႁၢႆႉ တေလႆႈပဵၼ်ဢၼ်လီ၊ ဢၼ်ၼၵ်း တေလႆႈပဵၼ်ဢၼ်ဝဝ် ၸွႆႈလႆႈၼႃႇ။ ဢသၢၵ်ႈ 51 ၵိူတ်ႇဝၼ်းၸၼေႇၼေႃႈ။ သိတ်ႉ 5 လီ 40၊ 6 လီ 41၊ 49၊ 50၊ 51၊ ၼိုင်ႈ သွင် သၢမ်။ ၵူၼ်းဝၼ်းၸၼေႇ ဢသၢၵ်ႈ 51 ၼႆႉ လူဝ်ႇမႃးသိုဝ်ႉလိၵ်ႈပိတၵၢတ်ႈသၢမ်ၵွင်၊ သိုဝ်ႉႁေၵေႃႈ တႅမ်ႈၸိုဝ်ႈသႂ်ႇ ဢဝ်ၵႂႃႇလူႇၵႂႃႇတၢၼ်းၼႃႇ၊ လူဝ်ႇလူႇလူဝ်ႇတၢၼ်း။ ပေႃးတူၺ်းၸူဝ်ႈၵိင်းၼႆႉၼႃႇ ၸၼေႇ 10 ပီ ၵျႃႇတေး 19၊ 29၊ ယႃႇႁူး 12၊ 41၊ 621၊ 62 ဝႃႈ တိတ်းတင်ႈတႄႇတူဝ်လဵဝ်ၼႆႉ မိူဝ်းထိုင် 62 ၼႆႉၼႃႇ မၼ်းပဵၼ်ၵဵဝ်ႇၸၼေႇ တင်းၵဵဝ်ႇသွၵ်ႈၵျႃႇ မႃး သွၵ်ႈၵျႃႇတင်းၸၼေႇ ၶဝ်မႃးတမ်ၵၼ်ၼႃႇ။ ပေႃးဝႃႈ သွၵ်ႈၵျႃႇတင်းၸၼေႇၼႆႉ မႃးတမ်ၵၼ်ၼႆႉ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ သွၵ်ႈၵျႃႇၸၼေႇ ထွင်းထွင်းၸေႇ ၼႆဝႃႈ။ မိူၼ်ၸိူင်ႉႁဝ်းတမ်ၼမ်ႉၽိတ်ႉၼၼ်ႉၼႃႇ ဢဝ်ထူဝ်ႇၼဝ်ႈသႂ်ႇ မၢၵ်ႇၽိတ်ႉသႂ်ႇ ၵိူဝ်သႂ်ႇ ဢီႈသင်သႂ်ႇၵေႃႈ တမ်လႅဝ်မူတ်းဢႃႉ ၼႂ်းၶူၵ်ႉၼၼ်ႉၼႃႇ။ မၼ်းမိူၼ်ၼၼ်ၼႃႇ။ ပေႃးဝႃႈ ဝၼ်းသုၵ်းတင်းဝၼ်းသဝ်ၼႆႉ ပေႃးၺႃးၵၼ်မိူဝ်ႈလႂ်ၼႆႉ လွင်ႈလူႉလႅဝ် ၸၢင်ႈၵိူတ်ႇၶိုၼ်ႈ၊ လွင်ႈလူႉလႅဝ် ၸၢင်ႈပေႃႇမီးမႃး ၼႂ်းၽဝၸၢတ်ႈပၢၼ်ႁဝ်း။ ၶၢဝ်းတၢင်း 21 ပီၼႆႉ လႆႈယူႇသတိ ၵိၼ်သတိ လၢတ်ႈသတိ ၵႂႃႇသတိ ပႆသတိၼႃႇ။ လူဝ်ႇလႆႈမီးသတိဝီႇရိယလီလီၼႃႇ၊ လူဝ်ႇလႆႈမီးသတိပၺ်ႇၺႃႇ သတိဝီႇရိယလီလီ။ ၸဝ်ႈ ၶႃႈၼေႃႈ ၽြႃးၶူး ပၸ်ႉၸယဢၼ် ၽြႃးၶူး ၶႂ်ႈလႆႈႁင်းဢႃႈ။ ၽြႃးၶူး လႄႈၵေႃႈ ၽၢႆႇၼွၵ်ႈ ၽၢႆႇၼွၵ်ႈမီးၼေႃႈ။ ၽၢႆႇၼွၵ်ႈယင်းမီးယူႇ။ ၽၢႆႇၼွၵ်ႈမီးယူႇ။ ၶႃႈ။ ၽၵ်းၵူတ်ႇ ဝႃႈတၢင်းၵႆႉၵိၼ်ၽၵ်းၵူတ်ႇ မီးယူႇ မီးယူႇၶႃႈ။ ဢသၢၵ်ႈ 31 ဝၼ်း ၸၼေႇ 31 ၼေႃႈ။ ၸၼေႇ 10 ပီ ၵျႃႇတေး 19၊ 29၊ ယႃႇႁူႉ 12၊ 41။ ဢၼ်ၼႆႉ ၸူဝ်ႈယူႇၼႂ်းယႃႇႁူႉ၊ ယႃႇႁူႉတင်းၸၼေႇၼႆႉ မႅၼ်ႈၵၼ်ၼေႃႈ။ ၵမ်းၼႆႉသမ်ႉ ဢသၢၵ်ႈ 31၊ 8 3 24၊ မီးတူဝ်ႁူၵ်း မီးတူဝ်ၸဵတ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၼႃႇ။ ပီၼႆႉ ၸူဝ်ႈၵႂႃႇတူၵ်းဢႅင်ႇၵႃႇပႃႇပ။ ပီၼႆႉတႄႉ ဢမ်ႇလီၼႃႇ၊ ပီၼႆႉဢမ်ႇလီ။ ပီၼႆႉ လႆႈသတိ တွမ်သူပ်း တွမ်ၵႂၢမ်း၊ သူပ်းၼမ် ၵႂၢမ်းၼမ်၊ သူပ်း ဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ပိူၼ်ႈၸၢင်ႈသႄႉၸၢင်ႈၼႄးၼႃႇ၊ ၸၢင်ႈပဵၼ်လိူင်ႈပဵၼ်လၢဝ်း၊ ၸၢင်ႈမီးဢမူႉၶလီၵႂၢမ်း၊ ၸၢင်ႈလႆႈၶိုၼ်ႈလုမ်းတြႃး ၵပ်းၵၢႆႇလူၺ်ႈသူပ်းၵႂၢမ်း လွင်ႈလၢတ်ႈၵႂၢမ်းၼႆႉၼႃႇ၊ လွင်ႈလၢတ်ႈသူပ်းလၢတ်ႈၵႂၢမ်းၼႆႉ ႁႂ်ႈလႆႈသတိတႄႉတႄႉ၊ သတိ ဝီႇရိယ သမႃႇထိ သတိ ပၺ်ႇၺႃႇ၊ သမႃႇထိ သတိ ပၺ်ႇၺႃႇ၊ မီးသတိ မီးသမႃႇထိ မီးပၺ်ႇၺႃႇ။ သတိမႃး ပၺ်ႇၺႃႇၵိူတ်ႇ၊ သတိမႃး ပၺ်ႇၺႃႇၵိူတ်ႇ၊ သတိမႃး ပၺ်ႇၺႃႇပေႃႇ။ ႁႂ်ႈမီးသတိၼႃႇ။ တေလၢတ်ႈၵေႃႈသတိ၊ တေႁဵတ်းသင်ၵေႃႈသတိ၊ ၵႂႃႇတၢင်းလႂ်ၵေႃႈသတိၼႃႇ၊ ယူႇၼႂ်းသတိ။ ပေႃးဢမ်ႇၼၼ်ၼႆ တေမီးလွင်ႈ ဢမူႉသူပ်းၵႂၢမ်းၼႃႇ၊ လွင်ႈလဵၵ်ႉၸၢင်ႈပဵၼ်လွင်ႈယႂ်ႇ၊ ဢမ်ႇၼၼ်ၵေႃႈ ယူႇၼႂ်းႁိူၼ်းၵေႃႈ လၢတ်ႈလီ ပိူၼ်ႈသမ်ႉသီႁၢႆႉၼႃႇ။ ႁဝ်းလၢတ်ႈသင်ၵေႃႈ ပဵၼ်သူပ်းပဵၼ်သဵင်ၵၼ်၊ မေႃးၵၼ် ၼႄးၵၼ် လႃႇၵၼ် ဢဵၵ်းၵၼ်၊ ၸိူဝ်းၼႆႉ လူဝ်ႇသတိတႄႉတႄႉၼႃႇ။ ဝႆႉသတိ၊ ပေႃးမီးသတိတႄႉၵေႃႈ လီၵူၺ်း။ သတိၼႆႉ သတိ ဝီႇရိယၼႃႇ၊ ပေႃးမီးသတိ မီးသမႃႇထိ မီးသတိ မီးပၺ်ႇၺႃႇ။ 0995776663 ၸွင်ႇလီၶႃႈ ပေႃႈၸႃႉ။ မၼ်းမီး 76 ၶႃႈ။ ပေႃး 76 ၼႆႉ ႁႃမႂ်ႇၼႃႇ၊ ႁႃမႂ်ႇ ႁႃမႂ်ႇၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 42။ ၵူၼ်းဝၼ်းသုၵ်း ဢသၢၵ်ႈ 42 ပီၼႆႉ တၢင်းလီတၢင်းႁၢႆႉၼႆႉ ၶဝ်ႈၶိုင်ႈၵၼ်ၼႃႇ၊ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်။ ပေႃးၶႂ်ႈႁႂ်ႈလီၵေႃႈ ၵႂႃႇတႂ်ႈတဵၼ်းၽယွင်းတႅင်ႇၼႃႇ၊ တဵၼ်းၶႆ တဵၼ်းလႅင်ၼႆႉ ၵႂႃႇဢဝ် 43 တူၼ်ႈ မႃးမတ်ႉၸူႉၵၼ်ၼႃႇ၊ ဢဝ်မႆၼႆႉမတ်ႉၸူႉၵၼ်။ ပေႃးထိုင်ဝၼ်းဢႃးတိတ်ႉၼႆႉ ၵႂႃႇတီႈၽြႃးလူင်ၵေႃႈလႆႈ၊ ၵႂႃႇတီႈၵွင်းမူးလူင်ၵေႃႈလႆႈ၊ ၵႂႃႇတမ်းလီလီ။ ပေႃးတမ်းလီလီၵေႃႈ ၽႆးၸပ်း၊ ပေႃးၽႆးၸပ်းၵေႃႈ ၼင်ႈပႂ်ႉ၊ ၼင်ႈပႂ်ႉတေႃႇထိုင်တဵၼ်းပေႃးမူတ်းၼႃႇ၊ ၶုပ်းဝႆႈႁေ ယွၼ်းဢၶႂၢင်ႉႁေ တႂ်ႈတဵၼ်းတီႈၼၼ်ႈၼႃႇ။ ၶႃႈယွၼ်းဢၶႂၢင်ႉမႃးတႂ်ႈတဵၼ်းၶႃႈၼႃႇ၊ ယွၼ်းဢၶႂၢင်ႉတီႈသထၢၼ်ထီႇပိူၼ်ႈၼၼ်ႉႁေ တႂ်ႈတဵၼ်း။ ပေႃးတဵၼ်းလပ်းယဝ်ႉၼႆၵေႃႈ ႁႂ်ႈၸီႉၽႆးတဵၼ်းဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်လွင်ႈသုၵ်ႉၸႂ်ၵူႈမဵဝ်းၼႆႉ ႁႂ်ႈမၼ်းယဵၼ်ၵႂႃႇလပ်းၵႂႃႇ မိူၼ်ၼင်ႇၽႆးတဵၼ်းလပ်းၼႆႉသေၵမ်းၶႃႈၼႆ။ ၵမ်းၼႆႉသမ်ႉ ယုၵ်ႉမိုဝ်းဝႆႈၵွင်းမူးၵေႃႈလႆႈ၊ ယုၵ်ႉမိုဝ်းဝႆႈၽြႃးၵေႃႈလႆႈ၊ တီႈႁဝ်းၵႂႃႇတႂ်ႈၼၼ်ႉၼႃႇ။ လွတ်ႈၼမေႃးတသ်သ သၢမ်ၵမ်း ယဝ်ႉၵေႃႈ ယွၼ်းသူး ၶႃႈမႃး ၶႃႈၸိုဝ်ႈၵေႃႉၼႆႉၼႆ လၢတ်ႈၸိုဝ်ႈၼႃႇ၊ လၢတ်ႈၸိုဝ်ႈ လၢတ်ႈဝၼ်းၵိူတ်ႇႁေ ၶႃႈမႃးတႂ်ႈတဵၼ်း တဵၼ်းဢသၢၵ်ႈၸေႇ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်ပၼ်ႁႃၵူႈမဵဝ်း ႁႂ်ႈမၼ်းယဵၼ်ၵႂႃႇလပ်းၵႂႃႇ မိူၼ်ၼင်ႇၽႆးတဵၼ်းလပ်းၼႆႉသေၵမ်းၶႃႈ။ ပိုင်ႈၵုင်ႇၽြႃးပဵၼ်ၸဝ်ႈ၊ ပိုင်ႈၵုင်ႇတြႃးတေႃႇၸဝ်ႈ၊ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ။ ၶႅၼ်းတေႃႈ မဵတ်ႉတႃႇ ၵရုၼႃႇ မုင်းၶိင်း တူဝ်ၶၼ်ႇထႃႇၶႃႈ ႁႂ်ႈယူႇလီၵိၼ်ဝၢၼ် ႁႂ်ႈၵတ်းယဵၼ် ႁႂ်ႈလွတ်ႈၽေးၶဵၼ်သေၵမ်းၶႃႈ။ သႃႇထု သႃႇထု သႃႇထုၼႆ။ ႁဵတ်းၼၼ် ပေႃးထိုင်ဝၼ်းဢႃးတိတ်ႉၵေႃႈ ၵႂႃႇႁဵတ်း ၼိုင်ႈဝူင်ႈၼိုင်ႈပွၵ်ႈ ၼိုင်ႈဝူင်ႈၼိုင်ႈပွၵ်ႈၼႃႇ။ လႆႈၵႂႃႇႁႃၽြႃးလူင်လူင်ဢိူဝ်ႈ။ ပေႃးၽြႃးဢၼ်သူႇလဵၵ်ႉလဵၵ်ႉလွၵ်ႉလွၵ်ႉၼႆႉ ဢမ်ႇလႆႈၵူၺ်း၊ မၼ်းဢမ်ႇပူၼ်ႉၶေႃႉ။ တေလႆႈၵႂႃႇႁႃၽြႃးလူင်ၼႃႇ။ ၽြႃးလူင်ဢၼ်ဝႃႈၼၼ်ႉ တေလႆႈသူႇယႂ်ႇလိူဝ်ၵူၼ်းၼႆၼႆႉ ပေႃးၶႂ်ႈႁူႉတီႈပွင်ႇၵေႃႈ ပေႃးဝႃႈၽြႃးလူင်ဢၼ်ဝႃႈ တူဝ်ယႂ်ႇလိူဝ်တူဝ်ၵူၼ်းၼႆႉၼႃႇ၊ တူဝ်တေလႆႈယႂ်ႇလိူဝ်ၵူၼ်းၼႆႉ ၽြႃးသူႇၼၼ်ႉ ပေႃးပဵၼ်ၽြႃးလူင်ဢၼ်ပိူၼ်ႈႁွင်ႉၼႆႉ ပိူၼ်ႈဝႃႈၽြႃးလူင်ၼႃႇ။ ပေႃးၼႂ်းမိူင်းမၢၼ်ႈၵေႃႈ ပိူၼ်ႈဝႃႈ ၽြႃးၵီး၊ ပေႃးမိူင်းထႆးၼႆႉ ပိူၼ်ႈဝႃႈ လူင်ၽေႃႉ၊ လူင်ၽေႃႉသူဝ်ထွၼ်၊ လူင်ၽေႃႉဝတ်ႉလွႆၶမ်းၼႃႇ။ ဢလူဝ်း ၽြႃးလူင်ယႂ်ႇၼႃႇ။ ပေႃးၵဵင်းမႆႇၼႆႉ ဝတ်ႉလွႆၶမ်းၼႃႇ ၽြႃးလူင်။ မိူင်းတႆးႁဝ်းၵေႃႈ လူဝ်ႇလႆႈႁဵတ်းၵူႈဝဵင်းၵူႈဝဵင်းၶႃႈၼေႃႈ။ ၼိုင်ႈဝဵင်းၼႆႉ လူဝ်ႇႁဵတ်းဝႆႉၼိုင်ႈသူႇ ၼိုင်ႈသူႇၼႃႇ ၽြႃးလူင်ၼႆႉၼႃႇ။ ႁဵတ်းသူႇယႂ်ႇယႂ်ႇ ၵဵပ်းငိုၼ်းၵၼ် ၸူႉငိုၼ်းၵၼ် မီးၼမ်သႂ်ႇၼမ် မီးၵႄႇသႂ်ႇၵႄႇ ယဝ်ႉၵေႃႈ ႁဵတ်းပႂ်ႉၽြႃးလူင် သူႇယႂ်ႇယႂ်ႇ။ ၵွပ်ႈပိူဝ်ႈဝႃႈ ပေႃးႁဝ်းၸူႇဢမ်ႇလီၼႆ ႁဝ်းလူဝ်ႇၵႂႃႇတႂ်ႈတဵၼ်းၸူႇၵၼ်ၼၼ်ႉၼႃႇ မၼ်းတေလႆႈၸွႆႈလိူဝ်ႁဝ်းဢႃႈၼႃႇ။ ပေႃးၽြႃးလဵၵ်ႉၽြႃးလွၵ်ႉၼၼ်ႉ ၸွႆႈႁဝ်းလႆႈ ပေႃးႁဝ်းမီးၶေႃႉၼႆႉၼႃႇ။ ပေႃးႁႃၽြႃးလူင် သူႇယႂ်ႇယႂ်ႇ ၵႂႃႇတူၺ်းလူး ၽြႃးလႂ် တီႈလႂ်မီးၽြႃးလူင်ၵေႃႈ ၵႂႃႇတႂ်ႈၵၼ်ၼၼ်ႉၼႃႇ။ ၽြႃးလူင်ၼႃႇ ၵႂႃႇႁႃတူၺ်းဝႆႉ။ ပေႃးမႅၼ်ႈမိူဝ်ႈႁဝ်းလူဝ်ႇတႂ်ႈတဵၼ်း ႁႂ်ႈလႆႈၵႂႃႇတႂ်ႈ။ ပေႃးဝႃႈၽြႃးလူင်ဢမ်ႇမီးၵေႃႈ ၵႂႃႇဝႆႈတီႈၵွင်းမူးဢေႃႈၼႃႇ။ ပေႃးၵွင်းမူးတႄႉ မီးၵူႈတီႈ၊ တႄႇၽြႃးလူင်ၼႆႉ မၢင်ဝဵင်းၵေႃႈဢမ်ႇမီး မၢင်ဝဵင်းၵေႃႈမီး။ ပေႃးသြႃႇၵေႃႈ ဢမ်ႇႁၼ်ၵူႈဝဵင်းလႄႈၼႃႇ။ ႁဝ်းဝႃႈ တီႈဝဵင်းၽႂ်ဝဵင်းမၼ်း ႁဝ်းၵႂႃႇတူၺ်းဝႆႉၼၼ်ႉၼႃႇ။ ယူႇဝဵင်းလႂ်ၵေႃႈ တူၺ်းဝဵင်းၼၼ်ႉၼႃႇ။ မီးၽြႃးလူင် ႁႂ်ႈၽြႃးႁူဝ်ဝဵင်းၼႆႉ ႁဵတ်းဝႆႉ ႁဵတ်းသူႇယႂ်ႇယႂ်ႇ။ ဝၢၼ်ႈလႂ် ဝၢၼ်ႈလႂ် ဝဵင်းလႂ် လူဝ်ႇႁဵတ်းဝႆႉ ၼိုင်ႈသူႇ ၼိုင်ႈသူႇၼႆႉ ၽြႃးလူင်ၼႆႉ။ ယႃႇပေၸၢင်ႈပိူၼ်ႈ၊ ပေႃးၸၢင်ႈပိူၼ်ႈ ၵူဝ်ပိူၼ်ႈတႃႇလီၼိၵ်ႈၼၢမ်ႇၼႃႇ၊ ၵူဝ်ပိူၼ်ႈတႃႇလီႁဵတ်း။ တူဝ်ႁဝ်းၼႆႉ လူဝ်ႇႁဵတ်းႁင်းၵူၺ်း။ ႁဝ်းပဵၼ်ဝၢၼ်ႈႁဝ်း ၵူၼ်းဝၢၼ်ႈၵူၼ်းၼႃးႁဝ်း ႁဝ်းၽွမ်ႉၵၼ်ႁဵတ်းႁင်းၵူၺ်းၼႃႇ။ ႁဝ်းပဵၼ်ၵူၼ်းဝၢၼ်ႈ ႁဝ်းၵေႃႈဝႆႉၵၢၼ်ဝႆႉငၢၼ်း ႁႂ်ႈႁဵတ်းႁင်းၵူၺ်း။ ယႃႇပေၵႂႃႇၸၢင်ႈပိူၼ်ႈမႃးႁဵတ်း။ ပေႃးၵႂႃႇၸၢင်ႈပိူၼ်ႈမႃးႁဵတ်း ၵမ်းပိူၼ်ႈတႃႇလီႁဵတ်း ပိူၼ်ႈၼိၵ်ႈၼၢမ်ႇ ပိူၼ်ႈဢဝ်ဢၼ်ဝူၺ်ႇဢၼ်ႁၢင်ႈသႂ်ႇ ႁဝ်းၵေႃႈလႆႈၵႂႃႇဝႆႈၼႃႇ။ ႁဝ်းယႃႇပေဝႆႉၸႂ်တၢင်း ယႃႇပေဝၢင်းၸႂ်ၵူၼ်းၼႃႇ။ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း။ ၵူၼ်းၼႆႉ ႁၼ်တူဝ်ဢမ်ႇႁၼ်ၸႂ်။ ပေႃးႁဝ်းတေႁဵတ်းၽြႃးလူင်ၼႆႉ ႁဝ်းလူဝ်ႇႁဵတ်းၵူၺ်းႁဝ်းၼႃႇ။ ယႃႇပေၵႂႃႇၸၢင်ႈပိူၼ်ႈမႃးႁဵတ်းလႃးလႃး။ ႁဵတ်းႁင်းၵူၺ်း သိုဝ်ႉၽိလတ်ႉမေႇမႃးႁေ သိုဝ်ႉမၢၵ်ႇဢုတ်ႇမႃးႁေ ပိူၼ်ႈသႂ်ႇႁင်း မီးသၢႆးႁေ ၽိလတ်ႉမေႇႁေ မၢၵ်ႇဢုတ်ႇႁေ ၵမ်းၼႆႉ ႁဝ်းၵေႃႈ ပေႃးသူၸဝ်ႈမိူင်းတႆးၼၼ်ႉ ၽႂ်လႂ်မေႃၵေႃႈ ၵႂႃႇႁွင်ႉလၵ်ႉသမ်ႉမႃး ဢၼ်ပိူၼ်ႈမေႃႁဵတ်းၽြႃးမႃးသွၼ်ႁဝ်းႁဵတ်းဢေႈ။ ႁဝ်းတေၵေႃႉႁဵတ်း ၵူၼ်းႁဵတ်းၼိူဝ်ၼႆႉ မႃးလၢတ်ႈၼႄႁဝ်းၼႆႉ ႁႂ်ႈၵူၼ်းဢၼ်မေႃႁဵတ်းၼၼ်ႉ မႃးႁဵတ်းသြႃႇ ၵႂႃႇႁွင်ႉမႃး ၵႂႃႇၸၢင်ႈမႃး။ ပေႃးဝႃႈ မိူင်းတႆးၼႆႉ ဢမ်ႇၸၢင်ႈ ဢမ်ႇပေႃးႁူႉႁႃႉ ၵူၼ်းမီးၼႆႉ မႃးၸၢင်ႈမိူင်းထႆးၼႆႉ ဢလူဝ်ႇ မိူင်းထႆးၼႆႉ ၵူၼ်းမေႃၼမ်ၼႃႇ။ မိူင်းထႆးၼႆႉ ၵူၼ်းမိူင်းထႆးၼႆႉ ပိူၼ်ႈဝႆႉၸႂ်လႆႈၼႃႇ ဝႆႉၸႂ်လႆႈ တမ်းၸႂ်လႆႈ။ မိူင်းထႆးၼႆႉ ပိူၼ်ႈပဵၼ်မိူင်းၸႂ်လီၸႂ်မျၢတ်ႈ ၸႂ်ငိုၼ်းၸႂ်ၶမ်း ၸႂ်သိၼ်ၸႂ်ထမ်းၼႃႇ။ ႁဵတ်းၽြႃးၵေႃႈ ၽြႃးၵေႃႈ ပိူၼ်ႈၼိၵ်ႈၼၢမ်ႇၽႂ်လႃႇ မိူင်းထႆးၼႆႉ။ ပေႃးဝႃႈဝၢၼ်ႈမိူင်းထႆးၼႆႉ ၶဝ်ဢမ်ႇၼိၵ်ႈၼၢမ်ႇၵၼ်ၶႃႈ မိူင်းထႆးၼႆႉ။ ၵဝ်ၼိၵ်ႈၼၢမ်ႇမႂ်း မႂ်းၼိၵ်ႈၼၢမ်ႇၵဝ်ၼေႃႈ ၶဝ်ဢမ်ႇႁဵတ်း မိူင်းထႆးၼႆႉ။ မိူင်းထႆးၼႆႉ ပဵၼ်မိူင်းၶၢဝ်သႂ် ၽိူၵ်ႇၸိုၼ်ႈၶၢဝ်သႂ် မၢၵ်ႇႁူဝ်ၸႂ်လီငၢမ်းၶႃႈ။ မႃးၸၢင်ႈတီႈၼႆႈမိူဝ်း ပေႃးၽႂ်ၶႂ်ႈဝႃႈ မိူင်းႁဝ်းမီးၵူၼ်းမေႃၼႆၵေႃႈ ႁွင်ႉၵၼ်ၼႆမိူဝ်းႁေ မိူဝ်းႁဵတ်းၽြႃးလူင်ဝႆႉ ဝၢၼ်ႈၽႂ်ဝၢၼ်ႈမၼ်း လူဝ်ႇႁဵတ်းဝႆႉၽြႃးလူင်ၼႃႇ။ ၸဝ်ႈၽြႃးလူင်ၼႆႉၼႃႇ ႁဵတ်းတၢၵ်ႇလႅတ်ႇတၢၵ်ႇၽူၼ်ဝႆႉၼၼ်ႉၼႃႇ မၼ်းလီၼႃႇ။ ၵႃႈတီႈမိူင်းလႃး ဢၼ်တၢင်းၵဵင်းတုင်ၼၼ်ႉၼႃႇ ပိူၼ်ႈႁဵတ်းဝႆႉၽြႃးလူင်ယႂ်ႇၼႃႇ ယႂ်ႇၼႃႇ ၽြႃးလူင်ၼၼ်ႉ ယူႇတီႈလႂ်မုင်ႈႁၼ်ၵႂႃႇၼႃႇ တီႈမိူင်းလႃးၼႃႇ။ ဝၢၼ်ႈမိူင်းၶဝ်ၵေႃႈ ၵတ်းယဵၼ်ၼႃႇ ဢမ်ႇမီးၽေး ဢမ်ႇမီးၽေးသင်။ ၵူၼ်းမိူင်းၵေႃႈၵျေႃႇ ၸဝ်ႈၶုၼ်ၵေႃႈၵျေႃႇ ၵျွင်းဢုပၵႃႇၵေႃႈၵျေႃႇၼႃႇ။ ၽြႃးလူင်ၼႆႉၼႃႇ ပေႃးႁဵတ်းဝႆႉၼႆ မၼ်းမီးၽီပႂ်ႉ ၽြႃးလူင်ၼႆႉ လူဝ်ႇႁဵတ်းဝႆႉၼႃႇ။ ဝၢၼ်ႈႁဝ်းၵေႃႈ လူဝ်ႇႁဵတ်းၼႃႇ ဝၢၼ်ႈႁဝ်းၵေႃႈ လူဝ်ႇႁဵတ်း။ ႁဝ်းၵေႃႈ ၶႂ်ႈႁဵတ်းဢၼ်ၼႆႉ ဝၢၼ်ႈႁဝ်းၼႆႉၼႃႇ။ ဝၢၼ်ႈတီႈလုင်းသြႃႇၵိူတ်ႇၼႆႉၵေႃႈ ၶႂ်ႈႁဵတ်းၽြႃးလူင် ၶႂ်ႈႁဵတ်းၵႄႈ။ ပေႃးႁဝ်းမီးငိုၼ်းၼမ်ၼမ်ၼႃႇ ႁဝ်းတေႁွင်ႉလၵ်ႉသမ်ႉမႃးႁဵတ်း ႁဝ်းၵေႃႈယွၼ်းႁူမ်ႈမႆႉႁူမ်ႈမိုဝ်းၵၼ်ၼႃႇ။ တင်းသူၸဝ်ႈၵေႃႈ မႃးႁူမ်ႈငိုၼ်းၽွင်ႈ ႁူမ်ႈႁႅင်းတူဝ်ႁႅင်းၸႂ်ၼႃႇ။ ႁွင်ႉၵူၼ်းဝၢၼ်ႈၵူၼ်းၼႃးႁဝ်းၼႃႇ ႁဝ်းၵေႃႈလူဝ်ႇႁဵတ်း ႁဵတ်းဝႆႉၽြႃးလူင် ဝၢၼ်ႈၽႂ်ဝၢၼ်ႈမၼ်းၼႃႇ။ ၼိုင်ႈဝၢၼ်ႈၼိုင်ႈသူႇ ၼိုင်ႈဝဵင်းၼိုင်ႈသူႇၼေႃႈ။ ႁႂ်ႈယႂ်ႇလူၺ်ႈၵူၼ်းၼႆႉၼႃႇ ႁႂ်ႈယႂ်ႇလူၺ်ႈတူဝ်ၵူၼ်းၼႆႉၼႃႇ။ ႁဵတ်းသူႇယႂ်ႇယႂ်ႇ ၼိုင်ႈယႂ်ႇၼိုင်ႈလီ ၽြႃးလူင်။ ပိူၼ်ႈဝႃႈ ၶုၼ်သိၵျႃးမႃးဝႆႈဝႃႈ ပေႃးလိၼ်ႁဵတ်းၽြႃးၼႆႉၼႃႇ ၽေးလၢတ်ႈမေႇ မၢၵ်ႇဢုတ်ႇ သၢႆးၼႃႇ။ ပေႃးပဵၼ်မႆႉႁဵတ်းၼႆႉ ပိူၼ်ႈဝႃႈ ၽြႃးဢိၼ်းသၢၼ်ၼႆႉ ၶုၼ်သိၵျႃးမႃးၸွႆႈၵၼ်ဝႃႈ။ ပေႃးပဵၼ်လိၼ်ၼႆႉ ႁႂ်ႈဝၢင်းႁွမ်ၼႃႇ ႁွမ်မိူဝ်းထိုင်မိူင်းၶုၼ်သိၵျႃးၼႃႇ။ ၶုၼ်သိၵျႃးသမ်ႉပေႃးမႃးဝႆႈဝႃႈ ၽြႃးလူင်ၼႆႉၼႃႇ။ သွၵ်ႉၵျႃႇ ဢသၢၵ်ႈ 22 ၼေႃႈ။ ဢသၢၵ်ႈ 22 ၵူၼ်းသွၵ်ႉၵျႃႇ 8 1 8 8 2 16 16 ၵေႃႈမီး 4 5 6 1 2 3 4 5 6။ ၵူၼ်းဝၼ်းသွၵ်ႉၵျႃႇ ပီၼႆႉ ၸူဝ်ႈဢမ်ႇလီၶႃႈ။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 22 ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်းၼႃႇ။ ၵွပ်ႈပိူဝ်ႈဝႃႈ ပီၼႆႉၼႆႉ တေမီးၽေးၼမ်ၼႃႇၼႃႇ ၽေးၼမ်ၼႃႇ။ ႁဵတ်းၸိူင်ႉၼၼ်ၵေႃႈ ပူၼ်ႉၶေႃႉၶႃႈ။ ပေႃးၶႃႈ မိူဝ်ႈၼႆႉၵေႃႈ ၼႆႉၵွၼ်ႇၼႃႇ။ လႄႈၼေႃႈ ဢၶိင်ႇတဵမ်ၼေႃႈ။ ၶႃႈ ဢၶိင်ႇတဵမ်ၶႃႈ။ ၶၢဝ်းယၢမ်းတဵမ်ၶႃႈ။ မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇၼႃႇ။ ထူပ်းၵၼ်ထႅင်ႈမိူဝ်ႈၽုၵ်ႈၶႃႈ ပေႃႈမႄႈပီႈၼွင်ႉၶဝ်။ ၶႃႈ သြႃႇမိူင်းလီ ဢွၵ်ႇလၢႆးၵၢၼ်တူၺ်းမၢႆၽူင်း မိူဝ်ႈၼႆႉ လႆႈတူၺ်းပၼ်ပႃး ၵျူဝ်ႇၸတႃႇ ပေႃႈမႄႈပီႈၼွင်ႉၶဝ် ယဝ်ႉၵေႃႈ လႆႈလၢတ်ႈပၼ်သီ ဢၼ်လႂ်မႅၼ်ႈၸွမ်းဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်းၼႃႇ မီးၼႂ်းတွၼ်ႈၼႆႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 1 လိူၼ်ထီႉ 4 2022 ပေႃးပီမိူင်းထႆးၵေႃႈ ပဵၼ်ပီ 2565 ဝၼ်းထီႉ 1 လိူၼ်ထီႉ 4 ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ႁၵ်ႉၵၼ်ၼမ်ၼမ် ၽွမ်ႉၵၼ်ၼမ်ၼမ်ၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။